ဢေႃႈၶႃႈ မႂ်ႇသုင်ၶႃႈ။ ယူႇတီႈၼႆႈသေ ၶႃႈယဝ်ႉၶဝ် သၢဝ်တႆးဢွၼ်ႇ သၢႆၼမ်ႉႁႅၼ်ၵေးသီး ယွၼ်းတူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶဝ် ဢၼ်ယူႇၼိူဝ်ၾဵတ်ႉပုၵ်ႉ ယူႇၼိူဝ်ဢွၼ်ႊလၢႆႊ တင်းမူတ်းတင်းသဵင်ႈၶႃႈၼေႃႈ။ ယမ်ႉယမ်ထိုင် ၵုင်ႇၽြႃး တြႃး သင်ႇၶႃႇ သႃႇသၼႃႇ သြႃႇသမႃးႁဝ်း ပေႃႈမႄႈ ၶူးဝႃး သြႃႇသမႃးႁဝ်းၶႃႈ တင်းမူတ်းတင်းသဵင်ႈယူႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 23 4 လိူၼ် 2019 ၼႆၶႃႈၼေႃႈ။ ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းၶၢဝ်းယၢမ်း 8 မူင်းပၢႆ တမ်တမ် 4 ၼႃးထီးၼႆႉဢေႃႈ၊ 8 မူင်းပၢႆ 4 မိၼိတ်ႉၼႆၶႃႈ။ ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ၊ ၼႂ်းဝၼ်း ယၢမ်းဝၼ်းဢင်းၵၢၼ်းၶႃႈၼေႃႈ၊ ဝၼ်းဢင်းၵၢၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတွင်ႈတၵ်ႉမွၵ်ႇလၢတ်ႈတေႃႇၵၼ်ၼႆၶႃႈ။ မိူဝ်ႈၼႆႉမီးလွင်ႈတၢင်းတီႈဝႃႈ ယွၼ်းတွင်ႈထၢမ်ပီႈၼွင်ႉဢူၺ်းၵေႃႉသေၶဝ် ဢွၼ်တၢင်းၵွၼ်ႇၶႃႈၼေႃႈ၊ ဢၼ်ယူႇၼိူဝ်ၾဵတ်ႉပုၵ်ႉ ယူႇၼိူဝ်ဢွၼ်ႊလၢႆႊ တင်းမူတ်းတင်းသဵင်ႈၼႆၶႃႈဢေႃႈ။ မိူဝ်ႈၼႆႉ ႁဝ်းၶႃႈတေမႃးၶႆႈၼႄၵၼ်ဝႃႈ တႆးဢၼ်ဝႃႈၼၼ်ႉ မီးတီႈပွင်ႇဝႃႈဢီႈသင်ၼႆၶႃႈၼေႃႈ။ ႁဝ်းၶႃႈထၢမ်ပီႈၼွင်ႉတႆးႁဝ်းၶဝ်ၶႃႈ တင်း ဢမ်ႇဝႃႈၼွၵ်ႈမိူင်းၼႂ်းမိူင်း တင်းမူတ်းတင်းသဵင်ႈၶႃႈၼေႃႈ။ ႁဝ်းၶႃႈယွၼ်းတွင်ႈထၢမ်ၼႆၶႃႈ။ သင်ဝႃႈမီးလွင်ႈတၢင်းၸိူင်ႉႁိုဝ်ၼႆ မီးလွင်ႈတၢင်းႁၼ်ထိုင်ၸိူင်ႉႁိုဝ် လႆႈႁူႉမႃးၸိူင်ႉႁိုဝ်ၼႆၵေႃႈ တွပ်ႇပၼ်မႃး ပၼ်လွင်ႈတၢင်းႁၼ်ထိုင်မႃးလႆႈယူႇၼႆၶႃႈၼေႃႈ။ ဢေႃႈၶႃႈ တႆးဢၼ်ဝႃႈၼႆႉ မီးတီႈပွင်ႇဝႃႈႁင်ၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၵႂႃႇၸွမ်းၵၼ်ၶႃႈၼေႃႈ ဝႃႈတႆးဢၼ်ဝႃႈၼႆႉ မီးတီႈပွင်ႇဝႃႈၸိူင်ႉႁိုဝ်ၼႆၵေႃႈ ပီႈၼွင်ႉႁဝ်းၶဝ် ပၼ်တၢင်းႁၼ်ထိုင်မႃးလႆႈၶႃႈ။ ဝၼ်းမိူဝ်ႈၼႆႉတႄႉၵေႃႈ ၸၢမ်းတူၺ်းၶႃႈၼေႃႈ၊ ၼုင်ႈၶူဝ်းတႆးႁေၵေႃႈ မၼ်းတွင်ႈတၵ်ႉပီႈၼွင်ႉႁဝ်းၶဝ်ၼႆၶႃႈဢေႃႈ။ ၸၢမ်းတူၺ်းၼႆၶႃႈ၊ မီးၶၢဝ်းယၢမ်းဢိတ်းၼိုင်ႈၼႆၶႃႈ မိူဝ်ႈၼႆႉ။ ပေႃးမီး ၵူႈဝၼ်းတႄႉၵေႃႈ ၵူႈပွၵ်ႈတႄႉၵေႃႈ မီးၶၢဝ်းယၢမ်းၶႃႈၼေႃႈ။ ပဵၼ်ၸိူင်ႉၼၼ်သေလႄႈၼႆႉ ဢမ်ႇလႆႈၼုင်ႈၶူဝ်းတႆးသေၵေႃႈ ဢွၵ်ႇမႃးတွင်ႈတၵ်ႉပီႈၼွင်ႉႁဝ်းၶဝ်ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉ လႆႈၸၢမ်းတူၺ်းၶႃႈၼေႃႈ၊ ပဵၼ်ပွၵ်ႈဢွၼ်တၢင်းသုတ်း ၵႃႈၶႃႈယိူဝ်းၶဝ် ၼုင်ႈၶူဝ်းတႆးသေၵေႃႈ မႃးလၢႆႉသူတ်း မႃးပၼ်တၢင်းႁူႉတၢင်းႁၼ်လႄႈ တိုၵ်းသူၼ်းထိုင်ပီႈၼွင်ႉတႆးႁဝ်းၶဝ်ၶႃႈ ဢၼ်ယူႇၼွၵ်ႈမိူင်းၼႂ်းမိူင်း တင်းမူတ်းတင်းသဵင်ႈၼႆၶႃႈဢေႃႈ။ ဢေႃႈၶႃႈ မႃးႁူပ်ႉထူပ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ တွင်ႈတၵ်ႉလၢတ်ႈတေႃႇၵၼ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ မီးတၢင်းႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ၊ တႆးဢၼ်ဝႃႈၼႆႉ မီးတီႈပွင်ႇဝႃႈၸိူင်ႉႁိုဝ်ၼႆၶႃႈၼေႃႈ။ တီႈပွင်ႇဢၼ်ႁွင်ႉၸိုဝ်ႈဝႃႈတႆးၼႆၶႃႈ မီးၸိူင်ႉႁိုဝ်ၽွင်ႈ၊ တၢင်းႁၼ်ထိုင်မီးၸိူင်ႉႁိုဝ်ၼႆၶႃႈ။ သင်ဝႃႈ ႁဝ်းၶႃႈ ယွၼ်းတၢင်းႁၼ်ထိုင်တီႈပီႈၼွင်ႉႁဝ်းၶဝ်ၵေႃႈၶႃႈၵွၼ်ႇၼေႃႈ ဝႃႈပဵၼ်ၸိူင်ႉႁိုဝ်ၵၼ်ၼႆၶႃႈၼေႃႈ။ ဝႃႈမီးလွင်ႈတၢင်းၸိူင်ႉႁိုဝ် ယဝ်ႉၵေႃႈ လႆႈႁူႉမႃးဝႃႈ တီႈပွင်ႇၸိုဝ်ႈဝႃႈတႆး ဢၼ်ဝႃႈၼႆႉ ပဵၼ်ဢီႈသင်ၼႆ ႁႂ်ႈတႅမ်ႈပၼ်တၢင်းႁၼ်ထိုင်မႃးၼႆၶႃႈ။ ဢေႃႈၶႃႈၼေႃႈ သင်ဝႃႈပီႈၼွင်ႉႁဝ်းၶဝ် ဢမ်ႇမီးၶေႃႈတွင်ႈတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶႃႈယိူဝ်းၶဝ်တေသပ်းလႅင်းၼႄၵႂႃႇယဝ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးသပ်းလႅင်းၼႄၵၼ်ၵႂႃႇယဝ်ႉၼႆၸိုင် ႁဝ်းၶႃႈၵႂႃႇၵႆႉမႃးထတ်းတူၺ်းဝႃႈ ၼၼ်ႉၼႂ်းၶွင်ႁဝ်းလၢႆးဝၢၼ်ႈမိူင်းႁဝ်းၶႃႈ မိူဝ်ႈလဵဝ်ၼႆႉ ပဵၼ်ၸိူင်ႉႁိုဝ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈ မီးလွင်ႈတၢင်းၸိူင်ႉႁိုဝ်ၵၼ်လႄႈ လႆႈမႃးဢုပ်ႇဢူဝ်းၵၼ်ထႅင်ႈၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ မႃးၶၢဝ်းယၢမ်းလႃႈလႃႈဢိတ်းၼိုင်ႈၶႃႈၼေႃႈ။ ၵေႃႈမီးၶၢဝ်းယၢမ်းတၼ်း ၽွင်းယၢမ်းၵၢင်ဝၼ်းၼႆႉၶႃႈၼေႃႈ၊ ၵၢင်ၶမ်ႈၵေႃႈဢမ်ႇပေႃးသူႈတၼ်းၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉတႆးႁဝ်းၶႃႈၼႆႉ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈၼေႃႈ။ ဢူဝ်ႈ ၶွမ်းမၼ်းဢိတ်းၼိုင်ႈၶႃႈ။ တူၵ်းၵႂႃႇ။ မီးတၢင်းႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ၊ ဢၼ်လႆႈထၢမ်ၵႂႃႇဝႃႈ တီႈပွင်ႇၸိုဝ်ႈဝႃႈတႆး ၸိုဝ်ႈဢၼ်ႁွင်ႉဝႃႈတႆးၼၼ်ႉ မၼ်းမီးဢီႈသင်ၽွင်ႈၼႆၶႃႈၼေႃႈ။ ယဝ်ႉၵေႃႈ ဝႃႈႁွင်ႉၶဝ်ႁွင်ႉၵၼ် ၸိုဝ်ႈဝႃႈတႆးၼႆႉ မၼ်းမီးတီႈပွင်ႇဝႃႈၸိူင်ႉႁိုဝ်ၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် မီးလွင်ႈတၢင်းႁၼ်ထိုင်ၸိူင်ႉႁိုဝ်ၶႃႈ။ ဢေႃႈၶႃႈ တီႈပွင်ႇဢၼ်ဝႃႈတႆးဢၼ်ဝႃႈၼႆႉ မၼ်း ပီႈၼွင်ႉတႆးႁဝ်းၶႃႈၼႆႉ ႁူႉယူႇၶႃႈၼေႃႈ။ ၵူႈၵေႃႉၵေႃႈ တေသုင်မိူဝ်ႈလွင်ႈၵတ်းယဵၼ်ၼႆၶႃႈၼေႃႈ။ သုင်မိူဝ်ႈလွင်ႈယူႇသဝ်းထၢင်ႇႁၢင်ႈၼႆၶႃႈ။ ဢမ်ႇၶႂ်ႈယူႇပဵၼ်ၽၢႆႇတႂ်ႈပိူၼ်ႈၶႃႈၼေႃႈ။ ဢမ်ႇၶႂ်ႈပဵၼ်ၶီႈၶႃႈပိူၼ်ႈသေလႄႈ ဢမ်ႇၶႂ်ႈပွႆႇႁႂ်ႈ ဢမ်ႇၶႂ်ႈႁႂ်ႈပိူၼ်ႈၶီႇၼဵၵ်းတဵၵ်းတဵင်ႁဝ်းၶႃႈ မိူၼ်ၼင်ႇမၢၼ်ႈမႃးႁဵတ်းႁၢႆႉႁဝ်းၶႃႈ မိူဝ်ႈလဵဝ်ၼႆႉၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈမႃးတူၺ်းၼႆႉ ၼိုင်ႈ ၶေႃႈထီႉၼိုင်ႈၼႆႉၵေႃႈ ပဵၼ်ၵူၼ်းၶိူဝ်းသုင်မိူဝ်ႈလွင်ႈ လႆႈယူႇသဝ်းထၢင်ႇႁၢင်ႈၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၼႆႉ ၵူႈၵေႃႉၶႃႈၼေႃႈ ဢမ်ႇဝႃႈၼႂ်းမိူင်းၼွၵ်ႈမိူင်း တင်းမူတ်းတင်းသဵင်ႈ ႁဝ်းၶႃႈၵျိူၵ်ႈယူႇသဝ်းထၢင်ႇႁၢင်ႈ ဢမ်ႇၵျိူၵ်ႈပိူၼ်ႈပေႉၵိၼ်ႁဝ်းၶႃႈ ဢမ်ႇၵျိူၵ်ႈပိူၼ်ႈၶီႇၼဵၵ်းတဵၵ်းတဵင်ႁဝ်းၶႃႈ ဢမ်ႇၵျိူၵ်ႈပိူၼ်ႈ ဢဝ်ၵႂၢမ်းဢမ်ႇၸိုဝ်ႈဢမ်ႇၸႂ်ႈသေ ဢဝ်မႃးၼႃႈသီႈသွမ်းပၼ်ႁဝ်းၶႃႈသေလႄႈ တၢင်ႇတၢင်းၽိတ်းၼိူဝ်ႁဝ်းၶႃႈၼႆၶႃႈၼေႃႈ။ ဢမ်ႇၶႂ်ႈႁႂ်ႈပိူၼ်ႈၶိၼ်ထၢင်ႇလဵၵ်ႉႁဝ်းၶႃႈၼႆၶႃႈ။ ႁဝ်းၶႃႈၵျိူၵ်ႈယူႇသဝ်း ၼင်ႇထၢင်ႇႁၢင်ႈသေလႄႈ ၼင်ႇၵၢင်ၸႂ်ႁဝ်းၶႃႈ ၶႂ်ႈလႆႈၶႂ်ႈပဵၼ်ၼၼ်ႉ ႁဝ်းၶႃႈၶႂ်ႈႁဵတ်းၸွမ်းၵႂႃႇၸိူင်ႉၼၼ်ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ႁဝ်းၶႃႈ ပိူၼ်ႈတေမႃးၸီႉသင်ႇႁဝ်းၶႃႈသေ ႁဝ်းၶႃႈၶႂ်ႈႁဵတ်းၸွမ်းၵူႈၸိူဝ်ႉၵူႈလွင်ႈၼႆ ၼႆၵေႃႈဢမ်ႇၸႂ်ႈၼႆၶႃႈၼေႃႈ။ ပေႃးဢမ်ႇၸႂ်ႈဝႃႈ ႁဝ်းၶႃႈပဵၼ်ႁႅင်းၵၢၼ်ယၢၼ်မိူင်းသေ ႁဝ်းၵေႃႈမႃးႁဵတ်းၵၢၼ်ႁႃၵိၼ်လဵင်ႉတွင်ႉၼႆလႄႈ ႁဝ်းၶႃႈတေဢမ်ႇၶၢမ်ႇၵႂၢမ်းပိူၼ်ႈလႆႈၼင်ႇၵဝ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈ ယူႇတီႈလႂ်ၵေႃႈ ႁဝ်းၶႃႈၵျိူၵ်ႈယူႇသဝ်း ၼင်ႇထၢင်ႇႁၢင်ႈၼႆၶႃႈဢေႃႈ။ ထၢင်ႇၸိူင်ႉႁိုဝ်လႃႇၼႆ ႁဝ်းယူႇသဝ်းဢၼ်ဝႃႈၼၼ်ႉ မၼ်းမိူၼ်ၸိူင်ႉဝႃႈ ႁဝ်းယူႇတီႈလႂ်သေတႃႉၵေႃႈ ပေႃးႁဝ်းယူႇသေယဝ်ႉၵေႃႈ ဢမ်ႇမိူၼ်ၼင်ႇၸႂ်ႁဝ်းၶႃႈၼေႃႈ။ ယဝ်ႉၵေႃႈ ႁဝ်းႁဵတ်းဢီႈသင်ၵေႃႈ ဢမ်ႇထၢင်ႇႁၢင်ႈပိူၼ်ႈႁၢင်ႈ ၵႂႃႇတၢင်းလႂ်ၵေႃႈ ပိူၼ်ႈႁႄႉႁၢမ်ႈႁဝ်းသေဢမ်ႇၵႃးၼႆ ႁဵတ်းသင်ၵေႃႈ ပိူၼ်ႈၶႂ်ႈႁႄႉႁၢမ်ႈႁဝ်း ပေႃးဝႃႈႁဝ်းဢမ်ႇႁဵတ်းၸွမ်း ဢၼ်ပိူၼ်ႈၶပ်ႉတၢမ်းဝႆႉပၼ်ႁဝ်းၶႃႈၼၼ်ႉၵေႃႈ ဢမ်ႇလႆႈၼႆ ၼႆမၼ်း ႁဝ်းမိူၼ်ၸိူင်ႉဝႃႈ ပိူၼ်ႈၶင်ႁဝ်းၶႃႈဝႆႉၶႃႈၼေႃႈ။ မိူၼ်ၸိူင်ႉၼင်ႇၼူၵ်ႉဢွၼ်ႇသေ မီးပိၵ်ႇယဝ်ႉ မေႃမိၼ်ယဝ်ႉသေ ပိူၼ်ႈၶင်ဝႆႉၼႂ်းသွင်း ၼႂ်းၶွၵ်ႈၼၼ်ႉၶႃႈၼေႃႈ။ ႁဵတ်းၸိူင်ႉၼၼ်သေလႄႈၼႆ ၶႂ်ႈၵိၼ် ၶႂ်ႈဢွၵ်ႇႁႃၵိၼ်ႁင်းၵူၺ်းသေ ဢွၵ်ႇလဵပ်ႈႁဵၼ်းႁင်းၵူၺ်းၼၼ်ႉၵေႃႈ ဢမ်ႇပဵၼ်လႆႈၼႆလႄႈ ပိူၼ်ႈၶင်ဝႆႉၸိူင်ႉၼၼ်ၼႆၶႃႈၼေႃႈ။ ပေႃးမိူၼ်ၸိူင်ႉၼင်ႇၼူၵ်ႉဢွၼ်ႇၼၼ်ႉၵေႃႈ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်ၶႃႈၼေႃႈ။ မၼ်းၵေႃႈလႆႈယူႇတီႈၽၢႆႇတႂ်ႈပိူၼ်ႈၵူၺ်းၼႆ ၼႆၵေႃႈဢမ်ႇၸႂ်ႈဝႃႈယူႇၼင်ႇထၢင်ႇႁၢင်ႈၼႆၶႃႈၼေႃႈ။ မိူၼ်ဢဝ်ၼူၵ်ႉဢွၼ်ႇတူဝ်ၼၼ်ႉသေလႄႈၼႆ ပီႈၼွင်ႉတႆးႁဝ်းၶႃႈၵေႃႈမိူၼ်ၵၼ်ၶႃႈၼေႃႈ။ ပေႃးဝႃႈမီးၵူၼ်းသေၵေႃႉၵေႃႉသေ ယူႇဢၢမ်းၼႃႈၼိူဝ်ႁဝ်းၶႃႈသေ ၶပ်ႉဝၢင်းတၢမ်းပၼ်ႁဝ်းဝႃႈ ၸၢတ်ႈပၢၼ်ႁဝ်းၶႃႈၼႆႉ တေပဵၼ်ၵႂႃႇၸိူင်ႉႁိုဝ် ယဝ်ႉၵေႃႈတေလႆႈၵႂႃႇၸွမ်းသဵၼ်ႈတၢင်းဢၼ်ၼႆႉၼႆ ႁဝ်းၶႃႈဢမ်ႇၶႂ်ႈပဵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇၶႃႈယိင်းၵေႃႈ ပေႃႈမႄႈၶႃႈယိင်း ဢမ်ႇလႆႈဝၢင်းၶပ်ႉၶႃႈယိင်းၼႃႇ၊ ၶႃႈယိင်းၵေႃႈ ႁဵတ်းၸွမ်းၼင်ႇၵၢင်ၸႂ်ၶႂ်ႈႁဵတ်း ယဝ်ႉၵေႃႈ ယူႇၼင်ႇ ပေႃးၸၢတ်ႈပၢၼ်ၶႃႈယိင်းမီးၶႃႈၼေႃႈ၊ ယဝ်ႉၵေႃႈ မုင်ႈယူႇၼင်ႇတၢင်းၸႂ် တၢင်းၶႆႈၸႂ်လႄႈ ယူႇၵႂႃႇလႆႈၼင်ႇထၢင်ႇႁၢင်ႈယူႇၼႆၶႃႈၼေႃႈ။ ဢၼ်ႁဝ်းၶႃႈ ဢမ်ႇယူႇလႆႈထၢင်ႇႁၢင်ႈၼၼ်ႉတႄႉ မၼ်းယွၼ်ႉပိူဝ်ႈ လွင်ႈတၢင်းႁႃၵိၼ်လဵင်ႉတွင်ႉႁဝ်းၶႃႈၼႆၶႃႈၼေႃႈ။ ဢၼ်ၼၼ်ႉၼႆႉ မၼ်းၵေႃႈ ယူႇၸွမ်းပၵ်းပိူင်ပိူၼ်ႈမီးဝႆႉယဝ်ႉၼႆၶႃႈၼေႃႈ၊ မီးမႃးၸဵမ်မိူဝ်ႈလႂ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယူႇထၢင်ႇႁၢင်ႈလွတ်ႈလႅဝ်း မီးၸႂ်ၶႂ်ႈပိုင်ႈဢိင်တူဝ်ၵဝ်ႇၼႆၶႃႈၼေႃႈ။ မီးၸႂ်ၶႂ်ႈပိုင်ႈဢိင်တူဝ်ၵဝ်ႇ ႁဝ်းၶႃႈဢမ်ႇၶႂ်ႈပိုင်ႈဢိင်ပိူၼ်ႈၶႃႈၼႃႇ။ ပေႃးဝႃႈႁဝ်းၶႃႈယင်းတိုၵ်ႉမီးတၢင်းႁူႉႁႅဝ်ၵေႃႈ ဢမ်ႇတူၵ်းၵိၼ်းၼႃႇသေၼႆႉ မၼ်း ႁဝ်းၶႃႈယင်းပိုင်ႈဢိင်တူဝ်ၸဝ်ႈၵဝ်ႇလႆႈယူႇၼႆၼႆႉ ႁဝ်းၶႃႈဢမ်ႇၶႂ်ႈပိုင်ႈဢိင်ပိူၼ်ႈၶႃႈၼေႃႈ။ မိူၼ်ၸိူင်ႉဝႃႈ ငိုၼ်းႁဝ်းၶႃႈမီးဝႆႉၼႂ်းထူင် 5000 ၼႆၶႃႈလႄႈ မိူဝ်ႈလဵဝ်ၼႆႉ ငိုၼ်းႁဝ်းၶႃႈၼၼ်ႉ လူဝ်ႇၸႂ်ႉမွၵ်ႈ 4000 ၼႆႉ ႁဝ်းၶႃႈလူဝ်ႇၸႂ်ႉၵႂႃႇၼႆ ႁဝ်းၶႃႈၸႂ်ႉၵႂႃႇယဝ်ႉ ၵိုတ်းယူႇ 1000 ၵူၺ်း ႁဝ်းၶႃႈတေႁဵတ်းၸိူင်ႉႁိုဝ် ၼင်ႇႁိုဝ်မၼ်းတေပဵင်းပေႃး တေႃႇထိုင်ႁဝ်းၶႃႈ ပေႃးတေလႆႈမႃးထႅင်ႈၼႆၼၼ်ႉၶႃႈၼေႃႈ။ ႁဝ်းၶႃႈဢမ်ႇၶႂ်ႈပိုင်ႈဢိင်ပိူၼ်ႈၶႃႈၼႃႇ၊ ႁဝ်းၶႃႈၵေႃႈဝူၼ်ႉ ၸႂ်ႉပၢႆးဝူၼ်ႉသေလႄႈ ႁဝ်းၶႃႈၵေႃႈ ၸႂ်ႉၵႂႃႇၼင်ႇဢၼ်ႁဝ်းၶႃႈမီးၼၼ်ႉၼႆၶႃႈၼေႃႈ။ ႁဝ်းၶႃႈဢမ်ႇၶႂ်ႈပိုင်ႈဢိင်ပိူၼ်ႈ လႃႈလႃႈလႄႈဝႃႈ ဢမ်ႇမီးၼႆတႄႉ ႁဝ်းၶႃႈၵေႃႈ တူၵ်းၵိၼ်းၼႃႇယဝ်ႉၼႆ ႁဝ်းၶႃႈၸင်ႇၵွႆႈၵႂႃႇပိုင်ႈဢိင်ပိူၼ်ႈၼႆၶႃႈၼေႃႈ။ မိူၼ်ၼင်ႇမိူင်းတႆးႁဝ်းၶႃႈယူႇမိူဝ်ႈလဵဝ်ၼႆႉၶႃႈၼေႃႈ မၼ်းထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင် ၸၢဝ်းၶိူဝ်းႁဝ်းၶႃႈ ၵူႈၸၢဝ်းၶိူဝ်း ဢၼ်ပဵၼ်ၼႂ်းမိူင်းတႆး ဢၼ်ၵေႃႇတင်ႈတပ်ႉသိုၵ်းၶိုၼ်ႈမႃး ပဵၼ်မူႇပဵၼ်ၸုမ်း ဢၼ်ပဵၼ်မၢၼ်ႈၶဝ်ၵေႃႈ မႃးပေႉၵိၼ်ၵူၼ်းမိူင်းတႆးႁဝ်းၶႃႈသေဢမ်ႇၵႃးၼႆ တိုၵ်းသူၼ်းႁႂ်ႈၸၢဝ်းၶိူဝ်းၼၼ်ႉ မႃးႁႅမ်ႁဝ်းၶႃႈပႃးၼႆၼႆႉ ႁဝ်းၶႃႈယူႇဢမ်ႇလႆႈၶႃႈၼေႃႈ။ မိူင်းတႆးႁဝ်းၶႃႈၼႆႉ တႆးႁဝ်းၶႃႈၵၼ်ၼေႃႈ တဵၵ်းတဵင်ၵၼ်ၶိုၼ်း ၸၢဝ်းၶိူဝ်းၵေႃႈ ၶႂ်ႈမႃးပေႉၵိၼ်ႁဝ်းၶႃႈၶိုၼ်းၼႆၼႆႉ ႁဝ်းၶႃႈယူႇဢမ်ႇလႆႈၶႃႈလူး။ မိူၼ်ၸိူင်ႉဝႃႈ မၢၼ်ႈၶဝ်ၼႆႉၵေႃႈ ၶဝ်ၵေႃႈမႃးပေႉၵိၼ်ၵူၼ်းမိူင်းတႆးႁဝ်းၶႃႈ မႃးၶီႇၼဵၵ်းတဵၵ်းတဵင်ၵူၼ်းမိူင်းတႆးႁဝ်းၶႃႈၼႆႉ ႁဝ်းၶႃႈယူႇဢမ်ႇလႆႈၶႃႈၼႃႇ။ ႁဝ်းၶႃႈႁဵတ်းသင်လႄႈ ႁဝ်းၶႃႈပၢႆႈဢွၵ်ႇႁိူၼ်းဢွၵ်ႇယေးမႃးလႃႇၼႆၼႆႉ ႁဝ်းၶႃႈထုၵ်ႇလီလႆႈထတ်းသၢင်လွင်ႈဢၼ်ၼႆႉၶႃႈၼႃႇ။ ပေႃးႁဝ်းၶႃႈႁူႉဝႃႈ ၸၢဝ်းၶိူဝ်းၵေႃႈတဵၵ်းတဵင်ႁဝ်း ၸၢဝ်းၶိူဝ်းၵေႃႈၶႂ်ႈပေႉၵိၼ်ႁဝ်းမႃး ဢမ်ႇၶႂ်ႈၵူဝ်ႁဝ်းၶႃႈမႃး ဢမ်ႇၶႂ်ႈသၢင်ႈၵိၼ်ႁဝ်းၶႃႈမႃးယဝ်ႉၼႆၼႆႉ ႁဝ်းၶႃႈႁဵတ်းၸိူင်ႉႁိုဝ် ႁဝ်းၶႃႈယူႇဢမ်ႇလႆႈၶႃႈ ၼႂ်းမိူင်းတႆးၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈ။ ၸင်ႇလႆႈဝႃႈ ႁဝ်းၶႃႈပၢႆႈဢွၵ်ႇႁိူၼ်းဢွၵ်ႇယေးၼႆႉ မၼ်းတေမီးလွင်ႈတၢင်းၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ဢမ်ႇမီးလွင်ႈတၢင်းသေၵေႃႈ ဢွၵ်ႇယၢၼ်ႁိူၼ်းယၢၼ်ယေး ႁဝ်းၵေႃႈ ဝၢၼ်ႈမိူင်းႁဝ်းၶႃႈၵတ်းယဵၼ်ယူႇၵေႃႈ ပၢႆႈဢွၵ်ႇၼႆ မၼ်းဢမ်ႇၸႂ်ႈၶႃႈ။ လွင်ႈဢၼ်ၼႆႉ လွင်ႈၵူႈၸိူဝ်ႉၵူႈလွင်ႈၼၼ်ႉ မၼ်းမီးလွင်ႈပဵၼ်ၵႂႃႇပဵၼ်မႃးၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈဢေႃႈ။ ဢေႃႈၶႃႈ လွင်ႈၶႂ်ႈပိုင်ႈဢိင်ပိုင်ႈတူဝ်ၸဝ်ႈၵဝ်ႇၼၼ်ႉ မၼ်းပဵၼ်ၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈဢမ်ႇတူၵ်းၵိၼ်းၼႃႇၼႃႇၼႆ ႁဝ်းၶႃႈဢမ်ႇၶႂ်ႈပိုင်ႈဢိင်ပိူၼ်ႈ။ ဝၢၼ်ႈမိူင်းႁဝ်းၶႃႈမီးယူႇ ႁဝ်းၶႃႈၵေႃႈၶႂ်ႈယူႇၼႂ်းဝၢၼ်ႈၼႂ်းမိူင်းႁဝ်းၶႃႈဢေႃႈ။ ပေႃးဝႃႈဝၢၼ်ႈမိူင်းႁဝ်းၶႃႈဢမ်ႇထူပ်းၽေးၶဵၼ် ယဝ်ႉၵေႃႈမီးတၢင်းလိူတ်ႇမႆႈလူင်ၼႆ ႁဝ်းၶႃႈဢမ်ႇၶႂ်ႈၵႂႃႇပိုင်ႈဢိင်ဝၢၼ်ႈမိူင်းပိူၼ်ႈၶႃႈ။ ဢၼ်ႁဝ်းၶႃႈၵႂႃႇပိုင်ႈဢိင်ဝၢၼ်ႈမိူင်းပိူၼ်ႈၼၼ်ႉၵေႃႈ မၼ်းမိူၼ်ၸိူင်ႉဝႃႈႁဝ်းၶႃႈ မိူၼ်ၸိူင်ႉဝႃႈ ပီႈၼွင်ႉတႆးႁဝ်းၶႃႈ ဢၼ်ယူႇၼွၵ်ႈမိူင်းၼႂ်းမိူင်း တင်းမူတ်းတင်းသဵင်ႈၶႃႈၼေႃႈ၊ ဢၼ်လႆႈယၢၼ်ဢွၵ်ႇႁိူၼ်းယၢၼ်ဢွၵ်ႇယေး ဢၼ်ဝႃႈပၢႆႈၽေးသိုၵ်းၽေးသိူဝ်ႁိုဝ် ဢၼ်ဝႃႈပၢႆႈလွင်ႈၵၢၼ်မိူင်းႁိုဝ် ၸိူဝ်းၼႆႉၼႆႉ လွင်ႈၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၸဝ်ႈၵဝ်ႇႁိုဝ် ၸိူဝ်းၼႆႉၼႆႉၵေႃႈ မၼ်းပဵၼ်ၸိူင်ႉၼၼ်မႃးၼႆၶႃႈၼေႃႈ။ ပေႃးဝႃႈမၼ်းၵိၼ်းၼႃႇလႃႈၼႆ ႁဝ်းၶႃႈဢမ်ႇၶႂ်ႈပိုင်ႈဢိင်ဝၢၼ်ႈမိူင်းပိူၼ်ႈ၊ ႁဝ်းၶႃႈဢမ်ႇၶႂ်ႈပိုင်ႈႁူမ်ႈငဝ်းပိူၼ်ႈ၊ ႁဝ်းၶႃႈဢမ်ႇၶႂ်ႈသဝ်းတႂ်ႈႁူမ်ႈငဝ်းၽႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တႆးႁဝ်းၶႃႈယင်းမီးမႃးၸဵမ်မိူဝ်ႈလႂ်ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈတူၵ်း ၵိၼ်းၼႃႇယဝ်ႉၼႆၼႆႉ ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈ ၸၢတ်ႈၸိူဝ်းလႂ်ၵေႃႈယဝ်ႉၼႆၶႃႈၼေႃႈ ၸုမ်းၸိူဝ်းလႂ်ၵေႃႈယဝ်ႉ ၵူႈၵေႃႉၵူႈၵူၼ်း ၼႂ်းမိူင်းၸိုင်ႈတႆးၶႃႈၼေႃႈ ၼႂ်းမိူင်းတႆးပတ်းပိုၼ်ႉ တင်းမူတ်းတင်းသဵင်ႈၶႃႈၼႃႇ ႁဝ်းၶႃႈဢမ်ႇၶႂ်ႈပိုင်ႈဢိင်ပိူၼ်ႈၶႃႈ။ ပေႃးဝၢၼ်ႈမိူင်းႁဝ်းၶႃႈ ၵတ်းယဵၼ်သဝ်းယူႇ လွတ်ႈလႅဝ်းသဝ်းၶေႃၼႆ ႁဝ်းၶႃႈတေပူၵ်းပွင်ဝၢၼ်ႈမိူင်းႁဝ်းၶႃႈ ၶိုၼ်ႈ ၼင်ႇႁိုဝ်မၼ်းပေႃးတေၶိုၼ်ႈယႂ်ႇၶိုၼ်ႈမႃးၼႆၶႃႈၼေႃႈ ၼင်ႇႁိုဝ်မၼ်းပေႃးတေႁိူဝ်ႈႁိူင်းပိူင်းသႂ်ၶိုၼ်ႈမႃးၼႆၼႆ ႁဝ်းၶႃႈတိုၼ်းမီးဝႆႉၸိူင်ႉၼင်ႇၼႆၶႃႈဢေႃႈ။ တႆးႁဝ်းၶႃႈၶႃႈၼႃႇ ဢေႃႈၶႃႈ တီႈပွင်ႇဝႃႈပိုင်ႈဢိင်ၼၼ်ႉ ဢိင်ပိုင်ႈတူဝ်ၸဝ်ႈၵဝ်ႇၼၼ်ႉၵေႃႈ ပဵၼ်ၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ သွင် ပဵၼ်ၶိူဝ်းၵူၼ်းသုင်မိုတ်ႈလွင်ႈၵတ်းယဵၼ်ၼႆၶႃႈၼေႃႈ။ တႆးႁဝ်းၶႃႈၼႆႉ ယူႇတီႈလႂ်ၵေႃႈ ႁဝ်းၶႃႈသုင်မိုတ်ႈလွင်ႈၵတ်းယဵၼ်ၶႃႈၼႃႇ။ ႁဝ်းၶႃႈဢမ်ႇသုင်မိုတ်ႈဝႃႈ ႁဝ်းၶႃႈတေၵႂႃႇႁႅမ်ဢဝ်ပိူၼ်ႈ ၵႂႃႇႁဵတ်းႁၢႆႉပိူၼ်ႈ ၵႂႃႇသႄႉၼႄးပိူၼ်ႈၼႆ ဢမ်ႇၸႂ်ႈၶႃႈ။ သႄႉၼႄးဢၼ်ဝႃႈၼၼ်ႉ မီးယူႇၶႃႈၼႃႇ။ သႄႉၼႄးၼႆႉ မၼ်းမီးယူႇၶႃႈ တီႈသူပ်းၵႂၢမ်းၶႃႈၼေႃႈ။ ၵူၺ်းၵႃႈ ၼင်ႇႁိုဝ် မိူၼ်ၸိူင်ႉၼင်ႇဝႃႈ တႆးႁဝ်းၶႃႈၼႆႉ ၵႂႃႇယူႇတီႈလႂ်ၵေႃႈ မၼ်းတိုၼ်းၵျိူၵ်ႈၶႃႈ လွင်ႈၵတ်းယဵၼ်ၼႆႉ ႁဝ်းၶႃႈဢမ်ႇၵျိူၵ်ႈတေမီးၽိတ်းၶဵၼ်ၵၼ်တင်းၽႂ် ႁဝ်းၶႃႈဢမ်ႇလႆႈၸႂ်တီႈၵႂႃႇႁဵတ်းႁၢႆႉၽႂ်ဢွၼ်တၢင်း ပေႃးပိူၼ်ႈဢမ်ႇမႃးႁဵတ်းႁၢႆႉႁဝ်းၶႃႈဢွၼ်တၢင်းၼႆ ဢမ်ႇလႆႈၸႂ်ၶႃႈ။ မိူၼ်ၼင်ႇမၢၼ်ႈမိူဝ်ႈလဵဝ်ၼႆႉ ပေႃးၶဝ်မႃးၶီႇၼဵၵ်းတဵၵ်းတဵင်ႁဝ်းၶႃႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းႁဝ်းၶႃႈၼႆႉၼႆ ႁဝ်းၶႃႈၼႆႉ ဢမ်ႇပၢႆႈဢွၵ်ႇႁိူၼ်းဢွၵ်ႇယေးသေ ယူႇဝၢၼ်ႈမိူင်းပိူၼ်ႈ တီႈဢၼ်မၼ်းမီးႁူမ်ႈငဝ်းၵတ်းယဵၼ်သေ ႁူမ်ႇလူမ်ႈပၼ်ႁဝ်းၶႃႈ ႁႂ်ႈပူၼ်ႉလွတ်ႈၽေးၶဵၼ်ၼၼ်ႉၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ ၵမ်ႈၽွင်ႈၼႆႉ ယူႇဝၢၼ်ႈၼွၵ်ႈမိူင်းၼႂ်းမိူင်းသေ ဢမ်ႇၶႂ်ႈမိူဝ်းၶိုၼ်းမိူင်းႁဝ်းၵေႃႈမီးၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈ ဝႃႈယွၼ်ႉသင်လႄႈ တႆးႁဝ်းၶႃႈ ယူႇၼွၵ်ႈမိူင်းသေလႄႈ ဢမ်ႇၶႂ်ႈမိူဝ်းၶိုၼ်းၼႂ်းမိူင်းႁဝ်း ၼႂ်းမိူင်း ၼႂ်းၸိုင်ႈတိူင်းမိူင်းတႆးႁဝ်းၶႃႈၶိုၼ်းလႃႇၼႆၼႆႉ ႁဝ်းၶႃႈလူဝ်ႇလႆႈမေႃထတ်းသၢင်ဢၼ်ၼႆႉၶႃႈ။ ပေႃးဝႃႈမိူင်းတႆးႁဝ်းၶႃႈၵတ်းယဵၼ်ၼႆ ယူႇတီႈလႂ်ၵေႃႈ ပေႃးဝႃႈႁဝ်းၶႃႈလႆႈယူႇၵတ်းၵတ်းယဵၼ်ယဵၼ် ဢမ်ႇပဵၼ်ၽေးၶဵၼ်ၵၼ်တင်းၽႂ် ဢမ်ႇလႆႈၵႂႃႇထဵင်ၶီႇၼဵၵ်း ဢမ်ႇထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင်ႁဝ်းၶႃႈ ဢမ်ႇထုၵ်ႇပိူၼ်ႈပေႉၵိၼ်ႁဝ်းၶႃႈၼႆၼႆႉ ဢၼ်ၼႆႉ တႆးႁဝ်းၶႃႈၵေႃႈ တိုၼ်းတေဢမ်ႇပၢႆႈဢွၵ်ႇႁိူၼ်းဢွၵ်ႇယေး တေဢမ်ႇပၢႆႈဢွၵ်ႇဝၢၼ်ႈဢွၵ်ႇမိူင်းႁဝ်းၶႃႈၼႆၶႃႈၼေႃႈ၊ တေဢမ်ႇဢွၵ်ႇယၢၼ်ၸိုင်ႈတိူင်းမိူင်းတႆးႁဝ်းၶႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈ မၼ်း တႆးႁဝ်းၶႃႈၼႆႉ မၼ်း ပီႈၼွင်ႉတႆးႁဝ်းၶႃႈၼႆႉ မၼ်းသုင်မိုတ်ႈၶႃႈၼႃႇ၊ တီႈလႂ်ၵတ်းၵတ်းယဵၼ်ယဵၼ်ၵေႃႈ ၶႂ်ႈၵႂႃႇသဝ်းတႂ်ႈႁူမ်ႈငဝ်းၼႆၶႃႈ။ တူၺ်းၼင်ႇၶႃႈ တူၺ်းၼင်ႇၵူၼ်းပၢႆႈၽေးၶႃႈလႄႈ ၵျွင်းမုၼ်ၸဝ်ႈၼႆႉ မၼ်းမီးတႂ်ႈႁူမ်ႈငဝ်းၶႃႈၼႃႇၼေႃႈ။ ႁဝ်းၶႃႈပဵၼ်တီႈပိုင်ႈဢိင်ႁဝ်းၶႃႈၶႃႈၼႃႇ။ ၵျွင်းမုၼ်ၸဝ်ႈၼႆႉ ႁဝ်းၶႃႈ မိူၼ်ၸိူင်ႉမီးၽေးၶဵၼ်လူင်မႃး ၽေးသိုၵ်းၽေးသိူဝ် မိူၼ်ၼင်ႇပဵၼ်မႃး မိူဝ်ႈပူၼ်ႉမႃးၸိူဝ်းၼႆႉၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ ၵမ်ႈပႃႈၼမ်ၵေႃႈ ၵႂႃႇယူႇသေႃးတႂ်ႈႁူမ်ႈငဝ်းသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈၼႆႉၶႃႈၼေႃႈ၊ တီႈၵျွင်းမုၼ်ၸဝ်ႈၼႆႉၶႃႈဢေႃႈ။ ဢၼ်ၼႆႉၶႃႈၼႃႇ မၼ်းမီးတီႈၵတ်းယဵၼ်လႄႈ ႁဝ်းၶႃႈၸင်ႇလႆႈၵႂႃႇသေႃးႁူဝ်တႂ်ႈႁူမ်ႈငဝ်းၼႆႉၶႃႈၼေႃႈ၊ ႁဝ်းၶႃႈၸင်ႇလႆႈၵႂႃႇယူႇတႂ်ႈႁူမ်ႈငဝ်းၶဝ်ၼႆႉၶႃႈ။ ဢၼ်ၼႆႉၶႃႈ တႆးႁဝ်းၶႃႈၵေႃႈ ပီႈၼွင်ႉတႆးႁဝ်းၶႃႈ သုင်မိုတ်ႈလွင်ႈၵတ်းယဵၼ်ၼႆႉၶႃႈ၊ ယူႇတီႈလႂ်ၵေႃႈ တိုၼ်းသုင်မိုတ်ႈလွင်ႈၵတ်းယဵၼ်ၶႃႈၼေႃႈ။ ဢမ်ႇဝႃႈယူႇမိူင်းလႂ်ၵေႃႈယဝ်ႉ ႁဝ်းၶႃႈတိုၼ်းသုင်မိုတ်ႈလွင်ႈၵတ်းယဵၼ်ၼႆႉၶႃႈ။ လွင်ႈၵတ်းယဵၼ်ၼႆႉ မၼ်းပဵၼ်ၸိူင်ႉႁိုဝ်လႃႇၼႆ ႁဝ်းၶႃႈဢမ်ႇၶႂ်ႈႁဵတ်းႁၢႆႉပိူၼ်ႈၶႃႈလူး၊ ႁဝ်းၶႃႈဢမ်ႇၵႂႃႇႁႃလွင်ႈတၢင်းသုၵ်ႉယုင်ႈပိူၼ်ႈၶႃႈလူး၊ ႁဝ်းၶႃႈဢမ်ႇၵဝ်းယႃႉၵဝ်းသီႇရိၼႃႈတႃၽႂ်ၶႃႈလူး။ မၼ်း ပေႃးဝႃႈပိူၼ်ႈမႃးႁဵတ်းႁၢႆႉႁဝ်းၶႃႈ တႃႇပိူၼ်ႈမႃးယႃႉႁဝ်းၶႃႈ တႃႇၼႆႉ မၼ်းပဵၼ်ၸိူင်ႉၼၼ်ၶႃႈ။ ဢေႃႈၶႃႈ လွင်ႈၵတ်း တႆးႁဝ်းၶႃႈၼႆႉ တိုၼ်းသုင်မိုတ်ႈလွင်ႈၵတ်းယဵၼ်ဢေႃႈၶႃႈၼေႃႈ၊ မၼ်းပဵၼ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ ၶေႃႈထီႉသွင်ၶႃႈၼေႃႈ၊ ပီႈၼွင်ႉၵူၼ်း ပဵၼ်ၵူၼ်းၶိူဝ်းသုင်မိုတ်ႈလွင်ႈၵတ်းယဵၼ်ၼႆၶႃႈဢေႃႈ။ ဢေႃႈၶႃႈ ၶေႃႈထီႉသၢမ်ၶႃႈၼေႃႈ၊ ပဵၼ်ၵူၼ်းၶိူဝ်းသုင်မိုတ်ႈယူႇၸွမ်းတီႈၶွပ်ႇလႅၼ်လိၼ် ဢၼ်မီးမႄႈၼမ်ႉၼႆၶႃႈၼေႃႈ။ တႆးႁဝ်းၶႃႈၼႆႉ ၸဵမ်မိူဝ်ႈၸဵမ်ၵွၼ်ႇယဝ်ႉၶႃႈ၊ ၸဵမ်ပၢၼ်ႁဝ်းၶႃႈမီး ၸဵမ်မိူဝ်ႈႁဝ်းၶႃႈ မီးၸဝ်ႈၾႃႉယဝ်ႉၶႃႈၼေႃႈ၊ ၸဵမ်မိူဝ်ႈပၢၼ်ၸဝ်ႈၾႃႉႁဝ်းၶႃႈယဝ်ႉၼႆၶႃႈၼေႃႈ။ တႆးႁဝ်းၶႃႈၼႆႉ ယူႇတီႈလႂ်ၵေႃႈ ႁဝ်းၶႃႈတိုၼ်းသုင်မိုတ်ႈမႄႈၼမ်ႉၶႃႈၼေႃႈ။ ယူႇတီႈလႂ် ၶွပ်ႇလႅၼ်လိၼ် တီႈလႂ်မီးမႄႈၼမ်ႉၼႆ ႁဝ်းၶႃႈယူႇၸွမ်းၸိူင်ႉၼၼ်ၼႆၶႃႈၼေႃႈ။ ၸဵမ်မိူဝ်ႈပၢၼ်ၸဝ်ႈၾႃႉႁဝ်းၶႃႈယဝ်ႉၼႆၶႃႈၼေႃႈ။ တေႃႇထိုင်မႃးပၢၼ်မိူဝ်ႈလဵဝ်ၵေႃႈ ႁဝ်းၶႃႈတိုၼ်းသုင်မိုတ်ႈလွင်ႈ ဢၼ်ယူႇၸွမ်းၶွပ်ႇလႅၼ်လိၼ်ၼႆႉ ယူႇၸွမ်းဢၼ်မီးမႄႈၼမ်ႉၼၼ်ႉယူႇၼႆၶႃႈဢေႃႈ ပီႈၼွင်ႉတႆးႁဝ်းၶႃႈ။ ဢၼ်ၼႆႉ ၸဵမ်မိူဝ်ႈပၢၼ်ၸဝ်ႈၾႃႉႁဝ်းၶႃႈ ၸဵမ်မိူဝ်ႈပၢၼ်လႂ်ယဝ်ႉၶႃႈၼေႃႈ။ ၸဵမ်မိူဝ်ႈ 4000 ပီမိူင်းပုၼ်ႉဢေႃႈၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ မၼ်းတိုၼ်းမီးမႃး ၸဵမ်မိူဝ်ႈပၢၼ်ၸဝ်ႈၾႃႉႁဝ်းၶႃႈၼႆၶႃႈၼေႃႈ။ ႁဝ်းၶႃႈ ပီႈၼွင်ႉတႆးၼႆႉ ပီႈၼွင်ႉၶိူဝ်းတႆးႁဝ်းၶႃႈ ၵူၼ်းမိူင်းတႆးႁဝ်းၶႃႈၼႆႉ သုင်မိုတ်ႈ ဢၼ်ယူႇၸွမ်းၶႅပ်ႇမႄႈၼမ်ႉၼႆၶႃႈၼေႃႈ၊ ၶႅပ်ႇလႅၼ်လိၼ် ဢၼ်မီးမႄႈၼမ်ႉ ဢၼ်ယႂ်ႇလူင်ၼႆၶႃႈ။ မိူၼ်ၸိူင်ႉၶႃႈယိင်းၶဝ်ၵေႃႈ ပဵၼ်ယိင်းတႆးၵေႃႉၼိုင်ႈၵေႃႈ ပဵၼ်ယိင်းတႆးသၢႆၼမ်ႉႁႅၼ်ႇၵေးသီးၼႆၵေႃႈ ဢၼ်ၼႆႉၵေႃႈ ယူႇၸွမ်းသၢႆၼမ်ႉၶႃႈၼေႃႈ၊ ယူႇၸွမ်းမႄႈၼမ်ႉၶႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ တီႈပွင်ႇမၼ်းၶႃႈၼေႃႈ၊ ဢၼ်ပဵၼ်ဝႃႈ ၵူၼ်းၶိူဝ်းသုင်မိုတ်ႈလွင်ႈ ယူႇၸွမ်းၶွပ်ႇလႅၼ်လိၼ် ဢၼ်မီးမႄႈၼမ်ႉၼႆၶႃႈၼေႃႈ။ ဢၼ်ၼႆႉတူၺ်းၶႃႈလႄႈ ၵူၼ်းတၢင်းတႃႈၶီႈလဵၵ်းၵေႃႈ ယူႇၸွမ်းမႄႈၼမ်ႉသၢႆၶႃႈၼေႃႈ၊ မီးၼမ်ႉၶူင်းလူင်ၶႅၼ်ႇဝႆႉၸိူင်ႉၼၼ်ၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈ။ တူၺ်းၼင်ႇ တူၺ်းဢဝ်ၸမ်ၸမ်ဝႆႉၶႃႈၼေႃႈ။ ႁဝ်းၶႃႈတူၺ်းၼင်ႇတီႈဝဵင်းတႃႈၶီႈလဵၵ်းၼႆၶႃႈၼေႃႈ၊ မၼ်းမီးမႄႈၼမ်ႉဝႆႉၶႃႈၼေႃႈ၊ ၶွပ်ႇလႅၼ်လိၼ် ဢၼ်ၸွမ်းမႄႈၼမ်ႉၼႆၶႃႈၼေႃႈ။ ႁဝ်းၶႃႈတူၺ်းတီႈၵႅပ်ႈၵႅပ်ႈၵူၺ်းၶႃႈၼေႃႈ၊ ႁဝ်းၶႃႈဢမ်ႇၵႂႃႇတူၺ်းၵႆဢဝ်ၶႃႈၼေႃႈ။ ဢေႃႈၶႃႈ ၶေႃႈထီႉသီႇၶႃႈၼေႃႈ၊ ပဵၼ်ၵူၼ်းမီးလွင်ႈၾိင်ႈငႄႈၾိင်ႈထုင်းၸၼ်ႉသုင်ၼႆၶႃႈ။ တႆးႁဝ်းၶႃႈၼႆႉ ယူႇတီႈလႂ်ၵေႃႈ ၾိင်ႈငႄႈၾိင်ႈထုင်းႁဝ်းၶႃႈၼႆႉ တိုၼ်းတၢင်ႇတၢင်ႇသုင်ၶႃႈၼႃႇ။ ဢမ်ႇဝႃႈယူႇမိူင်းလႂ်ၵေႃႈယဝ်ႉၼႆႉ ၾိင်ႈငႄႈၾိင်ႈထုင်းႁဝ်းၶႃႈၼႆႉ ႁဝ်းၶႃႈတိုၼ်းဝႆႉ လွင်ႈယႂ်ႇလမ်ႇလွင်ႈတႄႉတႄႉၼႆၶႃႈၼေႃႈ။ ယွၼ်ႉသင်ၼႆ ၾိင်ႈငႄႈၾိင်ႈထုင်းႁဝ်းၶႃႈၼႆႉ မၼ်းတၢင်ႇသုင်ၶႃႈ။ ႁဝ်းၶႃႈယူႇတီႈလႂ်ၵေႃႈ ႁဝ်းၶႃႈတိုၼ်းႁဵတ်းယူႇတႃႇသေႇၶႃႈ။ ၵူၼ်းယွၼ်ႉႁဝ်းၶႃႈဢမ်ႇလိုမ်းလႆႈၶႃႈလူး။ မိူဝ်ႈၼႃႇႁဝ်းၶႃႈယူႇၼွၵ်ႈမိူင်းၼႆၶႃႈၼေႃႈ၊ ၼွၵ်ႈမိူင်းၼႆႉပဵၼ် ႁဝ်းၶႃႈတူၺ်းဢၼ်ၸိုဝ်ႈသဵင်လိုဝ်းလင် ပီႈၼွင်ႉတႆးႁဝ်းၶႃႈမႃးယူႇၵမ်ႈၼမ်ၼမ်ၼႆႉ ပဵၼ်မိူင်းၸိုင်ႈထႆးၼႆၶႃႈၼေႃႈ။ မိူင်းၸိုင်ႈထႆးၼႆႉၵေႃႈၼႆႉ ဢမ်ႇဝႃႈပွႆးလၢမ်းဢီႈသင်ၵေႃႈယဝ်ႉ မိူၼ်ၸိူင်ႉဝႃႈ ၶိင်ႇဢွၵ်ႇဝႃႇဢွၵ်ႇသႃႁႃႉ ၶိင်ႇလိူၼ်ႁႃႈႁႃႉ ၼႆၸိူဝ်းၼႆႉ မၼ်းမီးၶႃႈၼေႃႈ။ မၼ်းၵေႃႈ ၾိင်ႈငႄႈၾိင်ႈထုင်းႁဝ်းၶႃႈၼႃႇ ႁဝ်းၶႃႈတိုၼ်းပႅတ်ႈလႆႈၶႃႈၼေႃႈ။ ပဵၼ်ၵူၼ်းၶိူဝ်းမီးၾိင်ႈငႄႈၾိင်ႈထုင်းၸၼ်ႉသုင်ယဝ်ႉၵေႃႈ ႁဝ်းၶႃႈၵေႃႈယူႇတီႈလႂ်ၵေႃႈ ႁဝ်းၶႃႈယင်းဢမ်ႇလိုမ်းၵုင်ႇမုၼ်မၼ်းသေ ယဝ်ႉၵေႃႈ ႁဝ်းၶႃႈယင်းသိုပ်ႇဢွၼ်ၵၼ်ႁဵတ်းသၢင်ႈၵႂႃႇယူႇၼႆၶႃႈဢေႃႈ။ ဝႃႈယူႇတီႈလႂ်ၵေႃႈ ႁဝ်းၶႃႈယင်းပဵၼ်ၾိင်ႈငႄႈၾိင်ႈထုင်းၵူၼ်းၸၼ်ႉသုင်သေလႄႈၼႆႉ ပီႈၼွင်ႉၶိူဝ်းၸၢဝ်းၶိူဝ်းမိူင်းတႆး ၼႂ်းမိူင်းတႆးႁဝ်းၶႃႈ ပတ်းပိုၼ်ႉ ဢမ်ႇဝႃႈၼွၵ်ႈမိူင်း ၼႂ်းမိူင်းတႆး မူတ်းတင်းသဵင်ႈ ႁဝ်းၶႃႈယင်းထိင်းသိမ်းဝႆႉ တေႃႇထိုင်မိူဝ်ႈလဵဝ်ၼႆၶႃႈဢေႃႈ။ ၾိင်ႈငႄႈၾိင်ႈထုင်းႁဝ်းၶႃႈၼၼ်ႉၵေႃႈ ၸၼ်ႉသုင်တႄႉတႄႉ ယဝ်ႉၵေႃႈ လီယုၵ်ႉယွင်ႈ ဢဝ်ၵုင်ႇမုၼ်တႄႉတႄႉၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ ၸဵမ်မိူဝ်ႈပၢၼ်လႂ်ၶႃႈၼေႃႈ ၾိင်ႈငႄႈၾိင်ႈထုင်းႁဝ်းၶႃႈၼႆႉ မီးမႃးၸဵမ်မိူဝ်ႈပၢၼ်လႂ်ယဝ်ႉၼႆၶႃႈၼေႃႈ။ ယွၼ်ႉၸိူင်ႉၼၼ်သေလႄႈၼႆႉ တေႃႇထိုင်မႃးယၢမ်းမိူဝ်ႈလဵဝ်ၵေႃႈ ယင်းပႆႇႁၢႆဝၢႆးၵႂႃႇၼႆၼႆႉ လႆႈဝႃႈ ပီႈၼွင်ႉတႆးႁဝ်းၶႃႈ ၼႂ်းမိူင်းတႆးတင်းမူတ်းတင်းသဵင်ႈႁိုဝ် ဢမ်ႇၼၼ်ၵေႃႈ ၼႂ်းမိူင်းတႆးပတ်းပိုၼ်ႉလႄႈ ၼွၵ်ႈမိူင်းတင်းမူတ်းတင်းသဵင်ႈၼႆၶႃႈၼေႃႈ ယင်းႁၵ်ႉသႃထိင်းသိမ်း ဢဝ်ၾိင်ႈငႄႈၾိင်ႈထုင်းႁဝ်းၶႃႈဝႆႉ မႃးတေႃႇထိုင်ႁၼ်ႈၼႆႉ လႆႈဝႃႈမီးၼမ်ႉၵတ်ႉတႄႉတႄႉၼႆၶႃႈဢေႃႈ။ ဢၼ်ၼႆႉလီယုၵ်ႉယွင်ႈယူႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶေႃႈထီႉသီႇၶႃႈၼေႃႈ ပဵၼ်ၵူၼ်းမီးၾိင်ႈငႄႈၾိင်ႈထုင်းၸၼ်ႉသုင်ၼႆၶႃႈ။ ၶေႃႈထီႉႁႃႈ ပဵၼ်ၵူၼ်းၶိူဝ်းမီးလွင်ႈယဵၼ်ငႄႈ ၵူႈၸၼ်ႉထၢၼ်ႈၼႆၶႃႈၼေႃႈ။ တႆးႁဝ်းၶႃႈၼႆႉ ယူႇတီႈလႂ်ၵေႃႈ ႁဝ်းၶႃႈတိုၼ်းမီးလွင်ႈယဵၼ်ငႄႈၶႃႈ။ ႁဝ်းၶႃႈမေႃဢွၼ်ႇၼွမ်းတူဝ်ႁဝ်းၶႃႈၶႃႈၼႃႇ။ တူဝ်ႁဝ်းၶႃႈၼႆႉ ႁဝ်းၶႃႈမေႃဢွၼ်ႇၼွမ်း မေႃဢၼ် မေႃဢွၼ်ႇၼွမ်းသေဢမ်ႇၵႃးၼႆႉ ႁဝ်းၶႃႈမေႃႁူႉၶႃႈၼႃႇ။ တႄႉ ၸၼ်ႉတႅမ်ႇၸၼ်ႉသုင် ႁဝ်းၶႃႈႁူႉၶႃႈလူး။ ႁဝ်းၶႃႈမေႃယူႇသၢင်ႈၵိၼ်သဝ်းၸွမ်းၵူၼ်းတီႈဢၼ်ႁဝ်းၶႃႈယူႇသဝ်းၼၼ်ႉသေလႄႈ ၽႂ်ၸၼ်ႉတႅမ်ႇ ၽႂ်ၸၼ်ႉသုင် ၽႂ်ဢႃႇယုယႂ်ႇ ၽႂ်ဢသၢၵ်ႈလဵၵ်ႉၼႆၼႆႉ ႁဝ်းၶႃႈတေတူၺ်းတီႈၼၼ်ႈၶႃႈၼေႃႈ။ ၵူၺ်းၵႃႈ ၵူၼ်းၶိူဝ်းပိူၼ်ႈၼႆႉ ပိူၼ်ႈတူၺ်းၶႃႈလူး။ မိူၼ်ၼင်ႇမိူင်းထႆးၼႆႉၶႃႈ တူၺ်းလႆႈဢႃႇယု 70 ပၢႆၼႆႉ ၶႃႈယိင်းလႆႈဢႃႇယုမွၵ်ႈ 20 ပီၼႆႉၶႃႈလႄႈ 21 ၼႆႉ တိုၵ်ႉၸႂ်ႉၶႃႈယိင်းႁွင်ႉဝႃႈ ပီႈၼႆၵေႃႈမီးၶႃႈၼေႃႈ။ ဢၼ်ၼႆႉလႆႈဝႃႈ ၾိင်ႈထုင်းၶွင်ပိူၼ်ႈၶႃႈၼေႃႈ။ ႁဝ်းၶႃႈၵေႃႈဢမ်ႇႁူႉၶႃႈဝႃႈ ပိူၼ်ႈယူႇသဝ်းၵၼ်ၼႆႉ ပိူၼ်ႈၵျိူၵ်ႈသုင်ၸိူင်ႉၼၼ်ႁႃႉၼႆၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈၼႆႉတႄႉ ပဵၼ်ၵူၼ်းတီႈဢၼ် တူၺ်းၵူၼ်းၼႆႉ တူၺ်းတီႈဢႃႇယုဢသၢၵ်ႈၶႃႈၼေႃႈ။ ပိူၼ်ႈၸၼ်ႉသုင်ဢႃႉ ပိူၼ်ႈၸၼ်ႉတႅမ်ႇ ပိူၼ်ႈတူၺ်းတီႈတၢင်းႁူႉႁေၼႆၶႃႈၼေႃႈ။ တၢင်းႁူႉႁဝ်းၶႃႈပႃးသေ ဢႃႇယုဢသၢၵ်ႈႁဝ်းၶႃႈပႃးသေ ယဝ်ႉၵေႃႈ လွင်ႈမီးသိၼ်မီးထမ်းႁဝ်းၶႃႈၼႃႇၶႃႈၼေႃႈ။ လွင်ႈ ႁဝ်းၶႃႈပဵၼ်ၵူၼ်းၼပ်ႉယမ်ၸၢဝ်းၶိူဝ်းပုတ်ႉထၽႃႇသႃႇၶႃႈၼေႃႈ။ ႁဝ်းၶႃႈမီးသိၼ်ႁႃႈဝႆႉယူႇၼႂ်းတူဝ်ၽႂ်ၸႂ်မၼ်းၼႆၶႃႈၼေႃႈ။ ဢၼ်ၼႆႉ ပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢမ်ႇဝႃႈၼွၵ်ႈမိူင်းၼႂ်းမိူင်းတင်းသဵင်ႈ လွင်ႈဢၼ်ႁဝ်းၶႃႈမီးၼၼ်ႉ ၼႂ်းတူဝ်ၼႂ်းၸႂ်ႁဝ်းၶႃႈၼႆႉ ႁဝ်းၶႃႈပဵၼ်ၵူၼ်းၶိူဝ်းဢၼ်မီးလွင်ႈယဵၼ်ငႄႈ ၸၼ်ႉထၢၼ်ႈတႄႉတႄႉၶႃႈၼႃႇ။ ၸၼ်ႉထၢၼ်ႈႁဝ်းၶႃႈၼႆႉ မၼ်းမိူၼ်ၸိူင်ႉဝႃႈ ပေႃးပဵၼ်ၵူၼ်းတၢင်းထႆးၶဝ်ႁွင်ႉဝႃႈ မၢတ်ႉတထၢၼ်ၶႃႈ။ မၢတ်ႉတထၢၼ်ၼႆႉ မၼ်းတေဝႃႈမီး မိူၼ်ၸိူင်ႉဝႃႈ ႁဝ်းၶႃႈမီးၼမ်ႉၸႂ်ၸၼ်ႉသုင်ၶႃႈ။ ၸၼ်ႉထၢၼ်ႈႁဝ်းၶႃႈၼႆႉ မၼ်းၵႅၼ်ႇၶႅင်ၼႃႇ။ မိူၼ်ၸိူင်ႉဝႃႈ ပီႈၼွင်ႉတႆးႁဝ်းၶႃႈၼႆႉ မီးၸႂ်လွင်ႈယဵၼ်ငႄႈၼႆႉ မၼ်ႈၵိုမ်းဝႆႉယူႇၼႂ်းတူဝ်ၽႂ်ၼၼ်ႉၼႆၶႃႈၼေႃႈ။ ႁဝ်းၶႃႈယူႇတီႈလႂ်ၵေႃႈ ႁဝ်းၶႃႈတိုၼ်းတွင်ႈတၵ်ႉပိူၼ်ႈၶႃႈလူး။ ပေႃးဝႃႈႁဝ်းၶႃႈလႆႈသွၼ်မႃး ပိူၼ်ႈပဵၼ်ၶူးသွၼ် ႁဝ်းၶႃႈလႆႈသွၼ်မႃးတီႈလီၶႃႈၼႃႇ။ မႂ်ႇသုင်ၶႃႈၼႆ ႁဝ်းၶႃႈယုၵ်ႉမိုဝ်းဝႆႈပိူၼ်ႈၵမ်းလဵဝ်ၶႃႈ။ ပေႃးဝႃႈႁဝ်းၶႃႈ ဢမ်ႇဝႃႈၵေႃႉလဵၵ်ႉၵေႃႉယႂ်ႇၶႃႈၼေႃႈ ပေႃးဝႃႈႁဝ်းၶႃႈယင်းလႆႈၵႂႃႇႁၼ်ၼႃႈပိူၼ်ႈယဝ်ႉ လႄႈၵေႃႈ တွင်ႈတၵ်ႉၼႆ ၾိင်ႈငႄႈ ႁဝ်းၶႃႈမီးလွင်ႈယဵၼ်ငႄႈၸိူင်ႉၼၼ်ၶႃႈ။ ႁဝ်းၶႃႈၵႂႃႇယူႇတီႈလႂ်ၵေႃႈ ႁဝ်းၶႃႈတွင်ႈတၵ်ႉဝႃႈ မႂ်ႇသုင်ၶႃႈၼႆၼႆႉ ဢမ်ႇဝႃႈၵႂၢမ်းပိူၼ်ႈႁိုဝ်ၵႂၢမ်းႁဝ်း ႁဝ်းၶႃႈယင်းဢဝ်တွင်ႈတၵ်ႉသေလႄႈ ယုၵ်ႉမိုဝ်းဝႆႈ ဢမ်ႇၸႂ်ႈၶႃႈႁႃႉ။ မၼ်းပဵၼ်ၸိူင်ႉၼၼ်ၶႃႈ ၽူႈယႂ်ႇ။ ႁဝ်းၶႃႈၵႂႃႇၺႃးႁူပ်ႉၺႃးၽူႈယႂ်ႇၵူၼ်းလူင်ႁဝ်းၶႃႈ ၸွမ်းၸိူဝ်းလႂ်သေဢမ်ႇဝႃႈၼႆ ႁဝ်းၶႃႈလႆႈဝႃႈ တွင်ႈတၵ်ႉဝႃႈ မႂ်ႇသုင်ၶႃႈ ၵႂႃႇတၢင်းလႂ် ၵႂႃႇတၢင်းလႂ်မႃးၶႃႈ ၸိူင်ႉၼၼ်ၸိူင်ႉၼႆၶႃႈၼႆ မီးလွင်ႈၶႂ်ႈထၢမ်ၶႃႈၼႆ ႁဝ်းၶႃႈဢမ်ႇလႆႈၸႂ်ႉၵႂၢမ်းတီႈဢၼ်ဝႃႈ လုင်းၶႃႈၶႂ်ႈၵႂႃႇ လုင်းၵဝ်ၶႂ်ႈၵႂႃႇတၢင်းၼၼ်ႉဢေႃႈ ၵဝ်ၶႂ်ႈၵႂႃႇတၢင်းၼႆႉ လၢတ်ႈၼႄၵဝ်ဢိတ်းၼိုင်ႈၼႆ ႁဝ်းၶႃႈဢမ်ႇလၢတ်ႈၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈလၢတ်ႈၵႂၢမ်းၼႆႉ ႁဝ်းၶႃႈမီးလွင်ႈယဵၼ်ငႄႈၶႃႈၼႃႇ။ ႁဝ်းၶႃႈတေလၢတ်ႈတေႃႇၽႂ်ၵေႃႈ ႁဝ်းၶႃႈတေလႆႈဢေႃႈၸေႃႈၶႃႈ ဢမ်ႇၸႂ်ႈၶႃႈ။ တႆးႁဝ်းၶႃႈၼႆႉ မၼ်းပဵၼ်ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ မၼ်းတီႈပွင်ႇၵႅပ်ႈၵႅပ်ႈၶႃႈၼေႃႈ။ မိူၼ်ၼင်ႇဝႃႈ ၶႃႈယိင်းၵႂႃႇႁူပ်ႉၺႃးၵူၼ်း ၽူႈယႂ်ႇၵူၼ်းလူင်ႁဝ်းၶႃႈၵေႃႉၼိုင်ႈ ၸွမ်းတႃႈၸွမ်းတၢင်းႁေလႄႈ ၶႃႈယိင်းသမ်ႉၵႂၢင်တၢင်းၼႆၶႃႈၼေႃႈ။ ၵႂၢင်တၢင်းသေ ဢမ်ႇပႆႇႁူႉတၢင်းၵႂႃႇ ၶႂ်ႈၵႂႃႇ မိူၼ်ၸိူင်ႉၶႃႈယိင်းလုၵ်ႉၵေးသီး လုၵ်ႉဝဵင်းၵေးသီးႁေ ၶႂ်ႈၵႂႃႇလၢႆးၶႃႈၼႆၶႃႈၼေႃႈ။ သမ်ႉၵႂႃႇထိုင်တၢင်းၽႄသၢမ်သဵၼ်ႈၼၼ်ႉၼႆၵေႃႈ ထူပ်းၺႃးလုင်း ဢူႈလုင်းၵေႃႉၼိုင်ႈၼႆလႄႈ ႁဝ်းၶႃႈၵႂႃႇႁူပ်ႉၺႃးၵၼ်ၸွမ်းတၢင်းႁေၵေႃႈ တွင်ႈတၵ်ႉဝႃႈ မႂ်ႇသုင်ၶႃႈ ၶႃႈယိင်းၶဝ် ၶႃႈၼွင်ႉၶဝ် ၶႂ်ႈၵႂႃႇတၢင်းၼၼ်ႉတၢင်းၼႆႉ မၼ်းမီးဝႆႉတၢင်းၽႄသၢမ်သဵၼ်ႈၼႆႉ တေလႆႈၵႂႃႇသဵၼ်ႈလႂ်ၶႃႈ ၼင်ႇႁိုဝ်မၼ်းတေထုၵ်ႇမႅၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တီႈပွင်ႇမၼ်းပဵၼ်ၸိူင်ႉၼႆၶႃႈ။ လွင်ႈၶေႃႈၵႂၢမ်းဢၼ်ဝႃႈ လွင်ႈယိၼ်းငႄႈၼႆၶႃႈၼေႃႈ တႆးႁဝ်းၶႃႈၼႆႉ တိုၼ်းမီးလွင်ႈယိၼ်းငႄႈၸၼ်ႉႁၢၼ်ၼႆၶႃႈၼေႃႈ။ ဢေႃႈၶႃႈ တီႈၵႅပ်ႈၵႅပ်ႈမၼ်းၶႃႈၼေႃႈ သင်ဝႃႈဢမ်ႇထုၵ်ႇမႅၼ်ႈၼႆၵေႃႈ ၸွႆႈသပ်းလႅင်းၼႄပၼ်ၽွင်ႈၼႆၶႃႈၼေႃႈ ၸွႆႈပၼ်တၢင်းႁၼ်ထိုင်ၽွင်ႈၵေႃႈလႆႈၼႆၶႃႈ တေလႆႈၸွႆႈဢၢၼ်ႇ ဢွၵ်ႇၵႂႃႇပႃးပၼ် ဢွၵ်ႇၵႂႃႇပၼ်ပႃးၼႆၶႃႈဢေႃႈ။ ဢေႃႈၶႃႈၼေႃႈ ၶေႃႈထီႉႁႃႈ ႁဝ်းၶႃႈ သုတ်းယဝ်ႉၵႂႃႇယဝ်ႉၶႃႈၼေႃႈ။ ဢေႃႈၶႃႈ ၶေႃႈထီႉႁူၵ်း ပဵၼ်ၵူၼ်းၶိူဝ်းမီးလွင်ႈႁတ်းႁၢၼ်ၼႆၶႃႈ။ တႆးႁဝ်းၶႃႈၼႆႉ တူၺ်းတီႈ တူၺ်းၶႃႈလႄႈ ယူႇတီႈလႂ်ၵေႃႈ ႁဝ်းၶႃႈတိုၼ်းမီးၸႂ်ႁတ်းႁၢၼ်ၶႃႈၼႃႇ။ ႁဝ်းၶႃႈတိုၼ်းၵူဝ်ပိူၼ်ႈၶႃႈ။ ၵူၺ်းၵႃႈ ဢၼ်ၵူဝ်ၼႆႉ မၼ်းထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင်လႄႈ ႁဝ်းၶႃႈၵူဝ်ၼမ်ၸႂ်ၶႃႈ။ ႁဝ်းၶႃႈယူႇတီႈလႂ်ၵေႃႈ ႁဝ်းၶႃႈတိုၼ်းမီးၸႂ်ႁတ်းႁၢၼ်ၶႃႈ။ ပေႃးႁဝ်းၶႃႈ ၸႂ်ႁဝ်းၶႃႈဢမ်ႇႁတ်းႁၢၼ်ၼႆ ႁဝ်းၶႃႈဢမ်ႇမႃးၽႅဝ်ထိုင်ၼွၵ်ႈမိူင်းၶႃႈၼႃႇ။ ၸႂ်ႁဝ်းၶႃႈႁတ်းႁၢၼ်လႄႈ ႁဝ်းၶႃႈမီးလွင်ႈတၢင်းမုင်ႈမွင်းလႄႈ မီးယိူင်းဢၢၼ်းဝႃႈ ႁဝ်းၶႃႈၼႆႉ တေလႆႈၵႂႃႇၺႃးတီႈၵတ်းယဵၼ်ၼႆၶႃႈၼေႃႈ။ ဢေႃႈၶႃႈ ใช่แล้วค่ะ คุณน้า ဢေႃႈၶႃႈ တႆးႁဝ်းၶႃႈၼႆႉ ယူႇတီႈလႂ်ၵေႃႈ ႁဝ်းၶႃႈယင်းမီးၸႂ်ႁတ်းႁၢၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈယူႇၼႂ်းမိူင်းၼွၵ်ႈမိူင်း ယူႇၼႂ်းမိူင်း ႁဝ်းၶႃႈယူႇလီလီသေၵေႃႈ မီးၽေးၶဵၼ်လူင်ၶိုၼ်ႈမႃးၵေႃႈ ဢမ်ႇဝႃႈတူၺ်းဢဝ်တီႈၵေႃႉသိုၵ်းၵေႃႉႁၢၼ်ႁဝ်းၶႃႈၶႃႈၼေႃႈ။ သင်ဝႃႈၶဝ်မီးၸႂ်ႁတ်းႁၢၼ် မီးၸႂ်ႁၵ်ႉၶိူဝ်းၸိူဝ်ႉၶိူဝ်းႁႄ ဢမ်ႇၶႂ်ႈႁဵတ်းတွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼႆႉ ၸုမ်းသိုၵ်းတႆးႁဝ်းၶႃႈၼၼ်ႉ ဢမ်ႇမီးပဵၼ်ဢၼ်ႁူဝ်မိုၼ်ႇႁူဝ်ႁဵင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တႆးႁဝ်း ပီႈၼွင်ႉတႆးႁဝ်းၶႃႈၼႆႉ တိုၼ်းမီးလိူတ်ႈႁတ်းႁၢၼ်ဝႆႉယူႇၼႂ်းတူဝ်ၼႂ်းၸႂ်ႁင်းၽႂ်မၼ်းၼႆၶႃႈဢေႃႈ။ လိူတ်ႈႁတ်းႁၢၼ်ဢၼ်ဝႃႈၼၼ်ႉ ၸႂ်ႁတ်းႁၢၼ်ဢၼ်ဝႃႈၼၼ်ႉ မၼ်းယူႇတီႈလွင်ႈႁတ်းႁၢၼ်ႁဝ်းၶႃႈၼၼ်ႉ မၼ်းယူႇတီႈၸႂ်တူဝ်ၸႂ်ႁဝ်းၶႃႈၶႃႈ။ ပေႃးႁဝ်းၶႃႈဢမ်ႇထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင် ႁဝ်းၶႃႈမႃးၸဵမ်မိူဝ်ႈလႂ် မိူဝ်ႈလဵၵ်ႉ မိူဝ်ႈၵွၼ်ႇ မိူဝ်ႈဢွၼ် မိူဝ်ႈသိုၼ်းၵွၼ်ႇၼၼ်ႉၼႆႉ ႁဝ်းၶႃႈတိုၼ်းတေဢမ်ႇမီးၸႂ်ၵူဝ်ၶႃႈ။ ႁဝ်းၶႃႈၼႆႉတိုၼ်းမီးလိူတ်ႈႁတ်းႁၢၼ်ဝႆႉယူႇၼႂ်းတူဝ်ၼႂ်းၸႂ်ႁင်းၽႂ်မၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇၶႃႈယိင်းၵေႃႈ ၶႃႈယိင်းၵေႃႈ မိူဝ်ႈဝၼ်းၼၼ်ႉၼႆႉ ၶႃႈယိင်းၵေႃႈ ႁူႉဝႃႈၵူဝ်မိူၼ်ၵၼ်ၶႃႈၼႃႇ၊ ၵူဝ်မိူၼ်ၵၼ်ၶႃႈ၊ ဢမ်ႇႁတ်းထဵင်တႃႉၶႃႈၼႃႇ၊ ဢမ်ႇႁတ်းတေႃႇသူႈၶႃႈ၊ ဢမ်ႇႁတ်းဢွၵ်ႇမႃးတွင်ႈတၵ်ႉထိုင်ပီႈၼွင်ႉတႆးႁဝ်းၶႃႈ ၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ ဢမ်ႇႁူႉဝႃႈ လွၵ်းလၢႆးမၼ်းတေဢဝ်ၶိုၼ်းမိူင်းတႆးၼႆႉ တေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ မိူၼ်ၼင်ႇမၢၼ်ႈၶဝ်မႃးပေႉၵိၼ်ႁဝ်းၶႃႈ မိူဝ်ႈလဵဝ်ၼႆႉ ႁဝ်းၶႃႈႁူႉယူႇယဝ်ႉၶႃႈ ဝႃႈႁဝ်းၶႃႈၸင်းမၢၼ်ႈၼႆ ႁဝ်းၶႃႈႁူႉယူႇ။ ၵူၺ်းၵႃႈ လွၼ်ႉပိူဝ်ႈသင်လႄႈ ႁဝ်းၶႃႈၸင်းမၢၼ်ႈ ဢၼ်ဝႃႈၼၼ်ႉ ႁဝ်းၶႃႈဢမ်ႇပႆႇႁူႉၶႃႈၼေႃႈ။ ၶႃႈယိင်းၵေႃႈ မိူဝ်ႈၼၼ်ႉ ဢမ်ႇပႆႇႁူႉၶႃႈၼႃႇ၊ ဢမ်ႇပႆႇႁူႉဝႃႈ လွၵ်းလၢႆးၶဵင်ႇတႃႉမၼ်းၼႆႉ မီးၸိူင်ႉႁိုဝ်ၼႆ ဢၼ်ၼႆႉၵေႃႈ ဢမ်ႇပႆႇႁူႉၼႆၶႃႈၼေႃႈ။ ယွၼ်ႉသင်ဢၼ်ၼႆႉ လႆႈမႃးလဵပ်ႈႁဵၼ်းဢဝ်ၶိုၼ်း လႆႈယၢၼ်ႁိူၼ်းယၢၼ်ယေးသေၵေႃႈ လႆႈမႃးႁဵၼ်းႁူႉသေၵေႃႈ ဢဝ်လႆႈမီးၸႂ်ႁၵ်ႉၸိူဝ်ႉၶိူဝ်း ႁၵ်ႉၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းသေလႄႈ ၶႂ်ႈၶဵင်ႇတႃႉဢဝ်ၶိုၼ်းမိူင်းတႆးႁဝ်းၶႃႈၼႆၶႃႈ။ ဢၼ်ၼႆႉ ဢမ်ႇဝႃႈၼၢင်းယိင်းတႆးႁိုဝ် ဢမ်ႇဝႃႈၸၢႆးတႆးႁဝ်းၶႃႈ ပေႃးဝႃႈပိူၼ်ႈဢမ်ႇၶိုင်လၢႆးလွင်ႈၸႃႉႁၢႆႉၼိူဝ်ႁဝ်းၶႃႈသေ ႁဵတ်းႁၢႆႉႁဝ်းၶႃႈၵႂႃႇၼၼ်ႉ ႁဝ်းၶႃႈတိုၼ်းမီးၸႂ်ႁတ်းႁၢၼ်ယူႇတႃႇသေႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမီးၶူးသွၼ်တီႈလီ မီးသြႃႇသမႃးတီႈလီ မီးပေႃႈမႄႈဢၼ်သင်ႇသွၼ်ႁဝ်းၶႃႈ ၸီႉၼႄသဵၼ်ႈတၢင်းႁဝ်းၶႃႈလီလီၼၼ်ႉ ႁဝ်းၶႃႈတိုၼ်းဢမ်ႇၶႂ်ႈယူႇတႂ်ႈဢမ်းၼၢတ်ႈၶွင်ပိူၼ်ႈလႄႈ ႁဝ်းၶႃႈတိုၼ်းမီးၸႂ်ႁတ်းႁၢၼ်သေလႄႈ ၶဵင်ႇတႃႉၵႂႃႇ ႁင်းၽႂ်ႁင်းမၼ်းၼႆၶႃႈ။ မီးလွၵ်းလၢႆးၶဵင်ႇတႃႉၵႂႃႇ ႁင်းၽႂ်ႁင်းမၼ်းယူႇၼႆၶႃႈ။ ဢေႃႈ လိူတ်ႈႁတ်းႁၢၼ်ၼၼ်ႉ မီးယူႇတီႈၼႂ်းတူဝ်ၼႂ်းၸႂ်ၽႂ်မၼ်းၼႆၶႃႈ။ မိူၼ်ၸိူင်ႉၼင်ႇၶႃႈယိင်းၵေႃႈ မီးၸႂ်ႁတ်းႁၢၼ်သေလႄႈ ၶႂ်ႈၶဵင်ႇတႃႉဢဝ်ၶိုၼ်းမိူင်းတႆးႁဝ်းၶႃႈၼေႃႈ။ ၶႂ်ႈႁႂ်ႈမိူင်းတႆးႁဝ်းၶႃႈ ၵတ်းယဵၼ်ယူႇလွတ်ႈလႅဝ်းသဝ်းၶေႃသေလႄႈ ၸင်ႇလႆႈဢွၵ်ႇမႃး တွင်ႈတၵ်ႉမွၵ်ႇလၢတ်ႈထိုင်ပီႈၼွင်ႉတႆးႁဝ်းၶႃႈသေလႄႈ မႃးတွင်ႈတႆႇၶႆႈၼႄၵၼ် ပၼ်တၢင်းႁူႉၵၼ်သေလႄႈ တိုၵ်းသူၼ်းႁႂ်ႈပီႈၼွင်ႉတႆးႁဝ်းၶႃႈ ပွင်ႇၸႂ်ၼိူဝ်ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼႆၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈ တင်းမူတ်းတင်းသဵင်ႈၶႃႈၼေႃႈ။ ဢၼ်ၼႆႉၶႃႈ ၸႂ်ႁတ်းႁၢၼ် ဢၼ်ဝႃႈၼႆႉ မၼ်းပဵၼ်ၸိူင်ႉၼႆၶႃႈဢေႃႈၶႃႈ။ ဢေႃႈၶႃႈၼေႃႈ ၶေႃႈတီႈ လွင်ႈဝႃႈ ၵူၼ်းၶိူဝ်းႁဝ်းၶႃႈ လႆႈတိုၼ်းမီးလွင်ႈႁတ်းႁၢၼ် ဢၼ်ဝႃႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈထီႉႁူၵ်းၼႃႇ။ မၼ်းတင်းမူတ်းမီးဝႆႉၵဝ်ႈၶေႃႈၶႃႈၼေႃႈ။ ၶေႃႈထီႉၸဵတ်းၶႃႈ။ ဢေႃႈၶႃႈ ၶေႃႈထီႉၸဵတ်းၼႆႉ ပဵၼ်ၵူၼ်းမီးၼမ်ႉၸႂ်သိုဝ်ႈယူဝ်းလႄႈ ၽိူၵ်ႇၸိုၼ်ႈၶၢဝ်သႂ်ၼႆၶႃႈ။ ၶေႃႈထီႉၸဵတ်းၼႆႉ ပဵၼ်ၵူၼ်းမီးၼမ်ႉၸႂ်သိုဝ်ႈယူဝ်းလႄႈ ၽိူၵ်ႇၸိုၼ်ႈၶၢဝ်သႂ် မိူၼ်ၼင်ႇဝႃႈ တီႈပွင်ႇမၼ်းၵေႃႈ ႁဝ်းၶႃႈတူၺ်းတီႈၵႅပ်ႈၵႅပ်ႈၶႃႈၼေႃႈ။ ၼင်ႇၶႃႈယိင်းလႆႈလဵပ်ႈႁဵၼ်းမႃးၶႃႈ ႁဝ်းၶႃႈၵႂႃႇယူႇတီႈလႂ်ၵေႃႈယဝ်ႉ ႁဝ်းၶႃႈတိုၼ်းမီးၸႂ်သိုဝ်ႈယူဝ်းတေႃႇၵၼ်ၶႃႈ။ ပေႃးဝႃႈ ပီႈၼွင်ႉတႆးႁဝ်းၶႃႈၼေႃႈ ၵေႃႈ ၵမ်ႈပႃႈၼမ်ၼမ်ၼႆႉ တေလႆႈမီးၸႂ်သိုဝ်ႈယူဝ်းၶႃႈ။ ပဵၼ်သင်လႃႇၼႆ ႁဝ်းၶႃႈယူႇၼွၵ်ႈမိူင်းၼႆႉၶႃႈၼႃႇ ႁဝ်းၶႃႈယူႇၼွၵ်ႈ ပဵၼ်ပီႈၼွင်ႉတႆးႁဝ်းၶႃႈ ဢၼ်ယူႇၼွၵ်ႈမိူင်းၼႆႉၼႆ ပေႃးႁဝ်းၶႃႈၵႂႃႇႁဵတ်းၵၢၼ်ၼႂ်းႁိူၼ်းပိူၼ်ႈၼၼ်ႉ ၵမ်ႈပႃႈၼမ်ၼမ်ၼႆႉ ပဵၼ်ၼၢင်းယိင်းႁဝ်းၶႃႈၼေႃႈ ၵႂႃႇယူႇၼႂ်းႁိူၼ်းပိူၼ်ႈသေ ႁဵတ်းယူႇၵိၼ်သၢင်ႈ ယူႇသၢင်ႈၵိၼ်သဝ်းၼႂ်းမိူင်း ၼႂ်းႁိူၼ်းပိူၼ်ႈသေ ႁဵတ်းၵၢၼ်ၼႂ်းႁိူၼ်းပိူၼ်ႈ ဢၼ်ပိူၼ်ႈႁွင်ႉဝႃႈ ၵၢၼ်မႄႈဝၢၼ်ႈၼၼ်ႉၼႆၶႃႈၼေႃႈ။ ပေႃးႁဝ်းၶႃႈမီးၸႂ်သိုဝ်ႈယူဝ်းတေႃႇပိူၼ်ႈသေယဝ်ႉၵေႃႈ မီးၸႂ်သိုဝ်ႈယူဝ်း ၽိူၵ်ႇ ၼမ်ႉၸႂ်သူၸိုၼ်ႈၶၢဝ်သႂ် ၼိူဝ်ၵူၼ်းၼႂ်းႁိူၼ်းလင်ၼၼ်ႉ ၼိူဝ်ၸဝ်ႈၼၢႆးႁဝ်းၶႃႈ ၼိူဝ်ပေႃႈလဵင်ႉၼၢႆးၸၢင်ႈႁဝ်းၶႃႈ မႄႈလဵင်ႉၼၢႆးၸၢင်ႈႁဝ်းၶႃႈၼၼ်ႉၼႆႉ ႁဝ်းၶႃႈယူႇဢမ်ႇလႆႈၶႃႈ။ ပိူၼ်ႈတိုၼ်းလိုပ်ႈႁဝ်းၶႃႈဢွၵ်ႇႁိူၼ်းဢွၵ်ႇယေးၵမ်းလဵဝ်ဢႃႈ။ ယွၼ်ႉသင် ပေႃးပီႈၼွင်ႉတႆးႁဝ်းၶႃႈၼႆႉ ပိူၼ်ႈၵႆႉဝႃႈ တႆးၼႆႉ ၶဝ်ႁဵတ်းၵၢၼ်ၼႆႉ တႅတ်ႈတေႃးၼႃႇ ၶဝ်မီးၼမ်ႉၸႂ်သိုဝ်ႈယူဝ်း ၶဝ်မီးၼမ်ႉၸႂ်ၽိူၵ်ႇၸိုၼ်ႈၶၢဝ်သႂ် ယဝ်ႉၵေႃႈ ၸႂ်လီၼႆၶႃႈဝႃႈၼႃႇ။ ဢၼ်ၼႆႉ လႆႈငိၼ်းမႃးၶႃႈ ၵူၼ်းမိူင်းပိူၼ်ႈၶႃႈၼေႃႈ ၵူၼ်းမိူင်းပိူၼ်ႈ လႆႈလၢတ်ႈဢွၵ်ႇမႃးၸိူင်ႉၼႆၼႆၶႃႈဢေႃႈ။ မိူၼ်ၸိူင်ႉၼၼ်ၶႃႈၼေႃႈ တီႈၵဵပ်းၵႅမ်ၵေႃႈ မိူၼ်ၸိူင်ႉၼၼ်ၼႆၶႃႈ။ တႆးႁဝ်းၶႃႈၼႆႉ ပေႃးႁဝ်းၶႃႈမီးၸႂ်သိုဝ်ႈယူဝ်း မိူၼ်ၸိူင်ႉဝႃႈ ၶႃႈယိင်းပဵၼ်လုၵ်ႈၼွင်ႉပိူၼ်ႈဝႆႉ ပေႃးဝႃႈယူႇၼႂ်းႁိူၼ်းပိူၼ်ႈဝႆႉသေတႃႉၼႆၵေႃႈ ပေႃးၶႃႈယိင်းမီးၸႂ်သိုဝ်ႈယူဝ်း ႁိၼ်းတေႃႇပိူၼ်ႈ မီးၼမ်ႉၸႂ်ၽိူၵ်ႇၸိုၼ်ႈၶၢဝ်သႂ် ၼိူဝ်ၵူၼ်းၼႂ်းႁိူၼ်းလင်ၼၼ်ႉၼႆၵေႃႈ ပိူၼ်ႈၵေႃႈၵိုၼ်း ပိူၼ်ႈၵေႃႈဢမ်ႇၶႂ်ႈႁပ်ႉႁဝ်းၶႃႈႁဵတ်းၵၢၼ်ၼႆၶႃႈၼေႃႈ။ ပိူၼ်ႈၵေႃႈဢမ်ႇလႆႈၸႂ်ႁဝ်းၶႃႈဝႃႈ ႁဝ်းၶႃႈၼႆႉ မီးၼမ်ႉၸႂ်သိုဝ်ႈယူဝ်းသေႁႃႉ ႁဵတ်းဢဝ်ၸိုဝ်ႈသဵင်ပိူၼ်ႈလူႉသုမ်းႁႃႉ ႁဵတ်းဢဝ်ၶူဝ်းၶွင်ပိူၼ်ႈႁၢႆႁႃႉ ပိူၼ်ႈလူႉသုမ်းၵႂႃႇႁႃႉၼႆ ဢဝ်ၶူဝ်းၶွင်ပိူၼ်ႈၵႂႃႇၶၢႆၵိၼ်ႁႃႉၼႆ ၼႆမၼ်းတေပဵၼ်ၸိူင်ႉၼၼ်ၼႆၶႃႈဢေႃႈ။ မၼ်းပဵၼ်ၸိူင်ႉၼၼ်ၼႆၶႃႈ။ တႆးႁဝ်းၶႃႈၼႆႉ မၼ်းတိုၼ်းမီးၼမ်ႉၸႂ်သိုဝ်ႈယူဝ်းၶႃႈၼႃႇ။ ၵူၺ်းၵႃႈ ႁဝ်းၶႃႈတူၺ်းလႆႈပဵၼ်ၵမ်ႈၼမ်ၼမ်ၶႃႈၼေႃႈ။ တႆးႁဝ်း ပီႈၼွင်ႉတႆးႁဝ်းၶႃႈၼႆႉ ပဵၼ်ၵူၼ်းမီးၼမ်ႉၸႂ်သိုဝ်ႈယူဝ်းၶႃႈ။ ဢမ်ႇၶႂ်ႈ ပေႃးဝႃႈပိူၼ်ႈႁဵတ်းႁၢႆႉႁဝ်းၶႃႈၼႆ ႁဝ်းၶႃႈဢမ်ႇၶႂ်ႈမီးလွင်ႈတွပ်ႇတႅၼ်းၶိုၼ်းၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈ။ မိူၼ်ၼင်ႇမၢၼ်ႈမိူဝ်ႈလဵဝ်ၼႆႉၵေႃႈ ပေႃးၶဝ်မႃးဢဝ်ၼမ်ႉလိၼ်ႁိၼ်ၽႃမိူင်းတႆးႁဝ်းၶႃႈ ပေႃးၶဝ်မႃးဢဝ်ၵႅဝ်ႈသႅင်ငိုၼ်းၶမ်းမိူင်းတႆးႁဝ်းၶႃႈၼႆ ႁဝ်းၶႃႈဢမ်ႇမီးလွင်ႈၸဵပ်းၸႂ်သေလႄႈ ႁဝ်းၶႃႈဢမ်ႇၶႂ်ႈတွပ်ႇတႅၼ်းၶိုၼ်းၼႆၶႃႈၼေႃႈ။ ဢၼ်ၼႆႉမၼ်းပဵၼ်ၸိူင်ႉၼၼ်ၶႃႈ။ ပီႈၼွင်ႉတႆးႁဝ်းၶႃႈၼႆႉ တိုၼ်းမီးၸႂ်သိုဝ်ႈယူဝ်းတေႃႇၽႅၼ်ႇလိၼ် ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼႆၶႃႈၼေႃႈ။ ၵူၺ်းၵႃႈ ၵမ်ႈၽွင်ႈၼႆႉ ၵမ်ႈပႃႈၼမ်ၼမ်ၼႆႉ ႁဝ်းၶႃႈဢမ်ႇႁူႉလွၵ်းလၢႆးဝႃႈ ႁဝ်းၶႃႈတေတေႃႇသူႈၸိူင်ႉႁိုဝ် ႁဝ်းၶႃႈတေထတ်းၵူၼ်းလူင်ႁဝ်းၶႃႈၸိူင်ႉႁိုဝ် ႁဝ်းၶႃႈတေထတ်းတူၺ်းဝႃႈ မၼ်းလီႁႃႉ မၼ်းၸႃႉႁႃႉၼႆၼႆႉ ႁဝ်းၶႃႈဢမ်ႇလႆႈလဵပ်ႈႁဵၼ်းမႃး ၸဵမ်ပိုင်းၼႆၶႃႈၼေႃႈ ၸဵမ်မိူဝ်ႈတေၸႃႉမၼ်းၼႆၶႃႈ။ ပေႃးမိူဝ်ႈၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းမီးလွၵ်းလၢႆးလၢႆလွၵ်းလၢႆးၶႃႈၼေႃႈ လၢႆၸိူဝ်ႉလၢႆလွင်ႈၶႃႈၼေႃႈ လၢႆၽၢႆႇလၢႆတၢင်းသေ ႁဝ်းၶႃႈၵေႃႈ ပေႃးႁဝ်းၶႃႈမီးၸႂ်ႁတ်းႁၢၼ်သေ ႁတ်းထတ်း ႁတ်းလၢတ်ႈ ႁတ်းၸႃ ႁတ်းႁဵတ်း ႁတ်းသၢင်ႈၼႆ ႁဝ်းၶႃႈ ဝၼ်းၼိုင်ႈမႃး ႁဝ်းၶႃႈၶိုၼ်းတေႁူႉလွင်ႈတႄႉဝႃႈ ၶဝ်ၼၼ်ႉ ႁဵတ်းၽိတ်းႁႃႉႁဵတ်းထုၵ်ႇ ယဝ်ႉၵေႃႈမီးၸႂ်သိုဝ်ႈယူဝ်းတေႃႇ ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၵႃႈႁိုဝ် ယဝ်ႉၵေႃႈ ႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၶႃႈ ၼမ်တၢၼ်ႇလႂ် ႁဵတ်းတွၼ်ႈတႃႇၽႂ် ႁဵတ်းတွၼ်ႈတႃႇတူဝ်သုၼ်ႇတူဝ်ႁႃႉ ႁဵတ်းတွၼ်ႈတႃႇၵူၼ်းမိူင်းတႆးႁဝ်းၶႃႈ ၼႂ်းမိူင်းတႆးပတ်းပိုၼ်ႉႁႃႉၼႆၼႆႉ ဢၼ်ၼႆႉႁဝ်းၶႃႈတေလႆႈႁူႉၼႆၶႃႈၼေႃႈ။ ပေႃးဝႃႈမီးၼမ်ႉၸႂ်သိုဝ်ႈယူဝ်းတႄႉၼႆ ပိူၼ်ႈတေဢမ်ႇႁဵတ်းတွၼ်ႈတႃႇသုၼ်ႇတူဝ်ၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈၼေႃႈ။ ၸႂ်သိုဝ်ႈယူဝ်းတေႃႇၵူၼ်းမိူင်းတႆးႁဝ်းၶႃႈၼႆႉ တေဢမ်ႇႁၵ်းလင်ၶိုၼ်းႁႃလူးဝၢၼ်ႈမိူင်းႁဝ်းၶႃႈၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈ။ ဢေႃႈၶႃႈၼေႃႈ ၵမ်းမႃးႁဝ်းၶႃႈၸင်ႇၵွႆႈဢၢၼ်ႇတၢင်းႁၼ်ထိုင်ၶႃႈၼေႃႈ။ ၸင်ႇၵွႆႈလူဢၢၼ်ႇၼႄတၢင်းႁၼ်ထိုင်ၵၼ်ၼႆၶႃႈၼေႃႈ။ ၼႆႉၵေႃႈၶေႃႈထီႉ 7 ၼႆၶႃႈဢေႃႈ။ ဢေႃႈၶႃႈၼေႃႈ ၶေႃႈထီႉ 8 ပဵၼ်ၵူၼ်းၶိူဝ်းမေႃႁူႉၸၵ်းၵုင်ႇလႄႈ မေႃတွပ်ႇၵုင်ႇၼႆၶႃႈဢေႃႈ။ တူၺ်းၼင်ႇႁဝ်းၶႃႈၶႃႈၼေႃႈ ယၢၼ်ပီႈၼွင်ႉတႆးႁႅင်းၵၢၼ်ယၢၼ်မိူင်းႁဝ်းၶႃႈ ဢမ်ႇဝႃႈယူႇတီႈလႂ်ၵေႃႈယဝ်ႉ ဢမ်ႇဝႃႈပဵၼ်မိူင်းတႆးႁဝ်းၶႃႈၵေႃႈယဝ်ႉၶႃႈၼေႃႈ ႁဝ်းၶႃႈၶႂ်ႈႁူႉၶိုၼ်းၵုင်ႇမုၼ်ၶႃႈၸႂ်ႈၶႃႈ။ ဢၼ်ပဵၼ်ၵေႃႉသိုၵ်းၵေႃႉႁၢၼ်ၼၼ်ႉၵေႃႈ ၶႂ်ႈဢဝ်ၶိုၼ်းမိူင်းတႆး ၶႂ်ႈတွပ်ႇၶိုၼ်းၵုင်ႇမုၼ်ၽႅၼ်ႇလိၼ်ၸိုင်ႈတႆးၼႆလႄႈ ၶဝ်ၵေႃႈၸင်ႇၵွႆႈမီးၸႂ်ႁတ်းႁၢၼ်သေ ၶႂ်ႈႁဵတ်းသိုၵ်း ၶႂ်ႈႁၢပ်ႇၵၢၼ်သိုၵ်း ၶႂ်ႈမီးပုၼ်ႈၽွၼ်း ၵႅတ်ႇၶႄဢဝ်ၶိုၼ်းၽႅၼ်ႇလိၼ်ၸိုင်ႈတႆး ၵႅတ်ႇၶႄႁႂ်ႈၽူႈလၵ်ႉၵူၼ်းၸူၼ် ႁႂ်ႈယႃႇႁႂ်ႈၸၢဝ်းၶိူဝ်းၼၼ်ႉ ယႃႇႁႂ်ႈၸၢဝ်းၶိူဝ်းပိူၼ်ႈ ယႃႇႁႂ်ႈၵူၼ်းပိူၼ်ႈ ၵူၼ်းမိူင်းပိူၼ်ႈၼၼ်ႉ မႃးယႃႉဢဝ်ၽႅၼ်ႇလိၼ်တႆးႁဝ်းၶႃႈ တႅၵ်ႇယၢႆႈၵၼ်ၼၼ်ႉၶႃႈၼေႃႈ။ ဢၼ်ပဵၼ်ဝႃႈ မေႃႁူႉၸၵ်းၵုင်ႇမုၼ် ဢၼ်ဝႃႈၼၼ်ႉ ပီႈၼွင်ႉတႆးႁဝ်းၶႃႈ ပေႃးဢၼ်ပွင်ႇၸႂ်တႄႉ တေႁူႉယူႇၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၼႆႉ ယူႇတီႈလႂ်ၵေႃႈယဝ်ႉ ႁဝ်းၶႃႈၼပ်ႉတူၺ်းပေႃႈမႄႈၵူၺ်းၵွၼ်ႇၼႃႇလႃႈၼႃႇ။ ဢဝ်ၼိုင်ႈၶႃႈၼေႃႈ။ ဢဝ်ၼမ်ႇပၢတ်ႈ 1 ၶႃႈ။ ဢဝ်ၶေႃႈထီႉ 1 ၼႆႉ ႁဝ်းၶႃႈဢဝ်ပေႃႈမႄႈႁဝ်းၶႃႈ ဢွၼ်တၢင်းသုတ်းၵွၼ်ႇၶႃႈၼေႃႈ။ ပေႃႈမႄႈႁဝ်းၶႃႈၼႆႉ ႁဝ်းၶႃႈယူႇတီႈလႂ် ႁဝ်းၶႃႈယင်းၶုၵ်းၸႂ်လႆႈ ဢမ်ႇၸႂ်ႈၶႃႈ ၸွင်ႇၸႂ်ႈၶႃႈႁိုဝ်။ ႁဝ်းၶႃႈယူႇတီႈလႂ်ၵေႃႈ ႁဝ်းၶႃႈၶုၵ်းၸႂ်လႆႈ ၸွင်ႇၸႂ်ႈၶႃႈ။ ပဵၼ်ၵူၼ်းႁူႉၵုင်ႇၼႆ ၽႂ်မီးၼမ်ႉၸႂ်လီတေႃႇႁဝ်းၶႃႈ ၽႂ်တိုတ်ႉၸၼ် တိုတ်ႉတၢႆ ၸုင်ၸၼ်ဢဝ်ႁဝ်းၶိုၼ်ႈယႂ်ႇမႂ်ႇသုင်ၼႆ ႁဝ်းၶႃႈတိုၼ်းလိုမ်းၵုင်ႇၶဝ် ၸွင်ႇၸႂ်ႈၶႃႈ။ ပီႈၼွင်ႉတႆးႁဝ်းၶႃႈၼႆႉ တိုၼ်းလိုမ်းၵုင်ႇၶဝ်ၶႃႈ။ ပဵၼ်ၸိူင်ႉႁိုဝ်ၵေႃႈ မိူၼ်ၸိူင်ႉၶႃႈယိင်းၼႆႉ မီးၵူၼ်းၸုင်ၸၼ်ဢဝ်ၶႃႈယိင်းၶိုၼ်ႈယႂ်ႇမႂ်ႇသုင်လႄႈ သွၼ်ပၼ်ၶႃႈယိင်း ႁႂ်ႈမီးတၢင်းႁူႉတၢင်းႁၼ် ႁႂ်ႈမီးတၢင်းႁူႉၼမ်တၢင်းႁၼ်ၵႂၢင်ႈၶိုၼ်ႈမႃးၼၼ်ႉၼႆ ၶႃႈယိင်းတိုၼ်းလိုမ်းၵုင်ႇၶဝ်ၶႃႈ။ ၶႃႈယိင်းတႄႉတိုၼ်းႁူႉၵုင်ႇၶဝ်ၶႃႈ ႁူႉၵုင်ႇၶဝ်ၵူႈၶၢဝ်းယၢမ်းၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၵေႃႈ မိူၼ်ၼၼ်ၶႃႈ။ ပေႃးဝႃႈၽႂ်မီးၼမ်ႉၸႂ်လီတေႃႇႁဝ်းၶႃႈသေ ၸွႆႈထႅမ်ၵုမ်ႇၵႅမ် မိူဝ်ႈႁဝ်းၶႃႈတုၵ်ႉၵိၼ်း ၽွင်းယၢမ်းႁဝ်းၶႃႈတုၵ်ႉယၢပ်ႇၶၢၼ်ၸႂ်ၼၼ်ႉ ႁဝ်းၶႃႈတိုၼ်းလိုမ်းၵုင်ႇၶဝ်ၶႃႈၼႃႇ။ ပီႈၼွင်ႉၸၢဝ်းၶိူဝ်း ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆႉ ပဵၼ်ၸိူင်ႉၼႆၶႃႈ။ ဢမ်ႇဝႃႈယူႇၼွၵ်ႈမိူင်းၼႂ်းမိူင်း တင်းမူတ်းတင်းသဵင်ႈၶႃႈၼေႃႈ။ ႁဝ်းၶႃႈယူႇတီႈလႂ်ၵေႃႈယဝ်ႉ ပေႃးဝႃႈႁဝ်းၶႃႈတုၵ်ႉ ၽွင်းယၢမ်းႁဝ်းၶႃႈတုၵ်ႉၵိၼ်းသေလႄႈ ႁဝ်းၶႃႈၵႂႃႇၺႃးထူပ်းၽေးသင် ၽေးၵိုင်ႉၵၢင်ႉႁႃႉ ၽေးဢီႈသင်ၵေႃႈယဝ်ႉၼႆ ပေႃးဝႃႈမီးၵူၼ်းမႃးၸွႆႈႁဝ်းၶႃႈၼၼ်ႉၼႆ ႁဝ်းၶႃႈတိုၼ်းလိုမ်းၵုင်ႇမုၼ်ၶဝ်ၶႃႈ။ ပေႃးဝႃႈႁဝ်းၶႃႈမီးတိုဝ်ႉတၢင်းတီႈလီယဝ်ႉၼႆၵေႃႈ ႁဝ်းၶႃႈမီးတိုဝ်ႉတၢင်းတီႈလီယဝ်ႉၼႆ ႁဝ်းၶႃႈယင်းႁူႉၵုင်ႇဝႃႈ ႁဝ်းၶႃႈတေလႆႈႁူႉၸၵ်းမိုတ်ႈၵိုဝ်းၵၼ်သေလႄႈ ႁဝ်းၶႃႈယင်းမီးၼမ်ႉၸႂ်လီသေ တွပ်ႇတႅၼ်းၵုင်ႇမုၼ်ၶဝ်ၶိုၼ်းၼႆၶႃႈၼေႃႈ။ မိူၼ်ၼင်ႇၽႅၼ်ႇလိၼ်တိူင်းတႆးႁဝ်းၶႃႈၵေႃႈ ၶႃႈယိင်းၵေႃႈမီးၸႂ်ႁၵ်ႉ ပီႈၼွင်ႉၸၢဝ်းၶိူဝ်းတႆး ႁၵ်ႉၽႅၼ်ႇလိၼ်တႆးၶႃႈၼေႃႈ။ ၶႂ်ႈတွပ်ႇၶိုၼ်းၵုင်ႇမုၼ်ၽႅၼ်ႇလိၼ်တႆး ၽႅၼ်ႇလိၼ်မိူင်းတႆးႁဝ်းၶႃႈ ၶႂ်ႈဢဝ်ၶိုၼ်းမႃး ႁႂ်ႈမၼ်းပဵၼ်ၶွင်တႆးၸႅတ်ႈၸၢင်ႇၼႆၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ႁႂ်ႈမိူၼ်ၸိူင်ႉၼင်ႇမၢၼ်ႈၶဝ်မႃးဢုပ်ႉပိူင်ႇသေၵေႃႈ ဢဝ်ပဵၼ်ၶွင်ၶဝ်ၵႂႃႇတင်းမူတ်းၼႆၶႃႈ။ မိူဝ်ႈလဵဝ်ၼႆႉ ပႆႇၸႂ်ႈၶွင်ၶဝ်တင်းမူတ်းၵွၼ်ႇၶႃႈၼႃႇ။ ၵူၺ်းၵႃႈ ၼင်ႇႁိုဝ်မၼ်းတေဢမ်ႇလႆႈတူၵ်းယူႇတႂ်ႈမိုဝ်း တႂ်ႈဢမ်းၼၢတ်ႈၶွင်ၶဝ် မိူၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ် ႁဝ်းၶႃႈတေၶဵင်ႇတႃႉဢဝ်ၶိုၼ်းၸိူင်ႉႁိုဝ် ႁဝ်းၶႃႈတေႁူႉၵုင်ႇမုၼ်ၽႅၼ်ႇလိၼ်ႁဝ်းၶႃႈ ၼမ်ၵႃႈႁိုဝ် ဢၼ်ဝႃႈၼႆႉ ဢၼ်ၼႆႉၶႃႈ တႆး မိူဝ်ႈလဵဝ်ၼႆႉ ၵူၼ်းႁူႉၵုင်ႇမုၼ်ၽႅၼ်ႇလိၼ်ၼႆႉ ပႆႇမီးၼမ်ၶႃႈ။ ဢၼ်မီးၵႄႇၼႃႇၶႃႈၼႃႇ ၵႄႇၼႃႇၶႃႈ ဢေႇတႄႉတႄႉၶႃႈၼႃႇ ပီႈၼွင်ႉတႆးႁဝ်းၶႃႈ။ ဢမ်ႇဝႃႈယိင်းဝႃႈၸၢႆး ဢမ်ႇဝႃႈၶိင်းဝႃႈၼၢႆး ဢမ်ႇဝႃႈ 370,000 ၶႃႈ ဢၼ်ႁူႉၶိုၼ်းၵုင်ႇမုၼ်ၽႅၼ်ႇလိၼ်ၼၼ်ႉ မၼ်းမီးဢေႇၼႃႇၶႃႈ။ ႁၵ်းလင်ၽႅၼ်ႇလိၼ်ၼႆႉၼမ်ဢေႃႈ ၶႃႈယိင်းတေဝႃႈၸိူင်ႉၼႆၶႃႈၼႃႇ ႁၵ်းလင်ၽႅၼ်ႇလိၼ်ၼႆႉၼမ်ၶႃႈ။ မိူဝ်ႈလဵဝ်ၼႆႉ ၽႅၼ်ႇလိၼ်ဝၢၼ်ႈမိူင်းတႆးႁဝ်းၶႃႈၼႆႉ မၼ်းမီးဝႆႉတႃႇမိူင်းတႆးႁဝ်းၶႃႈ တႃႇတႆးႁဝ်းၶႃႈၵႅၼ်ႇၶႄ တႃႇတႆးႁဝ်းၶႃႈၵုမ်းထိင်းၶႃႈၼႃႇ။ ဢမ်ႇၸႂ်ႈလႄႈဝႃႈ တႃႇတႆးႁဝ်းၶႃႈတေၵႂႃႇၶၢႆၵိၼ် ၼမ်ႉလိၼ်ႁိၼ်ၽၢၼ်မိူင်းတႆးႁဝ်းၶႃႈ ၵႅဝ်ႈသႅင်ငိုၼ်းၶမ်းမိူင်းတႆးႁဝ်းၶႃႈသေ ၶၢႆပၼ်ပိူၼ်ႈႁေၵေႃႈ ႁႂ်ႈပိူၼ်ႈလႆႈမႃးယူႇၼႂ်းမိူင်းတႆးႁဝ်းၶႃႈတိၵ်းတိၵ်းၶႃႈၼႃႇ။ ႁဝ်းၶႃႈလူဝ်ႇလႆႈမေႃႁူႉၵုင်ႇၶႃႈ။ ယႃႇပေယူႇယဵၼ်ယဵၼ် တဵတ်ႈတဵတ်ႈယဵၼ်ယဵၼ်ၵၼ် ႁႂ်ႈႁဵတ်းၸိူင်ႉၼင်ႇမိူဝ်ႈပူၼ်ႉမႃးတိၵ်းတိၵ်းၶႃႈလႃႈ။ လိူတ်ႈႁတ်းလိူတ်ႈတႆးႁဝ်းၶႃႈၼႆႉ လိူတ်ႈယဵၼ်ၼႃႇ ပူၼ်ႉတီႈၶႃႈၼႃႇ မိူဝ်ႈလဵဝ်ၼႆႉၼႃႇ ၶႃႈယိင်းတူၺ်းၼႃႇ။ ယႃႇပေႁဵတ်းၸိူင်ႉၼင်ႇၵူၼ်းဢမ်ႇႁူႉၵုင်ႇသေၵေႃႈ ယူႇဢမ်ႇႁူႉတူဝ်ႁူႉႁၢင်ႈသေၵေႃႈ ယူႇၵႂႃႇမိူၼ်ၼင်ႇဝႃႈ ၽႂ်ႁဵတ်းသင်မႃးၵေႃႈ ႁဝ်းၶႃႈဢမ်ႇထွမ်ႇတၢင်းလႂ်ၼႆၼႆႉ ယႃႇပေႁဵတ်းၶႃႈၼႃႇ။ ႁႂ်ႈႁူႉၵုင်ႇမုၼ်ၽႅၼ်ႇလိၼ်ၶိုၼ်းၶႃႈ။ ၽႅၼ်ႇလိၼ်ဢၼ်မီးမႃးၸဵမ်မိူဝ်ႈၸဵမ်ၵွၼ်ႇ ဢၼ်ၸဝ်ႈၾႃႉႁဝ်းၶႃႈ ၵုမ်းထိင်းပၼ်ႁဝ်းၶႃႈ ႁဝ်းၶႃႈယူႇလွတ်ႈလႅဝ်းသဝ်းၶေႃ မိူဝ်ႈပၢၼ်ၸဝ်ႈၾႃႉ ၵမ်းၼႆႉမႃးပၢၼ်ႁဝ်းၶႃႈၼႆႉ ႁဝ်းၶႃႈသမ်ႉလႆႈယူႇၽၢႆႇတႂ်ႈပိူၼ်ႈၼႆႉ ၸဝ်ႈၶႂ်ႈပဵၼ်ယူႇၶႃႈ။ ၶႃႈယိင်းဢမ်ႇၶႂ်ႈပဵၼ်ၶႃႈၼႃႇ။ ၶႃႈယိင်းဢမ်ႇၶႂ်ႈပဵၼ်ၶႃႈ။ ယွၼ်ႉၸိူင်ႉၼၼ်သေလႄႈ ႁဝ်းၶႃႈလူဝ်ႇလႆႈႁူႉၵုင်ႇမုၼ်ၽႅၼ်ႇလိၼ်ၶိုၼ်းၶႃႈ။ ဢၼ်ႁူႉၵုင်ႇမုၼ်ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼၼ်ႉ မၼ်းမီးဢေႇၼႃႇၶႃႈ မိူဝ်ႈလဵဝ်ၼႆႉ။ ဢမ်ႇဝႃႈယူႇၼွၵ်ႈမိူင်းၼႂ်းမိူင်း တင်းမူတ်းတင်းသဵင်ႈၶႃႈၼေႃႈ ၵမ်ႈၽွင်ႈၵမ်ႈပႃႈၼမ်ၼမ်ၼႆႉ ၵူၼ်းမိူင်းတႆးႁဝ်းၶႃႈ ယူႇၼွၵ်ႈမိူင်းၼႆႉ ၶႂ်ႈလိုမ်းၵၼ်ၼေႃႈဢေႃႈ။ ၶႂ်ႈလိုမ်းၵၼ်ၽွင်ႈဢေႃႈၶႃႈ။ ဢဝ်ၶႃႈၼေႃႈ ႁဝ်းၶႃႈမႃးတူၺ်းၶႃႈၼေႃႈ။ ႁဝ်းၶႃႈတေလၢတ်ႈၵႂႃႇယဝ်ႉၶႃႈၼေႃႈ။ ဢၼ်ဝႃႈႁူႉၵုင်ႇမုၼ်ၽႅၼ်ႇလိၼ်ဢၼ်ဝႃႈၼႆႉ ႁဝ်းၶႃႈတူၺ်းမိူၼ် ပုင်ႇတႅၵ်ႈမၼ်းမိူၼ်ၼင်ႇပေႃႈမႄႈႁဝ်းၶႃႈ ႁဝ်းၶႃႈယင်းဢမ်ႇပွႆႇၽႃႈလႆႈ ႁဝ်းၶႃႈႁႂ်ႈဝႆႉမိူၼ်ၼင်ႇပေႃႈမႄႈႁဝ်းၶႃႈၼႆၶႃႈၼေႃႈ။ ပေႃႈမႄႈႁဝ်းၶႃႈၼၼ်ႉ ႁဝ်းၶႃႈယင်းယူႇၵႆၵႆၵေႃႈ ႁဝ်းယင်းၶုၵ်းၸႂ်လႆႈ ၶႂ်ႈၸႂ်ထိုင်ၶဝ်ယူႇၵူႈၶၢဝ်းယၢမ်းၼႆၵေႃႈ ဢၼ်ၼႆႉၵေႃႈ ႁႂ်ႈၶုၵ်းၸႂ်လႆႈၶိုၼ်း ၽႅၼ်ႇလိၼ်ဝၢၼ်ႈၵိူတ်ႇမိူင်းၼွၼ်း ဢၼ်ႁဝ်းၶႃႈၽုၵ်ႇသွမ်ႈသေလႄႈ ဢၼ်ယူႇသၢင်ႈၵိၼ်သဝ်းယူႇၼိူဝ်မၼ်းၼၼ်ႉၼႆၶႃႈၼေႃႈ။ ၸဵမ်မိူဝ်ႈႁဝ်းၶႃႈၵိူတ်ႇဢွၵ်ႇမႃး ၸဵမ်မိူဝ်ႈပေႃႈမႄႈႁဝ်းၶႃႈ ႁဵတ်းလဵင်ႉႁဝ်းၶႃႈမႃးၼၼ်ႉၵေႃႈ ၼိူဝ်ဢဝ်ၼင်လိၼ်မိူင်းတႆးသေလႄႈ ဢဝ်ၶဝ်ႈၼမ်ႉတၢင်းၵိၼ် ဢၼ်ၶဝ်ႈၽၵ်း ဢၼ်ႁဝ်းၶႃႈလႆႈၵိၼ်ယူႇၵူႈမိူဝ်ႈၵူႈဝၼ်းၼၼ်ႉၵေႃႈ ပိုင်ႈဢိင်ၽႅၼ်ႇလိၼ်ၸိုင်ႈမိူင်းတႆးႁဝ်းၶႃႈၵူၺ်းၼႆၶႃႈဢေႃႈ။ ၶႃႈႁႂ်ႈပီႈၼွင်ႉတႆးႁဝ်းၶႃႈ တူၺ်းၸိူင်ႉၼႆသေလႄႈ ဢဝ်တႅၵ်ႈၼိူင်းဢဝ်တီႈၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတႅၵ်ႈၼိူင်းၸိူင်ႉၼႆၼႆ ႁဝ်းၶႃႈတိုၼ်းလိုမ်းၵုင်ႇမုၼ်ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၵူၼ်းၶိူဝ်းမေႃႁူႉၸၵ်းၵုင်ႇမုၼ်ၶႃႈၼေႃႈ။ ဢၼ်ၼႆႉ တူၺ်းဢဝ်တီႈၵႅပ်ႈၵႅပ်ႈမၼ်းၵူၺ်းၶႃႈ။ ၶႃႈ ၶေႃႈထီႉ 9 ၶေႃႈၵပ်းလိုၼ်းသုတ်းၶႃႈၼေႃႈ။ ပဵၼ်ၵူၼ်းၶိူဝ်းမေႃႁၵ်ႉႁွမ်ၸူမ်းတွၼ်ႈ မိူၼ်ပီႈဢွၵ်ႇၼွင်ႉပဵၼ်ၵၼ် တင်းဝၢၼ်ႈတင်းမိူင်းၼႆ ၸိူဝ်းၸၢတ်ႈၸိူဝ်းၼႆႉၼႆၶႃႈ။ တူၺ်းၵႂႃႇတီႈလႂ်ၶႃႈ။ ပေႃးဝႃႈၵူၼ်းတီႈပွင်ႇၸႂ်ၼိူဝ်ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼၼ်ႉ ပီႈၼွင်ႉတႆးႁဝ်းၶႃႈ ယူႇတီႈလႂ်ၵေႃႈ ႁဝ်းၶႃႈတိုၼ်းၸွႆႈထႅမ်ၵၼ်ၸႂ်ႈၶႃႈႁႃႉ။ ဢမ်ႇဝႃႈၸၢဝ်းၶိူဝ်းလႂ်ၵေႃႈယဝ်ႉ ႁဝ်းၶႃႈတိုၼ်းၸွႆႈထႅမ်ၵၼ်ၸႂ်ႈၶႃႈၼႄႇ။ ႁဝ်းၶႃႈမေႃႁၵ်ႉႁွမ်ၸူမ်းတွၼ်ႈၵၼ် မိူၼ်ၼင်ႇဝႃႈ ႁဝ်းၶႃႈယူႇၵေႃႉဝၢၼ်ႈၵေႃႉမိူင်းသေ တူၵ်းၵိၼ်းၼႆၵေႃႈ မီးမႃး ႁဝ်းၶႃႈမႃးၸွႆႈထႅမ်ၵၼ် မိူၼ်ၼင်ႇ ဢမ်ႇယူႇလီႁေၵေႃႈ ၵႂႃႇၺႃးလူတ်ႉၽႃသင်သင်ဝႃႈ ၶႃႁၵ်းဝႃႈ မိူၼ်ၸိူင်ႉဝႃႈ တႃဢမ်ႇလီဝႃႈ မိုဝ်းဢမ်ႇလီဝႃႈ ၸိူင်ႉၼႆၼႄႇ ႁဝ်းၶႃႈယင်းမီးၼမ်ႉၸႂ်ၸွႆႈထႅမ်ၵၼ် တွၵ်ႇၸႂ်ၶႃႈ။ ဢမ်ႇဝႃႈၼွၵ်ႈမိူင်းၼႂ်းမိူင်း တင်းမူတ်းတင်းသဵင်ႈၶႃႈၼႃႇ ႁဝ်းၶႃႈယင်းမီးၼမ်ႉၸႂ် ၸေႇတၼႃႇ ၽိုၵ်းၸိုၼ်ႈၶၢဝ်သႂ် ၵႂႃႇၸွႆႈထႅမ် တွၵ်ႇၸႂ်ၶႃႈ။ ဢၼ်ပဵၼ်ၵူၼ်းထူပ်းၽေးၼၼ်ႉၵေႃႈ ပီႈၼွင်ႉတႆးႁဝ်းၶႃႈ တူၺ်းၼင်ႇၼႂ်းမိူင်းတႆးႁဝ်းၶႃႈ ဢၼ်လႆႈထူပ်းၽေးယူႇ ၸိူဝ်းပူၼ်ႉမႃးၶႃႈလႄႈ ပီႈၼွင်ႉတႆးႁဝ်းၶႃႈၼႆႉ ယင်းၵႂႃႇၸွႆႈထႅမ်ၵၼ် တွၵ်ႇၸႂ်ၶႃႈ။ ႁွမ်ဢဝ်ၶဝ်ႈၼမ်ႉတၢင်းၵိၼ်သေလႄႈ ၵႂႃႇၸွႆႈထႅမ် ၼင်ႇႁိုဝ် ၶဝ်ပေႃးတေလႆႈၵိၼ် ၵႂႃႇၸူဝ်ႈမိုဝ်ႉၸူဝ်ႈၶၢဝ်း ၸူဝ်ႈၵႃႈၶဝ်ပၢႆႈၽေးယူႇၼၼ်ႉ ၸူဝ်ႈၵႃႈတိုၵ်ႉမီးၽေးၶဵၼ်ယူႇၼၼ်ႉ တွၵ်ႇၸႂ်ၶႃႈ။ တႆးႁဝ်းၶႃႈၼႆႉ ပဵၼ်ၸိူင်ႉၼႆၶႃႈ ႁၵ်ႉႁွမ်ၸူမ်းတွၼ်ႈၵၼ် မိူၼ်ၼင်ႇပီႈဢွၵ်ႇၼွင်ႉပဵၼ်ၵၼ် ဢၼ်ဝႃႈၼၼ်ႉၶႃႈၼႃႇ။ ႁဝ်းၶႃႈယူႇတီႈလႂ် ဢမ်ႇဝႃႈၵူၼ်းမိူင်းလႂ်ၵေႃႈယဝ်ႉ ပေႃးႁဝ်းၶႃႈယင်းပဵၼ်တႆးယူႇ ႁဝ်းၶႃႈယင်းပဵၼ်ၵူၼ်းမိူင်းတႆးယူႇၼႆ ႁဝ်းၶႃႈၵေႃႈ မေႃႁၵ်ႉႁွမ်ၸူမ်းတွၼ်ႈၵၼ် မေႃတိုတ်ႉတၢႆၵၼ် ၶိုၼ်ႈယႂ်ႇမႂ်ႇသုင် ဢမ်ႇၸႂ်ႈလႄႈဝႃႈ ႁဝ်းၶႃႈမေႃႁဵတ်းႁၢႆႉၵၼ်သေ ႁဝ်းၵေႃႈပၼ်ၵႂႃႇသုၵ်ႉယုင်ႈၸွမ်းယႃႈမဝ်းၵမ် ပၼ်ၵႂႃႇႁဵတ်းလွင်ႈဢမ်ႇလီၶႃႈၼႃႇ။ တႆးႁဝ်းၶႃႈၼႆႉ ဢမ်ႇပဵၼ်ၶႃႈ။ ပေႃးဝႃႈပဵၼ်တႆးႁဝ်းၶႃႈၼင်ႇၵၼ်ၼႆ ႁဝ်းၶႃႈတိုတ်ႉတၢႆၵၼ် ၶိုၼ်ႈယႂ်ႇမႂ်ႇသုင်ၶႃႈၼႃႇ။ တႆးႁဝ်းၶႃႈၼႆႉ ယူႇတီႈလႂ်ၵေႃႈ ႁဝ်းၶႃႈတိုၼ်းပဵၼ်ႁၵ်ႉႁွမ်ၸူမ်းတွၼ်ႈၵၼ် မိူၼ်ၼင်ႇပီႈဢွၵ်ႇၼွင်ႉပဵၼ်ၵၼ်ၶႃႈၼေႃႈ။ ၶႃႈယိင်းၵေႃႈပဵၼ်ၵူၼ်း ၵေႃႉၼိုင်ႈ ပဵၼ်ၵူၼ်းမိူင်းတႆးၵေႃႉၼိုင်ႈၶႃႈၼေႃႈ။ ႁၵ်ႉႁွမ်ၸူမ်းတွၼ်ႈပီႈၼွင်ႉတႆးႁဝ်းၶႃႈ မိူၼ်ၼင်ႇပီႈဢွၵ်ႇၼွင်ႉပဵၼ်ၵၼ်ၵူၺ်းၶႃႈ။ ႁဝ်းၶႃႈယူႇတီႈလႂ်ၵေႃႈ ႁဝ်းၶႃႈလူဝ်ႇၸွႆႈၵၼ် ၸွႆႈထႅမ်ၵၼ်ၶႃႈၼေႃႈ။ ၸွႆႈလႆႈၸိူင်ႉႁိုဝ်ၵေႃႈၸွႆႈၼႆၶႃႈၼေႃႈ။ ၸွႆႈၼိုင်ႈဢိတ်းၵေႃႈလႆႈၼိုင်ႈဢိတ်း ႁဝ်းၸွႆႈလႆႈၼိုင်ႈဢိတ်းၵေႃႈ ႁဝ်းၶႃႈၸွႆႈၼႆၶႃႈ။ ၸွႆႈလႆႈၸိူင်ႉႁိုဝ်ၵေႃႈ ႁဝ်းၶႃႈၸွႆႈၵၼ်ၼႆၶႃႈၼေႃႈ။ မိူၼ်ၼင်ႇၽႅၼ်ႇလိၼ်မိူင်းၸိုင်ႈတႆးႁဝ်းၶႃႈၼႆႉ ဝႃႈႁဝ်းၶႃႈယူႇၵႆၵႆသေတႃႉၼႆၵေႃႈ ႁဝ်းၶႃႈၸွႆႈလႆႈၸိူင်ႉႁိုဝ် ႁဝ်းၶႃႈလူဝ်ႇလႆႈၸွႆႈၵၼ်ၼႆၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈၼႆႉ ႁၵ်ႉႁွမ်ၸူမ်းတွၼ်ႈၵၼ် မိူၼ်ၼင်ႇဝႃႈ မီးလွင်ႈဢီႈသင်မႃးၵေႃႈ ပဵၼ်လူႇလူႉတၢႆၵေႃႈ ဢမ်ႇဝႃႈ သမ်ႉသင်ၵေႃႈဝႃႈ ၵူၼ်းၼႂ်းဝၢၼ်ႈႁဝ်းၶႃႈၵူၺ်းလႃႈ ႁဝ်းၶႃႈယင်းမေႃတူၺ်းထိုင်ၵၼ်ၸႂ်ႈၶႃႈႁႃႉ။ ႁိူၼ်းတူၵ်းႁိူၼ်းဢွၵ်ႇၵၼ်ၵူၺ်းၵေႃႈ ဢမ်ႇၸႂ်ႈပီႈၼွင်ႉတႄႉၵၼ်ၵေႃႈ ႁဝ်းၶႃႈယင်းယိုၼ်ႈမႅင်ႇပၼ်ၵၼ်ၼႃႇ။ ႁဝ်းၶႃႈမီးၽၵ်းၸိူင်ႉၼၼ်ၸိူင်ႉၼႆ ႁဝ်းၶႃႈႁဵတ်းၼမ်ဢဝ်မိူဝ်ႈၼႆႉၼႆႉ မႃးဢဝ်လႄႈ ၶႂ်ႈၵိၼ်ၵေႃႈ ႁဝ်းတေပၼ်ဢဝ်ၼႆၼႆႉ ႁဝ်းဢမ်ႇလႆႈသဵင်ႈၵႃႈၸႂ်ႈၶႃႈ။ ႁဝ်းဢမ်ႇလႆႈသဵင်ႈၵႃႈၶႃႈလူး၊ ႁဝ်းဢမ်ႇလႆႈသဵင်ႈၵႃႈႁူဝ် ၵႃႈၼမ်ႉ ၵႃႈၽၵ်းဢီႈသင် ႁဝ်းဢမ်ႇလႆႈသဵင်ႈႁႂ်ႈမဵဝ်း။ ႁဝ်းၶႃႈ ပိူၼ်ႈယင်းယိုၼ်ႈမႅင်ႇပၼ်ႁဝ်းၶႃႈ။ ဢၼ်ၼႆႉၶႃႈၼႃႇ ၼမ်ႉၸႂ်တႆးၶႃႈၼႃႇ ဢၼ်ၼႆႉၶႃႈ ဝႃႈႁၵ်ႉႁွမ်ၸူမ်းတွၼ်ႈၵၼ် ၵႂႃႇလႂ်ၵေႃႈ ႁဝ်းၶႃႈယင်းႁွင်ႉၵၼ်၊ ၵႂႃႇလႂ်ၵေႃႈ ႁဝ်းၶႃႈၸူဝ်းၵၼ်ၵႂႃႇၼႆၼႆႉ ဢၼ်ၼႆႉၵေႃႈ ၶႂ်ႈဝႃႈၼမ်ႉၸႂ်တႆးၶႃႈၼႃႇ။ ယဝ်ႉၵေႃႈ တႆးႁဝ်းၶႃႈၼႆႉ ႁၵ်ႉႁွမ်ၸူမ်းတွၼ်ႈၵၼ် ပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ဢမ်ႇဝႃႈၸၢဝ်းၶိူဝ်းလႂ်ၵေႃႈယဝ်ႉၼႆၶႃႈၼႃႇ ပေႃးဢၼ်ပဵၼ်ၵူၼ်းၼႂ်းမိူင်းတႆးယူႇၼႆႉ ႁဝ်းၶႃႈ ႁၵ်ႉႁွမ်ၸူမ်းတွၼ်ႈၵၼ်ၼႆၶႃႈဢေႃႈ။ ႁူႉၶႃႈၼေႃႈ ၵူၺ်းဝႃႈ ၵူၼ်းတီႈဢမ်ႇပွင်ႇၸႂ်ၼိူဝ်ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းသေလႄႈ ဝႃႈဝႆႉလွင်ႈၸဵပ်းၸႂ်ၼိူဝ်ၵၼ်ၼေႃႈ ႁဝ်းၶႃႈလႆႈႁႅမ်ၵၼ်တၢႆ ပေႃးဝႃႈမၼ်းမႃးႁဵတ်းႁၢႆႉႁဝ်း ႁဝ်းလူဝ်ႇႁဵတ်းႁၢႆႉမၼ်းၶိုၼ်းၼႆၼႆႉ ႁဝ်းၶႃႈဢမ်ႇပဵၼ်ၶႃႈ။ တႆးႁဝ်းၶႃႈၼင်ႇၵၼ်ၼႆႉ ႁဝ်းၶႃႈဢမ်ႇပဵၼ်ၶႃႈၼႃႇ။ တူၺ်းလႆႈႁၼ်မႃးၼမ်ဢေႃႈၶႃႈၼေႃႈ မၼ်းပဵၼ်ၶႃႈ။ ပေႃးၵႃႈ ပေႃးဝႃႈ ဢမ်ႇၸႂ်ႈဝႃႈ ၸၢဝ်းၶိူဝ်းပိူၼ်ႈၼႆႉၵေႃႈ မႃးၶီႇၼဵၵ်းတဵၵ်းတဵင်ႁဝ်းၶႃႈၼႆႉ ႁဝ်းၶႃႈဢမ်ႇႁဵတ်းၶိုၼ်းၶႃႈၼေႃႈ။ ႁဝ်းၶႃႈဢမ်ႇဢဝ်လွင်ႈၸဵပ်းၸႂ်သေလႄႈ ၶဵင်ႇတႃႉႁဝ်းၶိုၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ၼမ်ႉၸႂ်တႆးႁဝ်းၶႃႈၼႆႉၶႃႈၼေႃႈ။ ပေႃးႁၵ်ႉႁွမ်ၸူမ်းတွၼ်ႈၵၼ် ၵႂႃႇယူႇတီႈလႂ်ၵေႃႈ ႁဝ်းပဵၼ်ၵူၼ်းၵေႃႉဝၢၼ်ႈၵေႃႉမိူင်းသေတႃႉၼႆၵေႃႈ ႁဝ်းၶႃႈယင်းတိတ်းတေႃႇၵပ်းသိုပ်ႇၵၼ် ႁဝ်းၶႃႈယင်းလၢတ်ႈတေႃႇၵၼ် တူင်ႉတၵ်ႉမွၵ်ႇလၢတ်ႈထိုင်ၵၼ်ဝႃႈ လွင်ႈတၢင်းပဵၼ်ၸိူင်ႉႁိုဝ် ႁဵတ်းၵၢၼ်ပဵၼ်ၸိူင်ႉႁိုဝ် ယူႇလီၵိၼ်ဝၢၼ်ယူႇႁႃႉၼႆၼႆႉ ႁဝ်းၶႃႈယင်းတူင်ႉတၵ်ႉႁႃၵၼ်ယူႇ ၵူႈမိူဝ်ႈၵူႈဝၼ်း ၵူႈၶၢဝ်းယၢမ်းၼႆၶႃႈဢေႃႈ။ ဢမ်ႇဝႃႈၵူႈၶၢဝ်းယၢမ်းၼႆၵေႃႈ ႁဝ်းၶႃႈ ႁိုဝ်ႁိုဝ်ၼၢၼ်းၼၢၼ်းသေ လႆႈတူင်ႉတၵ်ႉလၢတ်ႈတေႃႇၵၼ်ၵေႃႈ ယင်းလီၼႆၶႃႈဢေႃႈၼေႃႈ။ ယူႇတီႈလႂ်သေတႃႉၼႆၵေႃႈ တႆးႁဝ်းၶႃႈၼႆႉ ဢမ်ႇပွႆႇပႅတ်ႈၵၼ်ၼႆၶႃႈၼေႃႈ။ မိူၼ်ၼင်ႇၵူၼ်းမိူင်းတႆးၶႃႈလႄႈ မႃးတင်ႈမူႇတင်ႈၸုမ်းၼွၵ်ႈမိူင်းၸိူဝ်းၼႆႉ ႁဝ်းၶႃႈလႆႈဝႃႈ ပဵၼ်ၵူၼ်းၵေႃႉဝၢၼ်ႈၵေႃႉမိူင်းသေ မႃးႁူပ်ႉထူပ်းၵၼ်ၸႂ်ႈၶႃႈ။ ႁူပ်ႉထူပ်းၵၼ်သေၵေႃႈ လႆႈပဵၼ်ၵေႃႉပဵၼ်မူႇပဵၼ်ၸုမ်းၶိုၼ်ႈမႃးၼႆႉ လႆႈဝႃႈၼမ်ႉၸႂ်တႆးၶႃႈၼႆႉၼႃႇ။ ဢၼ်ၼႆႉၶႃႈၼႃႇ လွင်ႈႁၵ်ႉႁွမ်ၸူမ်းတွၼ်ႈၵၼ် ပဵၼ်ပီႈဢွၵ်ႇၼွင်ႉပဵၼ်ၵၼ်ၼႆႉ ႁဝ်းၶႃႈယူႇတီႈလႂ်ၵေႃႈ ႁဝ်းၶႃႈယင်းတင်ႈမူႇတင်ႈၸုမ်း တင်ႈမူႇတင်ႈၸုမ်းတင်ႈၵေႃၶိုၼ်ႈမႃးလႆႈ ဢမ်ႇၸႂ်ႈၶႃႈ။ ဢမ်ႇၸႂ်ႈဝႃႈပဵၼ်ၵူၼ်းၼႂ်းမိူင်းလဵဝ်ၵၼ်ၶႃႈၼႃႇ၊ ၼႆႉပဵၼ်ၵူၼ်းယၢၼ်ၵၼ် ၵေႃႉတီႈၵေႃႉတၢင်းသေလႄႈ မႃးႁူမ်ႈၵၼ်ပဵၼ်ၵေႃၵၼ်ၸႂ်ႈၶႃႈ၊ မႃးႁူမ်ႈၵၼ်ပဵၼ်ၵေႃ ပဵၼ်မူႇပဵၼ်ၸုမ်းၼႃႇၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈၼေႃႈ မၼ်းၵေႃႈ မၼ်းမိူၼ်ၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈၶႂ်ႈႁူႉႁႂ်ႈမၼ်း ႁူဝ်ၶေႃႈမၼ်းတင်းမူတ်းမူတ်းၼႆ မၼ်းမီးယူႇၵဝ်ႈၶေႃႈၶႃႈၼေႃႈ။ ၵဝ်ႈၶေႃႈၼႆႉၼႆ ၶႃႈယိင်းတေဢၢၼ်ႇၼႄၶႃႈ တေလူၼႄ ၼင်ႇႁိုဝ်ပီႈၼွင်ႉတႆးႁဝ်းၶဝ် ၶႂ်ႈတႅမ်ႈဝႆႉႁႃႉ ဢမ်ႇၼၼ်ၵေႃႈ ၶႂ်ႈၵဵပ်းဝႆႉႁႃႉၼႆၼႆ ၶႂ်ႈႁႂ်ႈပီႈၼွင်ႉတႆးႁဝ်းၶႃႈ ပႂ်ႉၵဵပ်းသိမ်းဢဝ်ဝႆႉ ဢမ်ႇၼၼ်ၵေႃႈ ဢဝ်တူင်ႉတႆႇၶႆႈၼႄ ဢၼ်ပဵၼ်ပီႈၼွင်ႉႁဝ်းၶႃႈ ယူႇႁိမ်းၵိၼ်ၸၼ်ႁဝ်းၶႃႈၵႂႃႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶႂ်ႈပီႈၼွင်ႉတႆးႁဝ်းၶႃႈ ၵဵပ်းသိမ်းဝႆႉၶႃႈၼႃႇ။ ပေႃးဝႃႈ ၶႃႈယိင်းၶဝ်လႆႈဢၢၼ်ႇၵႂႃႇယဝ်ႉၼႆ ၶႂ်ႈဢတ်းသဵင်ဝႆႉၵေႃႈလႆႈၼႆၶႃႈၼေႃႈ။ ပေႃးဢတ်းသဵင်ဝႆႉယဝ်ႉၼႆ ၶႂ်ႈဢဝ်တူင်ႉတႆႇၶႆႈၼႄၶိုၼ်း ပီႈၼွင်ႉႁဝ်းၶႃႈ တီႈလႂ်သေဢမ်ႇဝႃႈၶႃႈၼေႃႈ ၼႂ်းမိူင်းတႆးပတ်းပိုၼ်ႉ ၼွၵ်ႈမိူင်း ၼႂ်းမိူင်းတၢင်းဝၼ်းသဵင်ႈၼႆ ပႂ်ႉႁပ်ႉထွမ်ႇသေၵမ်းၶႃႈ။ ၶႃႈယိင်းတေဢၢၼ်ႇၼႄႁႂ်ႈမၼ်းထပ်း ၶပ်းၶပ်းတၢမ်းတၢမ်းၵၼ် ႁူဝ်ၶေႃႈမၼ်းၼႆၶႃႈၼေႃႈ။ တီႈပွင်ႇမၼ်းတႄႉ ႁဝ်းၶႃႈသပ်းလႅင်းၼႄၵၼ်ၵႂႃႇယဝ်ႉၼႆၶႃႈဢေႃႈၼေႃႈ။ တီႈပွင်ႇၸိုဝ်ႈဢၼ်ႁွင်ႉဝႃႈတႆးၼႆၶႃႈ တႅမ်ႈဝႆႉတၢင်းႁူဝ်ၽၢႆႇၼိူဝ်သုတ်းသုတ်းၶႃႈၼေႃႈ။ ၽၢႆႇၼိူဝ်သုတ်းသုတ်းၼႆႉ တီႈပွင်ႇၸိုဝ်ႈဢၼ်ႁွင်ႉဝႃႈတႆးၼႆၶႃႈၼေႃႈ။ ဢေႃႈၶႃႈ ၶေႃႈထီႉၼိုင်ႈ ပဵၼ်ၵူၼ်းၶိူဝ်းသူင်မိုၼ်ႈ လွင်ႈယူႇသဝ်းထၢင်ႇႁၢင်ႈၶႃႈၼေႃႈ။ ထၢင်ႇႁၢင်ႈ လွတ်ႈလႅဝ်း မီးၸႂ်ၶႂ်ႈပိုင်ႈဢိင်တူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ဢေႃႈၶႃႈ ၶေႃႈထီႉသွင် ပဵၼ်ၵူၼ်းၶိူဝ်းသူင်မိုၼ်ႈ လွင်ႈၵတ်းယဵၼ်။ ၶေႃႈထီႉသၢမ် ပဵၼ်ၵူၼ်းၶိူဝ်းသူင်မိုၼ်ႈ ယူႇၸွမ်းတီႈၶွပ်ႇလႅၼ်လိၼ် ဢၼ်မီးမႄႈၼမ်ႉ။ ၶေႃႈထီႉသီႇ ပဵၼ်ၵူၼ်းမီးလွင်ႈၾိင်ႈငႄႈၾိင်ႈထုင်းၸၼ်ႉသုင်။ ၶေႃႈထီႉႁႃႈ ပဵၼ်ၵူၼ်းၶိူဝ်းမီးလွင်ႈယိၼ်ႇငႄႈၵူႈၸၼ်ႉထၢၼ်ႈ။ ၶေႃႈထီႉႁူၵ်း ပဵၼ်ၵူၼ်းၶိူဝ်းမီးလွင်ႈႁတ်းႁၢၼ်။ ၶေႃႈထီႉၸဵတ်း ပဵၼ်ၵူၼ်းမီးၼမ်ႉၸႂ်သိုဝ်ႈယူဝ်း လႄႈ ၽိူၵ်ႇၸိုၼ်ႈၶၢဝ်သႂ်။ ၶေႃႈထီႉပႅတ်ႇ ပဵၼ်ၵူၼ်းၶိူဝ်းမေႃႁူႉၸၵ်းၵုင်ႇ လႄႈ မေႃတွပ်ႇၵုင်ႇ။ ၶေႃႈထီႉၵဝ်ႈ ပဵၼ်ၵူၼ်းမေႃႁၵ်ႉႁွမ်ၸူမ်းတွၼ်ႈၵၼ် မိူၼ်ပီႈဢွၵ်ႇၼွင်ႉပဵၼ် တင်းဝၢၼ်ႈတင်းမိူင်း ၼႆၸိူဝ်းၼႆႉၶႃႈဢေႃႈ။ ၸႃႉၸိူဝ်းၼႆႉၶႃႈ။ ဢေႃႈၶႃႈၼေႃႈ ၵမ်းၼႆႉ ႁဝ်းၶႃႈမႃးတူၺ်းတၢင်းႁၼ်ထိုင်ၶႃႈၼေႃႈ။ ပီႈၼွင်ႉႁဝ်းၶဝ် မီးတၢင်းႁၼ်ထိုင်ၸိူင်ႉႁိုဝ် ပၼ်ၶဝ်ႈမႃးၼႆၶႃႈၼေႃႈ။ တွင်ႇသူႇ တွင်ႈသူႉ 15 ၵေႃႉ ပေႃးၵူၼ်းတႆးတီႈၵဵင်းမႂ်ႇ မီးမိူဝ်ႈဝၼ်းထီႉ 19 4 လိူၼ် 2019 ၼၼ်ႉ ပဵၼ်ႁိုဝ်ၽွင်ႈယဝ်ႉၶႃႈ။ မႂ်ႇသုင်ၵၢင်ၼႂ်ၸဝ်ႉ ပၼ်ႁႅင်းယူႇ ဢေႃႈၶႃႈ ၵမ်းၶႃႈၼေႃႈ ႁဝ်းၶႃႈတူၺ်း ၶႃႈတူၺ်းတႃႇႁၼ်ထိုင်ၶႃႈၼေႃႈ။ မွၵ်ႇလၢတ်ႈၵႂႃႇယဝ်ႉၶႃႈၼေႃႈ ဝႃႈလိၵ်ႈတႆး တင်းမိူင်းတႆးႁဝ်းၶႃႈ ဢၼ်တႅမ်ႈၶဝ်ႈမႃးၼၼ်ႉ ၶႃႈယိင်းတူၺ်းဢမ်ႇလႆႈၼႆၶႃႈဢေႃႈ။ မၼ်းပဵၼ်လိၵ်ႈတႆး ၶႃႈယိင်းၸႂ်ႉဝႆႉ မၼ်းပဵၼ်လိၵ်ႈတႆးၽွၼ်ႉပၢင်လူင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈပီႈၼွင်ႉတႆးႁဝ်းၶႃႈ ပွင်ႇၸႂ်ၵၼ်ၶႃႈ။ ၼၢင်းယိင်းတႆးမိူၼ်ၼွင်ႉၼႆႉ 1 လၢၼ်ႉ မီးၼိုင်ႈၵေႃႉၵူၺ်း ႁႃယၢပ်ႇၼႃႇ ၵမ်ႈၼမ် ၵုမ်ႇမဝ်းသုၼ်ႇတူဝ်လွတ်ႈလၢႆလၢႆ လၢတ်ႈတေႃႇလုၵ်ႈ ဢမ်ႇသူင်ၵႂၢမ်းတႆးဝႃႈ။ ဢေႃႈ ဢေႃႈၶႃႈ ဢၼ်ၼႆႉ ပီႈၼွင်ႉတႆးႁဝ်းၶႃႈ ၸၢႆးသႅၼ်တႆးၼႆႉၶႃႈၼေႃႈ ပၼ်ႁႅင်းယူႇၶႃႈ ၼွင်ႉႁတ်းႁၢၼ်။ ဢေႃႈၶႃႈ မီးလွင်ႈၸိူင်ႉႁိုဝ်ၼႆၵေႃႈ ပၼ်တႃႇႁၼ်ထိုင်မႃးၼႆၶႃႈၼေႃႈ။ ဢၼ်ဝႃႈ တွင်ႇသူႇ 15 ၵေႃႉ ပေႃႉၵူၼ်းတႆးတီႈၵဵင်းမႂ်ႇ မိူဝ်ႈဝၼ်းထီႉ 19 4 လိူၼ် 2019 ၼၼ်ႉ ပဵၼ်ႁိုဝ်ၽွင်ႈၶႃႈၼႆၶႃႈၼေႃႈ။ ဢၼ်ၼႆႉ ပီႈၼွင်ႉတႆးႁဝ်းၶႃႈ မိူဝ်ႈဝႃးၵေႃႈ ပီႈၸၢႆးတႆးဢွၼ်ႇႁဝ်းၶႃႈ လႆႈ ၵူၼ်းတီႈ ပီႈၸၢႆးတႆးဢွၼ်ႇႁဝ်းၶႃႈ တီႈၼႂ်းၵွင်ႁူမ်ၸၢင်ႈၼႆၶႃႈၼေႃႈ၊ ၵွင်ႁူမ်ၸၢင်ႈၵူၼ်းမိူင်းတႆးၵေႃႈ လႆႈၵႂႃႇတွင်ႈထၢမ်ယဝ်ႉၼႆၶႃႈၼေႃႈ။ ဢၼ်ပဵၼ်ဝီႇတီႇဢူဝ်ႇ ၶလိပ်ႉဝီႇတီႇဢူဝ်ႇဢၼ်ၼၼ်ႉၵေႃႈ ပီႈၸၢႆးတႆးဢွၼ်ႇႁဝ်းၶႃႈ လႆႈဢဝ်လူင်းဝႆႉၼႂ်းၾဵတ်ႉ ပီႈၸၢႆးတႆးဢွၼ်ႇယူႇၼႆၶႃႈၼေႃႈ။ ဢၼ်ပဵၼ်လၢႆႉသူတ်းဝႆႉယူႇၼႆၶႃႈဢေႃႈ။ ဢၼ်ပဵၼ်ဝႃႈ ပီႈၼွင်ႉပဢူဝ်းၶဝ် လႆႈၵႂႃႇပေႃႉထုပ်ႉ ၵူၼ်းမိူင်းတႆးႁဝ်းၶႃႈ ၵေႃႉၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ လႆႈမၢတ်ႇၸဵပ်း လႆႈယဵပ်ႉပဵၼ် တီႈၵွၵ်းႁူဝ်ၼၼ်ႉ လႆႈယဵပ်ႉပဵၼ် 11 ၶဵမ်ၼႆၶႃႈ။ ဢၼ်လႆႈယိၼ်းမႃး လႆႈႁူႉမႃးၶႃႈၼေႃႈ။ လႆႈထုၵ်ႇၺႃးပေႃႉႁႅမ် လႆႈၸဵပ်းၵႂႃႇ ပဵၼ်ၸွမ်းၶႅၼ်ဝႃႈ ၵွင်းလင်ဝႃႈ ၸိူဝ်းၼႆႉ ပဵၼ်ႁွႆးသၢႆလႅၼ်ႈလူတ်ႉ ဢၼ်လႂ်ၼႆၵေႃႈ မီးၼမ်ၶႃႈၼေႃႈ။ လႆႈႁၼ်မႃးယူႇၼႆၶႃႈ။ ၵူၺ်းၵႃႈ မိူဝ်ႈလွင်ႈတၢင်းတႄႉ မိူဝ်ႈပႆႇမီးၸိူင်ႉႁိုဝ်ၶိုပ်ႈၼႃႈမႃးၼႆၶႃႈ။ ပႆႇထူပ်းၵူၼ်း ဢၼ်လႆႈပေႃႉထုပ်ႉပေႃႈလုင်းၼၼ်ႉၵႂႃႇၼၼ်ႉၵေႃႈ ၼႆၵေႃႈ ၶဝ်ပၢႆႈၼႆၼႆၶႃႈၼေႃႈ။ ဢမ်ႇပႆႇႁူႉတီႈယူႇၶဝ်ဝႃႈ ၶဝ်ၵႂႃႇယူႇတီႈလႂ်ၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ပႆႇထူပ်းႁၼ်တူဝ်ၼႆၶႃႈၼေႃႈ။ ပႆႇထူပ်းႁၼ်တူဝ်ၶဝ်ၼႆၶႃႈ။ ၵူၺ်းၵႃႈ ၶႃႈဢၼ်ပဵၼ်မုၵ်ႉၸုမ်းဝႆႉ ပီႈၼွင်ႉတႆးပဢူဝ်း ပီႈၼွင်ႉၸၢဝ်းၶိူဝ်းပဢူဝ်းႁဝ်းၶႃႈ ဢၼ်ၶႃႈၼေႃႈ ဢၼ်ပဵၼ်ႁႅင်းၵၢၼ်ယၢၼ်မိူင်း ယူႇၼႂ်းမိူင်းၸိုင်ႈထႆးၶႃႈၼေႃႈ။ ဢၼ်လႆႈၵႂႃႇပေႃႉထုပ်ႉၼၼ်ႉ မီးလွင်ႈတၢင်းၸိူင်ႉႁိုဝ်ၼႆၵေႃႈ ဢၼ်ၼႆႉ ပီႈၸၢႆးတႆးဢွၼ်ႇႁဝ်းၶႃႈ တိုၵ်ႉႁဵတ်းဝႆႉၶေႃႈမုၼ်းၼႆၶႃႈၼေႃႈ။ တိုၵ်ႉၵဵပ်း တိုၵ်ႉႁႃလွင်ႈတၢင်းယူႇၼႆၶႃႈဢေႃႈ။ တိုၵ်ႉလႆႈႁႃၶေႃႈမုၼ်းယူႇၼႆၶႃႈၼေႃႈ။ ဢမ်ႇပႆႇမီးလွင်ႈၶိုပ်ႈၼႃႈၼႆၶႃႈ။ မိူဝ်ႈဝႃးၵေႃႈ လႆႈၵႂႃႇ ပီႈၸၢႆးတႆးဢွၼ်ႇႁဝ်းၶႃႈ လႆႈၵႂႃႇတွင်ႈထၢမ်မႃးဝႃႈ မိူဝ်ႈလဵဝ်ၼႆႉ ၶဝ်ပၢႆႈယဝ်ႉၼႆၶႃႈၼေႃႈ။ ၶဝ်ၶၢႆႉႁွင်ႈယဝ်ႉ ၵူၺ်းၵႃႈ ပႆႇႁူႉဝႃႈ ၵူၼ်းတီႈဢၼ်ပေႃႉထုပ်ႉၼၼ်ႉ ၵႂႃႇယူႇတီႈလႂ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶႂ်ႈမေႃလၢတ်ႈထိုင်ပီႈၼွင်ႉတႆးႁဝ်းၶႃႈ ၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ပီႈၸၢႆးသႅၼ်တႆးႁဝ်းၶႃႈ ထၢမ်မႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ လီငိၼ်းမွင်ႇၸႂ်ၸွမ်းတႄႉၶႃႈၼေႃႈ။ ႁဵတ်းသင်လႄႈ ႁဝ်းၶႃႈပဵၼ်ၵူၼ်းၼႂ်းမိူင်းတႆးၼင်ႇၵၼ် သမ်ႉမႃးပေႃႉထုပ်ႉၵၼ်ၶိုၼ်းၼႆၶႃႈ။ ဢၼ်ႁဝ်းၶႃႈၶႂ်ႈလႆႈၼႆႉ ၶႂ်ႈႁႂ်ႈပီႈၼွင်ႉၵူႈၸၢဝ်းၶိူဝ်းမႃး ၽွမ်ႉႁူမ်ႈၵၼ်သေလႄႈ ဢဝ်ၶိုၼ်းမိူင်းတႆးၼႆၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ တေမႃးႁႂ်ႈပေႉၵိၼ်ၵၼ် ႁဵတ်းၸိူင်ႉၼႆၼႆၶႃႈၼေႃႈ။ မီးလွင်ႈတၢင်းၸိူင်ႉႁိုဝ်ၼႆၵေႃႈ ၶႂ်ႈႁႂ်ႈပီႈၼွင်ႉပဢူဝ်းႁဝ်းၶႃႈ မႃးဢုပ်ႇဢူဝ်း တွင်ႈထၢမ်ၵၼ်တူၺ်းဝႃႈ လွင်ႈတၢင်းမၼ်းပဵၼ်ၸိူင်ႉႁိုဝ်သေလႄႈၼႆ မႃးၸွႆႈသပ်းလႅင်းၼႄၵၼ်သေယဝ်ႉၵေႃႈ ဝႃႈမၼ်းမီးလွင်ႈၶွင်ႉၶမ်ဢီႈသင် ယဝ်ႉၵေႃႈမီးတၢင်းၽိတ်းၸိူင်ႉႁိုဝ် ယဝ်ႉၵေႃႈလွင်ႈတၢင်းၼၼ်ႉပဵၼ်ၵႂႃႇပဵၼ်မႃးၸိူင်ႉႁိုဝ်လႄႈ ၸင်ႇလႆႈပေႃႉထုပ်ႉၵၼ် ထိုင်လႆႈႁဵတ်းႁႂ်ႈၵၼ် ပေႃးလႆႈမၢတ်ႇၸဵပ်းလႄႈ ပေႃႈလုင်းႁဝ်းၶႃႈၵေႃႉၼၼ်ႉ ပေႃးဢမ်ႇႁဵတ်းၵၢၼ်လႆႈၼႆၶႃႈၼေႃႈ။ ဢၼ်ပဵၼ်ပေႃႈလုင်းႁဝ်းၶႃႈ လႆႈမွၵ်ႇလၢတ်ႈၼႄၶေႃႈၵႂၢမ်းၼႂ်းၵၢင်ၸႂ်တႄႉဝႃႈ ၶႂ်ႈႁႂ်ႈ ပေႃးဝႃႈလႆႈထူပ်းႁၼ်တူဝ်ယဝ်ႉၼႆၵေႃႈ ၶႂ်ႈႁႂ်ႈၶဝ်မႃးႁပ်ႉၸွမ်း ႁပ်ႉတၢင်းၽိတ်းၸွမ်းၼင်ႇ ပၵ်းပိူင်မၢႆမီႈဝၢၼ်ႈမိူင်းၸိုင်ႈထႆးမီးသေလႄႈ ႁႂ်ႈမႃးသၢႆႈတႅၼ်း ၵႃႈႁူင်းၵႃႈယႃ ၵႃႈသင်သင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃႈလုင်းႁဝ်းၶႃႈ လႆႈမွၵ်ႇလၢတ်ႈဝႆႉ ၶေႃႈၵႂၢမ်းၼႂ်းၸႂ်ၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ။ လီၸဵပ်းၸႂ်တႄႉယဝ်ႉ။ ၶႂ်ႈဢဝ်ၶိုၼ်းဝႃႈ ဢၼ်ၼႆႉ ဢမ်ႇလီလႆႈဝႃႈၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈၶႂ်ႈဢဝ်ၶိုၼ်းတၢၼ်ႇလႂ်သေတႃႉ ႁဝ်းၶႃႈလူဝ်ႇလႆႈႁဵတ်းၸွမ်းပၵ်းပိူင်မၢႆမီႈဝၢၼ်ႈမိူင်းပိူၼ်ႈမီးၶႃႈ။ ႁဝ်းၶႃႈယႃႇပေဝႃႈၸိူင်ႉၼႆၶႃႈ။ ႁဝ်းၶႃႈၸၢဝ်းၶိူဝ်းၼင်ႇၵၼ် ႁဝ်းၶႃႈလူဝ်ႇလႆႈမေႃပွင်ႇၸႂ်ၼိူဝ်ၵၼ်သေလႄႈ ဢုပ်ႇဢူဝ်းၼႄၵၼ်လွင်ႈတၢင်းမၼ်းၶႃႈၼေႃႈ။ ႁဝ်းၶႃႈလူဝ်ႇလႆႈႁဵတ်းၸွမ်းၼင်ႇပၵ်းပိူင်မၢႆမီႈၼႆၶႃႈ။ ႁဝ်းၶႃႈတေၸဵပ်းၸႂ် ယဝ်ႉၵေႃႈ ႁဝ်းၶႃႈၵႂႃႇႁႅမ်ၶဝ်ၶိုၼ်း ဢမ်ႇၸႂ်ႈၶႃႈ။ ဢၼ်ၼႆႉ ဢမ်ႇၸႂ်ႈၶႃႈ။ ယႃႇပေႁႂ်ႈလႆႈဢွၵ်ႇမႃးၶေႃႈၵႂၢမ်းၸိူင်ႉၼႆၼႆၶႃႈၼေႃႈ။ ၶေႃႈၵႂၢမ်းၸိူင်ႉၼႆၼႆႉ ႁဝ်းၶႃႈတေႁဵတ်းႁႂ်ႈၸၢဝ်းၶိူဝ်းႁဝ်းၶႃႈ တႅၵ်ႇယၢႆႈၵၼ်ၶိုၼ်းၵူၺ်းၼႆၶႃႈ။ တေလႆႈဝႃႈ ႁဝ်းၶႃႈၶႂ်ႈပေႃႉႁႅမ် ဢမ်ႇၶႂ်ႈဝႃႈ ႁဝ်းၶႃႈဢမ်ႇၶႂ်ႈမီးလွင်ႈၸဵပ်းၸႂ်ၼိူဝ်ၶဝ်ၼႆၶႃႈၼေႃႈ။ ဢၼ်ၼႆႉမီးယူႇၶႃႈ။ ၵူၺ်းၵႃႈ ဢၼ်မီးၼၼ်ႉ ႁဝ်းၶႃႈလူဝ်ႇလႆႈႁဵတ်းၸွမ်းၼင်ႇပၵ်းပိူင်မၢႆမီႈ။ ပေႃးႁဝ်းၶႃႈႁဵတ်းၸွမ်းၼင်ႇပၵ်းပိူင်မၢႆမီႈၼႆ ႁဝ်းၶႃႈတေယဝ်ႉတူဝ်ႈၵၼ်လႆႈလီၼႆၶႃႈ။ ႁဝ်းၶႃႈတေဢမ်ႇလႆႈၵႂႃႇသိုပ်ႇႁဵတ်းၸိူင်ႉၵၼ်ထႅင်ႈယဝ်ႉၼႆၶႃႈၼေႃႈ။ ဢမ်ႇသိုပ်ႇႁဵတ်းႁၢႆႉၵၼ်ထႅင်ႈယဝ်ႉၼႆၶႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ ႁႂ်ႈပွင်ႇၸႂ်ၶႃႈၼေႃႈ။ ၽႂ်ၵေႃႈမီးလွင်ႈၸဵပ်းၸႂ်ၼိူဝ်ၽႂ်မၼ်းၶႃႈ။ ၵူၺ်းၵႃႈ ယႃႇပေႁႂ်ႈမၼ်းပဵၼ်ပျႃႉသၼႃႇၵၼ်လွင်ႈယႂ်ႇသေ ယဝ်ႉၵေႃႈ ႁႂ်ႈမၼ်းၵႂႃႇထိုင် ဝႃႈႁႂ်ႈပေႃႉႁႅမ်ၵၼ်ၶိုၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈဢဝ်တၢင်းၽိတ်းဢၼ်ဝႃႈၼၼ်ႉ ဢဝ်လႆႈၶႃႈ။ ၵူၺ်းၵႃႈ ဢဝ်ၸွမ်းလူၺ်ႈႁႂ်ႈမၼ်းထုၵ်ႇမႅၼ်ႈၸွမ်းပၵ်းပိူင်ၼႆၶႃႈ။ ပေႃးႁဝ်းၶႃႈႁဵတ်းၸွမ်းၼင်ႇပၵ်းပိူင်ထုၵ်ႇမႅၼ်ႈၼႆ ၽႂ်ၵေႃႈတိုၼ်းတေဢမ်ႇပေႉၵိၼ်ၽႂ်လႆႈထႅင်ႈ၊ ၽႂ်ၵေႃႈတိုၼ်းတေဢမ်ႇပေႃႉႁႅမ်ၽႂ်လႆႈထႅင်ႈၶႃႈ။ ဢၼ်ၼႆႉမၼ်းတေပဵၼ်မႃးၸိူင်ႉၼႆၶႃႈၼေႃႈ။ ၶႂ်ႈသပ်းလႅင်းၼႄၸိူင်ႉၼႆၶႃႈ ပီႈၸၢႆးသႅၼ်တႆးႁဝ်းၶႃႈ။ ဢေႃႈၶႃႈၼေႃႈ။ ဢေႃႈၶႃႈ မႃး ပီႈၼွင်ႉတႆးႁဝ်းၶႃႈ ဢၼ်လႆႈပၼ်တၢင်းႁၼ်ထိုင်မႃး မိူဝ်ႈဝၼ်းၼၼ်ႉၼၼ်ႉ ၶႃႈယိင်းၵေႃႈ ဢမ်ႇလႆႈတွင်းၸိုဝ်ႈမၼ်းယဝ်ႉၼေႃႈ ဝႃႈၸိုဝ်ႈၾဵတ်ႉပုၵ်ႉ ဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ပဵၼ်ဝႃႈ ပၼ်တၢင်းႁၼ်ထိုင်မႃးဝႃႈ ၶႂ်ႈႁူႉဝႃႈ မိူင်းတႆးႁဝ်းၶႃႈ မိူဝ်ႈ 1885 ၼၼ်ႉ ၽႂ်လုၵ်ႉၽိုၼ်ႉၼႆၶႃႈ။ ဢၼ်ၼႆႉ ပီႈၼွင်ႉတႆးႁဝ်းၶႃႈ ၶႂ်ႈႁူႉၵၼ်ၼႆၶႃႈၼေႃႈ။ ဢၼ်ဝႃႈပီႈ မၼ်းပဵၼ်ၸိုဝ်ႈၾဵတ်ႉဢၼ်ၼိုင်ႈၼႆၶႃႈ။ ၵူၺ်းၵႃႈ ၶႃႈယိင်းဢမ်ႇလႆႈတႅမ်ႈဝႆႉဝႃႈ ၸိုဝ်ႈၾဵတ်ႉႁွင်ႉၸိုဝ်ႈဢီႈသင်ၼႆၶႃႈၼေႃႈ။ ယဝ်ႉၵေႃႈ ၶဝ်တွင်ႈထၢမ်မႃးဝႃႈ မိူဝ်ႈတႆးႁဝ်းလုၵ်ႉၽိုၼ်ႉ ပီႈၼွင်ႉတႆးႁဝ်း ၸၢဝ်းၵူၼ်းမိူင်းတႆးႁဝ်းၶႃႈ လုၵ်ႉၽိုၼ်ႉမိူဝ်ႈ 1885 ၼၼ်ႉ မီးၸၢဝ်းၶိူဝ်းလၢႆလၢႆၼႆၶႃႈ။ ၵူၺ်းၵႃႈ ၶႂ်ႈယွၼ်းမွၵ်ႇလၢတ်ႈၼႄဝႃႈ မိူဝ်ႈ 1885 ၼၼ်ႉ ဢင်းၵိတ်ႉၶဝ်မႃးဢဝ်ၶိုၼ်း မႃး ၶဝ်ႈမႃးၼႂ်းမိူင်းမၢၼ်ႈၼႆၶႃႈၼေႃႈ၊ မိူင်းၼၢၼ်းပွတ်းတႂ်ႈၼႆၶႃႈဢေႃႈ၊ မိူင်းမၢၼ်ႈပွတ်းတႂ်ႈၼႆၶႃႈ။ ၶဝ်ႈမႃးၼႂ်းမိူင်းမၢၼ်ႈပွတ်းတႂ်ႈၼႆၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ တႆးႁဝ်းၶႃႈလုၵ်ႉၽိုၼ်ႉ၊ တႆးႁဝ်းၶႃႈပႆႇလႆႈလုၵ်ႉၽိုၼ်ႉၽႂ်ၼႆၶႃႈၼေႃႈ။ တႆးႁဝ်းၶႃႈပႆႇလႆႈလုၵ်ႉၽိုၼ်ႉၽႂ်ၼႆၶႃႈ။ မိူဝ်ႈဢင်းၵိတ်ႉၶဝ်ၶဝ်ႈမႃးၼႆႉ ဢင်းၵိတ်ႉၶဝ်ၶဝ်ႈမႃးမိူဝ်ႈ 1887 ၼႆၶႃႈ။ ဢင်းၵိတ်ႉၶဝ်ၶဝ်ႈမႃးၼႂ်းမိူင်းတႆးၶႃႈၼေႃႈ။ မိူဝ်ႈၼၼ်ႉၼႆႉ ဢင်းၵိတ်ႉၶဝ်တိုၵ်ႉၶဝ်ႈမႃးတီႈၼႂ်းမိူင်းမၢၼ်ႈပွတ်းတႂ်ႈၼႆၶႃႈ 1885 ၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈပွင်ႇၸႂ်ၵၼ်ၶိုၼ်းၼႆၶႃႈၼေႃႈ။ မႃးဢဝ် မႃးတိုၵ်းၶုၼ်ႁေႃၶမ်းမိူင်းမၢၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ ဢၼ်ပၼ်တၢင်းႁၼ်ထိုင်မႃးၼႆၶႃႈ၊ ၶႃႈယိင်းတေပၼ်တၢင်းႁၼ်ထိုင်ၵႂႃႇၸိူင်ႉ ၶႃႈယိင်းၶဝ်တေသပ်းလႅင်းၵႂႃႇၸိူင်ႉၼႆၼႆၶႃႈၼေႃႈ။ မိူဝ်ႈ 1885 ၼၼ်ႉ ဢင်းၵိတ်ႉၶဝ်မႃးတေႃႇသူႈ မႃးၶဵင်ႇတႃႉ မႃးတိုၵ်းဢဝ်မိူင်းမၢၼ်ႈပွတ်းတႂ်ႈၼႆၶႃႈၼေႃႈ။ မိူဝ်ႈ 1887 ၼၼ်ႉ ဢင်းၵိတ်ႉၶဝ်ၸင်ႇၵွႆႈမႃးထိုင်မိူင်းတႆးၼႆၶႃႈဢေႃႈ။ ဢၼ်ၼႆႉၶႃႈ ပီႈၼွင်ႉတႆးႁဝ်းၶႃႈ ပွင်ႇၸႂ်ၶႃႈၼႃႈ။ ဢေႃႈၶႃႈ ဢေႃႈၼေႃႈ မီးလွင်ႈတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်မႃးလႆႈၶႃႈ။ ယဝ်ႉၵေႃႈ သင်ဝႃႈမီးၶေႃႈထၢမ်ၼႆၵေႃႈ ထၢမ်မႃးလႆႈ။ သင်ဝႃႈၶႃႈယိင်းၶဝ် ၸွမ်းၼင်ႇၶႃႈယိင်းၶဝ်လႆႈလဵပ်ႈႁဵၼ်းမႃးလႄႈၼႆ ၼၼ်ႉၼႆ ၶႃႈယိင်းၶဝ်တေပၼ်တၢင်းႁၼ်ထိုင်ၵႂႃႇၼႆၶႃႈၼေႃႈ၊ တေသပ်းလႅင်းၼႄၵႂႃႇ ယဝ်ႉၵေႃႈ တေပၼ်ၵႂၢမ်းတွပ်ႇၵႂႃႇၼႆၶႃႈဢေႃႈ။ ၵူၺ်းၵႃႈ သင်ဝႃႈပီႈၼွင်ႉတႆးႁဝ်းၶဝ် ပၼ်ၵႂၢမ်းထၢမ်မႃးလႄႈ ၶႃႈယိင်းၶဝ်ပႆႇလႆႈလဵပ်ႈႁဵၼ်း မႃးၼၼ်ႉၼႆ ၶႃႈယိင်းၶႂ်ႈၵႂႃႇလဵပ်ႈႁဵၼ်းသေ ယဝ်ႉၵေႃႈ ဢဝ်မႃးသပ်းလႅင်းၼႄပၼ် ပီႈၼွင်ႉႁဝ်းၶဝ်ၶိုၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ တွင်ႈထၢမ်မႃးလႆႈၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈမိူင်းတႆးႁဝ်းၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉ မိူင်းတႆးႁဝ်းၶႃႈၼႆႉ မၼ်းတူၵ်းတႅမ်ႇၼႆယဝ်ႉၶႃႈၼႃႈ၊ ယႃႇပေႁႂ်ႈမၼ်းတူၵ်းတႅမ်ႇလိူဝ်သေၼႆႉထႅင်ႈၶႃႈ။ ႁဝ်းၶႃႈမႃးတူၺ်းၼိုင်ႈ ၵူၼ်းလူင်ၼႂ်းမိူင်း ႁဝ်းၶႃႈမႃးထတ်းတူၺ်း ၵူၼ်းလူင်ၼႂ်းမိူင်းၸိုင်ႈတႆးႁဝ်းၶႃႈ ဢၼ်ပဵၼ်ႁူဝ် ပဵၼ်ၵူၼ်းလူင်ၼႂ်းမိူင်းၸိုင်ႈတႆးႁဝ်းၶႃႈၼေႃႈ။ ၵမ်ႈၽွင်ႈၼႆႉ ႁဝ်းၶႃႈၵေႃႈ ဢမ်ႇၸႂ်ႈဝႃႈ ႁၼ်လွင်ႈႁၢႆႉ ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ ၵူႈၸိူဝ်ႉၵူႈလွင်ႈၼၼ်ႉ မၼ်းလီယူႇၶႃႈ၊ မၼ်းၵေႃႈလီၽွင်ႈ ဢမ်ႇလီၽွင်ႈၶႃႈၼေႃႈ။ မၼ်းလီယူႇ 50% ၵူၺ်း။ ဢၼ်ပဵၼ် 50% ၼၼ်ႉ မၼ်းတေလူတ်းယွမ်းၵႂႃႇၼႆ မၼ်းမီးလွင်ႈလူႉသုမ်းဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးတူၺ်းၼင်ႇၶဝ်ႁဵတ်းၼၼ်ႉ မၢင်ၸိူဝ်း မၢင်မဵဝ်းၼႆႉၵေႃႈ ၸိုဝ်ႈၸႂ်ႈယူႇၶႃႈ။ ၵူၺ်းၵႃႈ မၢင်မဵဝ်းၼၼ်ႉ မၼ်းဢမ်ႇၸိုဝ်ႈၸႂ်ႈၶႃႈၼႃႈ။ ၵူၼ်းလူင်ၼႂ်းမိူင်းၸိုင်ႈတႆးႁဝ်းၶႃႈၼၼ်ႉၶႃႈ ပီႈၼွင်ႉတႆးႁဝ်းၶႃႈ မေႃထတ်းသၢင်ၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ တႆးႁဝ်းၶႃႈၼႆႉ ၵမ်ႈပႃႈၼမ်ၼမ်ၼႆႉၵေႃႈဝႃႈ ၵႂႃႇသႄႉၼႄးၶဝ်ႁဵတ်းသင်ဢႃႈ၊ ၶဝ်ပေႃးႁဵတ်းမႃးတွၼ်ႈတႃႇတႆးယူႇယဝ်ႉ သမ်ႉလႆႈၵႂႃႇလၢတ်ႈၼႄ ၸိူင်ႉၼၼ်ၸိူင်ႉၼႆ ႁဵတ်းသင်တီႈၶဝ်။ တႆးႁဝ်းၶႃႈၼႆႉ ၵုမ်ႇသႄႉၼႄးၵၼ်ၵူၺ်းၼႃႇ ၸင်ႇလႆႈ ႁဝ်းၶႃႈၵုမ်ႇတႅၵ်ႇယၢႆႈၵၼ်ၼႆၼႆႉ ဢမ်ႇၸႂ်ႈၶႃႈ။ ႁဝ်းၶႃႈၼႆႉ ပဵၼ်ၵူၼ်းထတ်းသၢင် ယဝ်ႉၵေႃႈ ပဵၼ်ၵူၼ်းတိုၵ်းသူၼ်း ႁႂ်ႈပီႈၼွင်ႉတႆးႁဝ်းၶႃႈ ႁူႉပွင်ႇၵၼ်ၼႆၶႃႈၼေႃႈ။ ယႃႇပေယူႇၼင်ႇႁူၼူၵ်ႇတႃတၼ်ၼႆၶႃႈ။ ဢမ်ႇႁၼ်ၼင်ႇ မိူၼ်ၼင်ႇလွင်ႈလပ်းသိင်ႇၼၼ်ႉ ယႃႇပေႁႂ်ႈလႆႈပဵၼ်ၶႃႈၼႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ ပိုတ်ႇႁူပိုတ်ႇတႃ ပိုတ်ႇဢူၵ်းပိုတ်ႇၸႂ်သေလႄႈ ႁပ်ႉထွမ်ႇဢဝ်လွင်ႈတၢင်းႁၼ်ထိုင် ၵူႈၸိူဝ်ႉၵူႈလွင်ႈ ႁပ်ႉထွမ်ႇဢဝ်လွင်ႈ ဢၼ်ပဵၼ်မႃးလွင်ႈတႄႉမၼ်းၼၼ်ႉသေၵမ်းၼႆၶႃႈဢေႃႈ။ ပီႈၼွင်ႉၵူၼ်းလူင်တႆးႁဝ်းၶႃႈ ပီႈၵူၼ်းလူင်တႆးႁဝ်းၶႃႈ ဢၼ်ယူႇၼႂ်းမိူင်းတႆးၸိူဝ်းၼၼ်ႉၶႃႈၼႃႇ ဢၼ်ႁဵတ်းၵၢၼ်တွၼ်ႈတႃႇၸိူဝ်ႉၸၢတ်ႈတႆး ဢၼ်ဝႃႈဢဝ်ၸိူဝ်ႉၸၢတ်ႈတႆးပဵၼ်ၼႃႈတိူဝ်ႈၼၼ်ႉၵေႃႈမီးၶႃႈၼႃႇ။ တူၺ်းၼင်ႇၵူၼ်းလူင်တႆးႁဝ်းၶႃႈ ၵမ်ႈၽွင်ႈၼႆႉ မီးမေးၼွႆႉမေးၼၢင်းပဵၼ်သီႇႁႃႈၵေႃႉ ၸွင်ႇၸႂ်ႈၶႃႈ။ ဢၼ်ၼႆႉၸွင်ႇၸႂ်ႈၶႃႈ ပီႈၼွင်ႉတႆးႁဝ်းၶႃႈ မီးမေးၼွႆႉမေးၼၢင်းပဵၼ်သီႇႁႃႈၵေႃႉ ၸွင်ႇၸႂ်ႈၶႃႈ။ တူၺ်းဢဝ်တီႈၼႆႈၶႃႈၼႃႇ ပီႈၼွင်ႉတႆးႁဝ်းၶႃႈ ယႃႇပေၵုမ်ႇတူၺ်းဝႃႈ ၶဝ်ႁဵတ်းတွၼ်ႈတႃႇမိူင်းတႆးၼႃႇ ၶဝ်လီၼႃႇၼႆၼႆႉ ယႃႇပေႁိပ်ႈႁူမ်ႈဝႃႈၶႃႈၼႃႇ။ ၵႂႃႇထတ်းသၢင်တူၺ်းၶႃႈ။ ဢၼ်ႁဝ်းၶႃႈႁူႉၼႆႉ ဢၼ်ႁဝ်းၶႃႈႁူႉၸႅတ်ႈၸႅတ်ႈတႅၵ်ႇလႅင်းလႅင်းၼႆႉ မီးမေးၼွႆႉၼမ်ၼႃႇၶႃႈဢေႃႈ။ မီးပဵၼ်သီႇႁႃႈၵေႃႉၶႃႈၼႃႇ မၢင်ၸဝ်ႈၼႆႉ မၢင်ၵေႃႉၼႆႉၶႃႈၼႃႇ ဢၼ်ႁဵတ်းၵၢၼ်တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းတႆးႁဝ်းၶႃႈၼႆႉၼႃႇ။ ၸဝ်ႈယႃႇပေၵုမ်ႇဝႃႈၶဝ်လီၼႃႇ ၶဝ်ႁဵတ်းတွၼ်ႈတႃႇမိူင်းတႆးၼႃႇ သေၼႆႉ ၶဝ်ႁဵတ်းသင်ၼႆၼႆႉ ယႃႇပေၽူမ်ႈဝႃႈၶႃႈ။ ငိုၼ်းဢၼ်ၶဝ်လႆႈမႃးၸိူဝ်းၼၼ်ႉ ႁဝ်းၶႃႈၸွင်ႇႁူႉၸွမ်းၶႃႈႁိုဝ် ဝႃႈၶဝ်ယွၵ်ႇလႅၼ်ၵိၼ်ၵူၼ်းမိူင်းၼမ်ၵႃႈႁိုဝ် ၶဝ်ဢဝ်ၵႂႃႇၸႂ်ႉၸၢႆႇလွင်ႈသုၼ်ႇတူဝ်ၵႃႈႁိုဝ် ဢၼ်ဝႃႈၼၼ်ႉ ၸွင်ႇႁဝ်းၶႃႈႁူႉၸွမ်းၶႃႈ။ ပေႃးႁဝ်းၶႃႈဢမ်ႇလႆႈထတ်းသၢင်တူၺ်း ၸွင်ႇႁဝ်းၶႃႈႁူႉႁိုဝ်ဝႃႈ ၶဝ်ၼၼ်ႉ ဢဝ်ၵႂႃႇႁဵတ်းဢီႈသင်လၢႆလၢႆ။ ၶွၼ်ႇဢၼ်လႆႈမႃးၸိူဝ်းၼၼ်ႉ ၸွင်ႇၶဝ်ႁဵတ်းပၼ်သဵၼ်ႈတၢင်းတႆးႁဝ်းၶႃႈ ပႆႁႂ်ႈမၼ်းလႆႈလီႁႃႉ။ မိူင်းတႆးႁဝ်းၶႃႈၼၼ်ႉ ၸွင်ႇပႃးလႆႈၾႆးၾႃႉ ၸွင်ႇပႃးလႆႈၸွတ်ႇတူဝ်ႈမိူင်းၸိုင်ႈတႆးႁႃႉ ၼႆၼႆႉ ၸွႆႈထတ်းသၢင်ပၼ်တူၺ်းဢိတ်းၼိုင်ႈၶႃႈ။ ယႃႇပေၵုမ်ႇဝႃႈၶဝ်ႁဵတ်းလီၼႃႇ မၼ်းၵျၢဝ်းလူး ၶဝ်ႁဵတ်းၼႆၼႆႉ ယႃႇပေၽူမ်ႈဝႃႈၶႃႈ။ ဢၼ်ႁဝ်းၶႃႈလူဝ်ႇႁဵတ်းႁႂ်ႈပိူၼ်ႈၼႆႉ ႁဝ်းၶႃႈလူဝ်ႇလႆႈထတ်းသၢင်တူၺ်းႁႂ်ႈမၼ်းလီလီၶႅမ်ႉလႅပ်ႈသေလႄႈ ႁဝ်းၶႃႈလူဝ်ႇလႆႈတေႃႇသူႈဢဝ်ၶိုၼ်းမိူင်းတႆးႁဝ်းၶႃႈဢေႃႈ။ ယႃႇပေၵုမ်ႇဝႃႈ ထတ်းဢဝ် ထတ်းၵူၼ်းမိူင်းတႆးႁဝ်းၶႃႈ တီႈတႄႉၵူၺ်း ႁဵတ်းသင်ႁၢမ်ႈၵႂႃႇထတ်းမၢၼ်ႈလႃႇ မၢၼ်ႈၶဝ်မႃးႁဵတ်းႁၢႆႉႁဝ်း ၶီႇၼဵၵ်းတဵၵ်းတဵင်ႁဝ်း ပေႉၵိၼ်ႁဝ်း ပေႃးပဵၼ်ထၢၼ်ႇၼၼ်ႉၼႆ ဢမ်ႇၸႂ်ႈၶႃႈ။ ႁဝ်းၶႃႈထတ်းၵူႈၵေႃႉၶႃႈ ၵူႈၸၢဝ်းၶိူဝ်းၶႃႈ ဢၼ်ႁဵတ်းယူႇၼႂ်းမိူင်းၸိုင်ႈတႆး ဢၼ်မီးယူႇၼႂ်းမိူင်းၸိုင်ႈတႆးၶႃႈၼႃႇ ဢၼ်ပုင်တႅၵ်ႈမႃးၼႆႉ ဢၼ်ဢထိၵလူင် ဢၼ်ယႂ်ႇပိူၼ်ႈသုတ်းၼႆႉ ႁဝ်းၶႃႈမၵ်းမၼ်ႈဝႃႈပဵၼ်ၽူႈၶဵၼ်ႁဝ်းၶႃႈၼၼ်ႉ ပဵၼ်မၢၼ်ႈၵမ်းလဵဝ်ၶႃႈ။ ဢၼ်ႁဝ်းၶႃႈမၵ်းမၼ်ႈၼၼ်ႉ ႁဝ်းၶႃႈဝႃႈပဵၼ်ၽူႈၶဵၼ်ႁဝ်းၶႃႈၼၼ်ႉ ပဵၼ်မၢၼ်ႈၵမ်းလဵဝ်ၶႃႈ။ တႆးၼႆႉ ႁဝ်းၶႃႈမၵ်းမၼ်ႈၶႃႈ။ ယွၼ်ႉသင်ႁဝ်းၶႃႈမၵ်းမၼ်ႈ ယွၼ်ႉပဵၼ်တႆးႁဝ်းၶႃႈၶိုၼ်းၼႃႇ မၼ်းပဵၼ်ၸိူင်ႉၼၼ်ၶႃႈဢေႃႈ။ တႆးႁဝ်းၶႃႈၼၼ်ႉ မၼ်းပဵၼ်ၸိူင်ႉၼႆဢေႃႈ။ ယွၼ်ႉပဵၼ်တႆးၼင်ႇၵၼ်လႄႈ ႁဝ်းၶႃႈမၵ်းမၼ်ႈဝႃႈပဵၼ်ၽူႈၶဵၼ်ႁဝ်း ဢၼ်ၶဝ်ႁဵတ်းဢမ်ႇလီၼၼ်ႉၼေႃႈ ႁဝ်းၶႃႈလူဝ်ႇလႆႈထတ်း။ ပေႃးႁဝ်းၶႃႈထတ်း ယႃႇပေပဵၼ်ၵၢၼ်ယူးသေၵေႃႈ မႃးပတ်းပၼ်ႁိူၼ်းၶဝ်ႁႂ်ႈလိူမ်ႈၶႃႈၼႃႇ။ ယႃႇပေပတ်းၸွမ်းၵူၼ်ႈၶဝ်ႁႂ်ႈမၼ်းလိူမ်ႈ။ ပေႃးသူၸဝ်ႈၵေႃႈမႃးပတ်းၸွမ်းၶဝ် ပတ်းၸွမ်းၵူၼ်ႈၶဝ် ဢၼ်ၶဝ်ႁဵတ်းၼၼ်ႉ ႁႂ်ႈမၼ်းလိူမ်ႈၼႆၼႆႉ သူၸဝ်ႈၵေႃႈ ဢၼ်တေလႆႈၶၢမ်ႇၶီႈၶႃႈၶဝ်ၼႃႇ ဢၼ်တေလႆႈၶၢမ်ႇၶီႈၶဝ်ၼႃႇ။ ပေႃးၶဝ်ၶီႈဝႆႉဝၢၵ်ႇပိူဝ်ႈၼႆ သူၸဝ်ႈတေၵႂႃႇၽဵဝ်ႈၵႂႃႇပတ်းပၼ်ၼႆ ပႆႇၸႂ်ႈၶႃႈ။ သူၸဝ်ႈလူဝ်ႇလႆႈထတ်းဢေႃႈ။ ပေႃးၶဝ်ႁဵတ်းမႅၼ်ႈၼႆ သူၸဝ်ႈလူဝ်ႇလႆႈထတ်း။ သူၸဝ်ႈယႃႇပေယူႇယဵၼ်ယဵၼ်ၶႃႈ။ ပေႃးသူၸဝ်ႈဢမ်ႇထတ်းၼႆ ပေႃးသူၸဝ်ႈဢမ်ႇထတ်းသၢင်တူၺ်းၼႆ ၵူၼ်းၵေႃႉၼၼ်ႉၼႆႉ တေပေႉၵိၼ်သူၸဝ်ႈသေၵေႃႈ ဢဝ်ငိုၼ်းသေၵေႃႈ ၽၢတ်ႇႁူဝ်သူၸဝ်ႈသေၵေႃႈ ႁႂ်ႈသူၸဝ်ႈယႃႇမီးပၢႆးဝူၼ်ႉႁင်းၽႂ်မၼ်း ယႃႇႁႂ်ႈမီးပၢႆးဝူၼ်ႉၸဝ်ႈၵဝ်ႇ ႁဵတ်းၸွမ်းၼင်ႇၶဝ်ၶႂ်ႈပဵၼ်ၼၼ်ႉၵူၺ်း။ ဢၼ်ၼႆႉသူၸဝ်ႈလူဝ်ႇလႆႈထတ်းတူၺ်းၶႃႈၼႃႇ။ ပေႃးသူၸဝ်ႈၵုမ်ႇ ႁူဝ်ၼႃႈႁဝ်းၼႆႉ ႁဵတ်းၸိူင်ႉၼႆ မၼ်းၸႂ်ႈဝႃႈ မၼ်းၸႂ်ႈဝႃႈ ယဝ်ႉၵေႃႈ ႁဝ်းလႆႈၵိၼ်ၸွမ်းမၼ်းၼႃႇ ႁဝ်းၸင်ႇလူဝ်ႇၵႂႃႇသုၵ်ႉယုင်ႈသင်ထႅင်ႈ ႁဝ်းလူဝ်ႇလႆႈၵိၼ်ၸွမ်းမၼ်းၵူၺ်းလူးၼႆၼႆႉ ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်ၶႃႈ။ ပေႃးလႆႈပဵၼ်ၸိူင်ႉ ပေႃးပဵၼ်ၸိူင်ႉၼၼ်ယူႇတိၵ်းတိၵ်းၼႆ မိူင်းတႆးႁဝ်းၶႃႈၼႆႉ ဢမ်ႇႁူႉဝႃႈတေလႆႈၶိုၼ်းမိူဝ်ႈလႂ်။ ယဝ်ႉၵေႃႈ ၸွင်ႇတေမီးႁႃႉ ၵူၼ်းတီႈဢၼ်မီးၸႂ်ႁၵ်ႉၸိူဝ်ႉၸၢတ်ႈ ၸႅၼ်ႇၸၢင်ႇတႄႉ ဢၼ်ဝႃႈၼၼ်ႉ ၸွင်ႇတေမီးၼႆၶႃႈၼေႃႈ။ ဢၼ်ၼႆႉ ၶႂ်ႈထၢမ်ထိုင်ပီႈၼွင်ႉတႆးႁဝ်းၶႃႈ ၸွင်ႇတေမီးၶႃႈ။ ပေႃးဝႃႈမၼ်းပဵၼ်ၸိူင်ႉၼၼ်မႃးၼႆၶႃႈၼေႃႈ ယႃႇပေၵုမ်ႇဝႃႈ ထတ်းတႆးႁဝ်းတိၵ်းတိၵ်းလႃႇ ပေႃးဝႃႈမၢၼ်ႈၶဝ်မႃးပေႉၵိၼ်ႁဝ်းသမ်ႉဝႃႈလႃႇၼႆၼႆႉ ယႃႇပေဝႃႈၶႃႈ ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်ၶႃႈၼႃႇ။ ပေႃးႁဝ်းၶႃႈထတ်းပီႈၼွင်ႉတႆးၼင်ႇၵၼ် ထတ်းၵၼ်တူၺ်းၼႆႉ မၼ်းလီလိူဝ်သေပိူၼ်ႈသုတ်းၶႃႈ။ ပေႃးဝႃႈၵူၼ်းမိူင်းပိူၼ်ႈလႆႈမႃးထတ်းၼႆ ၸိုဝ်ႈသဵင်တႆးႁဝ်းၶႃႈ လူႉသုမ်းတင်းမူတ်း တင်းဝၢၼ်ႈတင်းမိူင်းၶႃႈၼႃႇ လူႉသုမ်းတင်းဝၢၼ်ႈတင်းမိူင်းၶႃႈ။ ၼႂ်းၸိုင်ႈတိူင်းမိူင်းတႆးၼႆႉ ၸိုဝ်ႈသဵင်ႁဝ်းၶႃႈၼႆႉ ပႃးၵၼ်မူတ်းၶႃႈၼႃႇ ပႃးၵၼ်မူတ်းဢေႃႈ။ ပေႃးႁဝ်းၶႃႈတႆးၼင်ႇၵၼ် ထတ်းၵၼ်ၼႂ်းမိူင်းႁဝ်းၶႃႈၶိုၼ်းၼႆႉ မၼ်းလီလိူဝ်ပိူၼ်ႈသုတ်းၶႃႈ။ ပဵၼ်ယွၼ်ႉႁႃ တႆးႁဝ်းၶႃႈ ထတ်းၼင်ႇ ထတ်းၵၼ်ၶိုၼ်းၼႆႉ မိူင်းပိူၼ်ႈႁူႉၸွမ်းၶႃႈလူး။ ၵူၼ်းၼွၵ်ႈမိူင်းႁူႉၸွမ်းၼႃႇ။ တႆးႁဝ်းၶႃႈ ဢမ်ႇလႆႈလူႉသုမ်းတင်းဝၢၼ်ႈတင်းမိူင်းၼႃႇ ၸိုဝ်ႈသဵင်ႁဝ်းၶႃႈ ဢမ်ႇလႆႈလူႉသုမ်းလူး။ ပေႃးႁဝ်းၶႃႈထတ်းၵၼ်ႁႂ်ႈမၼ်းလီၶိုၼ်ႈမႃးၼႆ ပိူၼ်ႈယင်းယွင်ႈဢၢမ်းႁဝ်းၶႃႈၵွၼ်ႇၼေႃႈ ဝႃႈႁဝ်းၶႃႈၵုမ်းထိင်းၵၼ်လႆႈလီ ႁဝ်းၶႃႈႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ ၸႅတ်ႈၸၢင်ႇလႄႈ ႁဵတ်းတွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ တႄႉတႄႉၼႆၼၼ်ႉ ပိူၼ်ႈတေလႆႈယုၵ်ႉယွင်ႈႁဝ်းၶႃႈ။ ပိူၼ်ႈတေဢမ်ႇလႆႈယွင်ႈဢၢမ်းဝႃႈ ဢလူဝ်း ၶဝ်ၼႆႉ ပႆႇပဵၼ်ၵူၼ်းၼႂ်းမိူင်းၶဝ်ဝႆႉ ၶဝ်ယင်းဢမ်ႇၵုမ်းထိင်းၵၼ်လႆႈ ၶဝ်ယင်းဢမ်ႇထတ်းသၢင်ၵၼ်လႆႈ ၶဝ်ယင်းဢမ်ႇတူၺ်းထိုင်ၵၼ်လႆႈၼႆၼေႃႈ။ ယႃႇပေႁႂ်ႈလႆႈပဵၼ်ၶႃႈၼႃႇ။ ယႃႇႁႂ်ႈပိူၼ်ႈလႆႈသႄႉၼႄႁဝ်းၸိူင်ႉၼၼ်။ ႁဝ်းၶႃႈတႆးၼင်ႇၵၼ် ထတ်းသၢင်ၵၼ်ၶိုၼ်းၼႆႉ မၼ်းလီလိူဝ်ပိူၼ်ႈသုတ်းၶႃႈ။ ဢၼ်ၼႆႉၶႃႈ ပွင်ႇၸႂ်ၶႃႈၼေႃႈ ပီႈၼွင်ႉတႆးႁဝ်းၶႃႈ။ ဢသၢၵ်ႈလႆႈၵႃႈႁိုဝ်ၶႃႈၼႆၶႃႈၼေႃႈ။ ဢႃႇယုဢသၢၵ်ႈၶႃႈ ယိင်းလႆႈ 20 ပီၶႃႈ။ တေလၢတ်ႈသိုဝ်ႈသိုဝ်ႈၶႃႈၼေႃႈ လႆႈ 20 ပီၶႃႈ လႆႈ 20 ပီၶႃႈၼေႃႈ။ ဢေႃႈၶႃႈ မီးၶေႃႈထၢမ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ပီႈတႆးသႅၼ်တႆးႁဝ်းၶႃႈ လၢတ်ႈမႃးဝႃႈ လူဝ်ႇလဵပ်ႈႁဵၼ်းႁူႉပိုၼ်း ၸင်ႇၵွႆႈမီးၸႂ်ႁၵ်ႉ။ ၸိူဝ်ႉၶိူဝ်းၼႆႉ လူဝ်ႇလႆႈမိူၼ်မၢၼ်ႈၼႆၶႃႈ။ ဢေႃႈၶႃႈ ၸႂ်ႈၶႃႈဢေႃႈ ၸႂ်ႈၶႃႈဢေႃႈၼေႃႈ။ ဢၼ်ပဵၼ် ပေႃးႁဝ်းၶႃႈမႃးတူၺ်းၼႂ်းမိူင်းတႆးႁဝ်းၶႃႈၼၼ်ႉ ႁဝ်းၶႃႈၶႂ်ႈမီးႁူင်းႁဵၼ်းယႂ်ႇလူင်ၶႃႈၼေႃႈ။ ႁဝ်းၶႃႈၶႂ်ႈမီးႁူင်းႁဵၼ်းတေႃႇထိုင်ၸၼ်ႉၸွမ် မိူၼ်ၼင်ႇမိူင်းမၢၼ်ႈၶႃႈ။ ယႃႇပေႁႂ်ႈလႆႈမိူင်း ႁဝ်းၶႃႈလူဝ်ႇလႆႈပူၵ်းပွင်ႁူင်းႁဵၼ်းႁဝ်းၶႃႈၼႃႇ။ ဢၼ်ၶႃႈယိင်းတေပၼ်တၢင်းႁၼ်ထိုင်တႄႉ ၶႃႈယိင်းၶႂ်ႈပၼ်တၢင်းႁၼ်ထိုင်ဝႃႈ ႁဝ်းၶႃႈ မိူဝ်ႈလဵဝ်ၼႆႉ ႁဝ်းၶႃႈမီးသုၼ်ႇလႆႈသုၼ်ႇပဵၼ် ပူၵ်းပွင်ဝၢၼ်ႈမိူင်းႁဝ်းၶႃႈယဝ်ႉ ႁဝ်းၶႃႈလူဝ်ႇလႆႈႁဵတ်းႁႂ်ႈလႆႈၶႃႈ။ ယႃႇပေၵုမ်ႇယူႇယဵၼ်ယဵၼ် ယဝ်ႉၵေႃႈ ဢဝ်ၸိုဝ်ႈသဵင်မုၵ်ႉၸုမ်းပဵၼ်ယႂ်ႇၶႃႈၼႃႇ။ ၵူႈၸုမ်း ၵူႈမူႇၵူႈၸုမ်း ဢၼ်ယူႇၼႂ်းမိူင်းတႆးၵေႃႈလီ ၼွၵ်ႈမိူင်းၵေႃႈလီၼၼ်ႉ ႁဝ်းၶႃႈလူဝ်ႇလႆႈမႃးႁူမ်ႈႁွမ်းၵၼ်သေလႄႈ မီးႁႅင်းငိုၼ်းၵႃႈႁိုဝ် ႁဝ်းၶႃႈလူဝ်ႇလႆႈႁူမ်ႈႁႅဝ်းၵေႃႈ ပူၵ်းပွင်ႁူင်းႁဵၼ်းၶိုၼ်ႈမႃးၶႃႈ။ ယႃႇပေႁႂ်ႈလႆႈမၢၼ်ႈၼႆႉ မႃးပေႉၵိၼ်ႁဝ်းၶႃႈယူႇတိၵ်းတိၵ်း။ ယႃႇပေႁႂ်ႈမၢၼ်ႈၼႆႉ ဢဝ်ပၢႆးပိင်ႇၺႃႇသေလႄႈ မႃးတိုၵ်းတေႃးႁႂ်ႈလုၵ်ႈဢွၼ်ႇႁဝ်းၶႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈသေ ယဝ်ႉၵေႃႈ ႁႂ်ႈလဵပ်ႈႁဵၼ်းလိၵ်ႈမၢၼ်ႈသေ ယဝ်ႉၵေႃႈ ဢွၵ်းဢေႃၼၼ်ႉ လႅၵ်ႈလၢႆႈၵႂႃႇပဵၼ်ၵူၼ်းမၢၼ်ႈပႅတ်ႈၼႆၶႃႈၼေႃႈ။ ၵမ်ႈပႃႈၼမ်ၼမ်ၼႆႉ ႁၼ်ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸႂ်ႉလိၵ်ႈမၢၼ်ႈၵၼ်ၼမ်ၼႃႇၶႃႈ။ လိၵ်ႈတႆးၼႆႉ ဢမ်ႇပေႃးၶႂ်ႈၸႂ်ႉၶႃႈၼႃႇ၊ ဢမ်ႇပေႃးၶႂ်ႈၸႂ်ႉဢဝ်ၶႃႈ၊ ဢမ်ႇႁၼ်ဢဝ်ၶႃႈ၊ ဢမ်ႇသူႈႁၼ်ဢဝ်ၶႃႈ ပုၼ်ႈၼုင်ႈတႆးႁဝ်းၶႃႈၼႆႉၼႃႇ။ ဢမ်ႇႁူႉ ဢမ်ႇသူႈႁၼ်ဢဝ်ၶႃႈ။ ယွၼ်ႉသင်လႄႈ ၶႂ်ႈႁႂ်ႈတိုၵ်းသူၼ်း ႁႂ်ႈပူၵ်းပွင်ၶိုၼ်းႁူင်းႁဵၼ်းလႄႈ ၶႂ်ႈမီးႁူင်းႁဵၼ်းတေႃႇထိုင်ၸၼ်ႉၸွမ်လႃႇၼႆၸိုင် ပေႃးဝႃႈႁဝ်းၶႃႈမီးႁူင်းႁဵၼ်း မီးႁူင်းႁဵၼ်း ႁဝ်းၶႃႈလူဝ်ႇလႆႈ ပေႃးႁဝ်းၶႃႈမီးႁူင်းႁဵၼ်းၼႆ ႁဵတ်းၸိူင်ႉႁိုဝ်ၵေႃႈ တႆးႁဝ်းၶႃႈၼႆႉ တိုၼ်းႁူႉၵုင်ႇမုၼ်ၽႅၼ်ႇလိၼ်ၸိုင်ႈတႆး တိုၼ်းႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းတႆးႁဝ်းၶႃႈၶႃႈ။ ပဵၼ်ႁိုဝ်လႃႇၼႆ ယွၼ်ႉႁဝ်းၶႃႈႁဵၼ်းၼႆႉ ႁဝ်းၶႃႈပွင်ႇၸႂ်ငၢႆႈ။ လိၵ်ႈတႆးႁဝ်းၶႃႈ မၼ်းပဵၼ်ၵႂၢမ်းတႆးႁဝ်းၶႃႈ လိၵ်ႈတႆးႁဝ်းၶႃႈၼႆႉ ႁဝ်းၶႃႈပွင်ႇၸႂ်ငၢႆႈ။ သေယဝ်ႉၵေႃႈ ႁဝ်းၶႃႈ တႆးႁဝ်းၶႃႈၼႆႉ မီးၼမ်ႉၵတ်ႉတၢင်းၶႅၼ်ႇ ယဝ်ႉၵေႃႈ ၵူၼ်းဢၼ်လီလူင်ႉလႅၼ်ႇ ၽၢႆႇပၢႆးပိင်ႇၺႃႇၵေႃႈ မီးတင်းၼမ်တင်းၼၼ်ႉ မီးတင်းၼမ်တင်းလၢႆၶႃႈၼႃႇ။ ၶႂ်ႈႁႂ်ႈသူၸဝ်ႈမႃးပူၵ်းပွင်ပၼ်ပၢႆးပိင်ႇၺႃႇ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ဢမ်ႇဝႃႈ သၢမ်ပၢၼ်ၸဵတ်းသႅၼ်း ႁႂ်ႈမၼ်းမီးတိုဝ်ႉတၢင်း တေလႆႈလဵပ်ႈႁဵၼ်း မိူၼ်ၼင်ႇမိူင်းပိူၼ်ႈၶႃႈၼေႃႈ။ မိူၼ်ၼင်ႇမိူင်းၸိုင်ႈထႆးၼႆႉ ပိူၼ်ႈဢမ်ႇၼပ်ႉဝႃႈ ဢႃႇယုဢသၢၵ်ႈယႂ်ႇၵႃႈႁိုဝ်ၶႃႈၼႃႇ။ ဢၼ်ပိူၼ်ႈႁဵၼ်းဝႃႈ ပိူၼ်ႈႁဵၼ်းၼႆႉ ပိူၼ်ႈမီးလွၵ်းလၢႆးႁဵၼ်းမၼ်းဢေႃႈ။ 1 ဢႃးထိတ်ႉၼႆႉ ပိူၼ်ႈၵႂႃႇႁဵၼ်း 1 ဝၼ်းၼႆႉ ပိူၼ်ႈယင်းလႆႈမႃးဢေႃႈ တၢင်းႁူႉပိူၼ်ႈ ပိူၼ်ႈယင်းမီးၶူးသွၼ်ၶႃႈဢေႃႈ။ ဢႃႇယုဢသၢၵ်ႈလႆႈ 40-50 ၵေႃႈ ဢၼ်ပိူၼ်ႈဢမ်ႇလႆႈလဵပ်ႈႁဵၼ်းမႃးၼၼ်ႉၵေႃႈ ပိူၼ်ႈၵႂႃႇႁဵၼ်းလႆႈၼႆၶႃႈၼေႃႈ။ ႁဵၼ်းဢမ်ႇသဵင်ႈၵႃႈႁူဝ်မၼ်းၼႆၼႆႉ ႁႂ်ႈပဵၼ်ၸိူင်ႉၼၼ်ၶႃႈဢေႃႈ။ မိူင်းတႆးႁဝ်းၶႃႈ ၶႂ်ႈပူၵ်းပွင်ပၢႆးပိင်ႇၺႃႇၸိူင်ႉၼႆၶႃႈ။ ပေႃးႁဝ်းၶႃႈပူၵ်းပွင်ပၢႆးပိင်ႇၺႃႇ ႁဝ်းၶႃႈမီးႁူင်းႁဵၼ်းထိုင်ၸၼ်ႉၸွမ်လႆႈၼႆၼႆႉ ပဵၼ်ၸိူင်ႉႁိုဝ်ၵေႃႈ ႁဝ်းၶႃႈတိုၼ်းဢဝ်ပေႉမၢၼ်ႈလႆႈၶႃႈ။ တႆးႁဝ်းၶႃႈၼၼ်ႉ ႁဝ်းၶႃႈတိုၼ်းလႆႈမႃးမူတ်းဢေႃႈ။ ႁဝ်းၶႃႈ ပဵၼ်ၸိူင်ႉႁိုဝ်ၵေႃႈ ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တေဢမ်ႇပွႆႇၵႂႃႇယူႇႁူင်းႁဵၼ်းမၢၼ်ႈၶႃႈ။ ယွၼ်ႉႁႃ တႆးႁဝ်းၶႃႈ မီးႁူင်းႁဵၼ်းၸၼ်ႉငဝ်ႈ တေႃႇထိုင်ၸၼ်ႉၸွမ်သေဢမ်ႇၵႃး ႁဝ်းၶႃႈသူင်ႇၶဝ်ၶိုၼ်ႈႁူင်းႁဵၼ်းၼွၵ်ႈမိူင်းလႆႈၵေႃႈပႃးၼႆၼႆႉ ဢၼ်ၼႆႉပဵၼ်ဢၼ်ယႂ်ႇလူင် ပုၼ်ႈၽွၼ်းဢၼ်ယႂ်ႇလူင် တႃႇပီႈၼွင်ႉၵူၼ်းမိူင်းတႆးၵူႈၵေႃႉၶႃႈၼႃႇ။ ၶႂ်ႈမွၵ်ႇလၢတ်ႈထိုင်ၵူႈၵေႃႉ ၶႂ်ႈတိုၵ်းသူၼ်းထိုင်ၵူႈၵေႃႉၶႃႈ။ ၶႂ်ႈႁၼ်ထိုင်ၵႃႈၶၼ် ၵႃႈၶၼ်ၵူၼ်းမိူင်းတႆးႁဝ်းၶႃႈ ယဝ်ႉၵေႃႈ ၵႃႈၶၼ်ပၢႆးပိင်ႇၺႃႇၶႃႈၼေႃႈ။ ပၢႆးပိင်ႇၺႃႇတႆးႁဝ်းၶႃႈၼႆႉ ၵမ်ႈပႃႈၼမ်ၼမ်ၼႆႉ ၵႂႃႇႁဵၼ်းလိၵ်ႈမၢၼ်ႈမႃးယဝ်ႉ ႁဵၼ်းမႃးဝႃႈ မၢၼ်ႈၶဝ်ပေႉမႃးၸိူင်ႉၼႆ မၢၼ်ႈၶဝ်ဢွင်ႇပေႉမႃးၸိူင်ႉၼႆ ပေႃးၶႃႈႁဵၼ်းပိုၼ်းတွင်ႈၸႂ်ႈၶႃႈ ၸိူင်ႉၼၼ်တွင်ႈၸႂ်ႈၶႃႈ။ ၵူၺ်းၵႃႈ ပိုၼ်းတႆးႁဝ်းၶႃႈတႄႉတႄႉၼႆႉ မၼ်းၸႂ်ႈၶႃႈလူး ၸိူင်ႉၼၼ်။ တႆးႁဝ်းၶႃႈပေႉၶဝ် တႆးႁဝ်းၶႃႈမီးဝၢၼ်ႈမိူင်းသဝ်းၶေႃၼႆၼႆႉ ၸွင်ႇႁဝ်းၶႃႈတေႁူႉၶႃႈ။ ပေႃးႁဝ်းၶႃႈၵုမ်ႇၵႂႃႇႁဵၼ်းလိၵ်ႈမၢၼ်ႈၵႂၢမ်းမၢၼ်ႈယူႇတိၵ်းတိၵ်း ၸွင်ႇႁဝ်းၶႃႈတေႁူႉၶႃႈ။ ႁဝ်းၶႃႈဢမ်ႇႁူႉလႆႈၶႃႈ။ ပေႃးၶႃႈဢမ်ႇမေႃလိၵ်ႈတႆးၵႂၢမ်းတႆးၼႆ ႁဝ်းၶႃႈဢမ်ႇႁူႉလႆႈၶႃႈ။ ပိုၼ်းႁဝ်းၶႃႈၼၼ်ႉ ပဵၼ်မႃးလွင်ႈပဵၼ်တႄႉမၼ်းမီးၸိူင်ႉႁိုဝ်၊ ပိုၼ်းတႆးႁဝ်းၶႃႈၼႆႉ ၵႂၢင်ႈယႂ်ႇၵႃႈႁိုဝ်၊ ယဝ်ႉၵေႃႈ ႁဝ်းၶႃႈမီးၼမ်ႉၵတ်ႉတၢင်းၶႅၼ်ႇၸိူင်ႉႁိုဝ်၊ တႆးႁဝ်းၶႃႈၼႆႉ မီးမိူင်းလွတ်ႈလႅဝ်းသဝ်းၶေႃ ယူႇၵတ်းယဵၼ်လႆႈမႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈဢမ်ႇႁူႉၶႃႈ။ ယွၼ်ႉၸိူင်ႉၼၼ်သေလႄႈၼႆ ၶႂ်ႈတိုၵ်းသူၼ်းႁႂ်ႈၽူႈလူင်ႉလႅၼ်ႇၵတ်ႉၶႅၼ်ႇပၢႆးပိင်ႇၺႃႇသေဢမ်ႇၵႃး ဢၼ်ပဵၼ်ၵူႈမူႇၵူႈၸုမ်း ဢၼ်ၵေႃႇတင်ႈၶိုၼ်ႈမႃးၼၼ်ႉ ယႃႇပေႁဵတ်းႁႂ်ႈၽႂ်ႁဵတ်းမၼ်းသေၵေႃႈ ဢဝ်ၸိုဝ်ႈသဵင်ၽႂ်ၸိုဝ်ႈသဵင်မၼ်းၵူၺ်း။ ယႃႇပေဝႃႈၸုမ်းၼၼ်ႉႁဵတ်းပၼ်ပူၵ်းပွင်ပၢႆးပိင်ႇၺႃႇ ယႃႇပေဝႃႈၸုမ်းၼႆႉႁဵတ်းပၼ်တွၼ်ႈတႃႇတႆးၼႆ ယႃႇပေဝႃႈၼႆတိၵ်းတိၵ်း။ ႁဝ်းၶႃႈမႃးႁူမ်ႈၵၼ်ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဢဝ်ၸူႉႁူမ်ႈတုမ်ၵၼ် ငိုၼ်းတွင်းဢၼ်လႆႈမႃးၸိူဝ်းၼၼ်ႉ ပူၵ်းပွင်ပၼ်ႁူင်းႁဵၼ်းၸၼ်ႉငဝ်ႈ တေႃႇထိုင်ၸၼ်ႉ 10 သေဢမ်ႇၵႃး ပူၵ်းပွင်ပၼ်ပႃး ႁႂ်ႈပေႃးမီးၸၼ်ႉၸွမ်ၶိုၼ်ႈမႃးသေလႄႈ ၼင်ႇႁိုဝ်ႁဝ်းပေႃးတေပိုတ်ႇတိုဝ်ႉတၢင်းပၼ်ၶဝ် ႁဵၼ်းၸူပ်းယဝ်ႉ ႁဵၼ်းယဝ်ႉ ႁဵၼ်းသုတ်းယဝ်ႉ တီႈၼႂ်းမိူင်းႁဝ်းယဝ်ႉ ႁဵၼ်းၼွၵ်ႈမိူင်းလႆႈထႅင်ႈၼႆၼၼ်ႉ ႁႂ်ႈမၼ်းပဵၼ်ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶႃႈယိင်းလႆႈပၼ်တၢင်းႁၼ်ထိုင်ၸိူင်ႉၼႆၶႃႈၼေႃႈ။ ဢမ်ႇႁူႉဝႃႈ ပီႈၼွင်ႉတႆးႁဝ်းၶႃႈ ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ပဵၼ်ပီႈၼွင်ႉတႆးႁဝ်းၶႃႈ ထၢမ်ၸိုဝ်ႈၶႃႈယိင်းမႃး ၶႃႈယိင်းၵေႃႈ ဢမ်ႇလႆႈလၢတ်ႈၼႄသေပွၵ်ႈၼႆၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ ၶႃႈယိင်းတေမွၵ်ႇလၢတ်ႈၼႄၵႂႃႇဝၼ်းမိူဝ်ႈၼႆႉၼႆၶႃႈ။ ၶႃႈယိင်းႁဝ်းၶဝ် ပဵၼ်ယိင်းတႆး ယိင်းသၢဝ်တႆး ၸိုဝ်ႈႁွင်ႉယိင်းသႅင်ႁွမ် ပဵၼ်သၢဝ်တႆးၵေးသီးၼႆၶႃႈဢေႃႈ။ ဢေႃႈၶႃႈ ၸိုဝ်ႈႁွင်ႉယိင်းသႅင်ႁွမ်ၶႃႈၼေႃႈ ပဵၼ်ယိင်းသၢဝ်တႆးၵေးသီးၼႆၶႃႈ။ မၢၼ်ႈဢဝ်လိၵ်ႈ ၶၢဝ်ႇမႃး လိၵ်ႈၶဝ်မႃးလၢင်ႉဢွၵ်းဢေႃတႆးႁဝ်းမူတ်းယဝ်ႉဢႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ထုၵ်ႇမႅၼ်ႈတႄႉၶႃႈၼေႃႈ။ ဢၼ်ဝႃႈ မၢၼ်ႈၶဝ်မႃးဢဝ်လိၵ်ႈလၢႆးသေ ယဝ်ႉၵေႃႈ ဢဝ်ပၢႆးပိင်ႇၺႃႇသေ မႃးတိုၵ်းပၼ်တႆးႁဝ်းၶႃႈၼႆႉ ဢွၵ်းဢေႃတႆးႁဝ်းၶႃႈၼႆႉ ပႅၵ်ႇပိူင်ႈၵႂႃႇတႄႉတႄႉ လူႉသုမ်းၼမ်တႄႉတႄႉၼႆၶႃႈၼေႃႈ။ ဢၼ်ပဵၼ်တႆးႁဝ်း ပီႈၼွင်ႉတႆးႁဝ်းၶႃႈ ဢၼ်ႁဵၼ်းလိၵ်ႈတႆးၼႆႉ မီးယူႇ 40% ၵူၺ်းၼႆ 60% ၼႆႉ တိုၵ်ႉၵႂႃႇႁဵၼ်းလိၵ်ႈတႆး တိုၵ်ႉၵႂႃႇႁဵၼ်းလိၵ်ႈမၢၼ်ႈ တိုၵ်ႉၵႂႃႇႁဵၼ်းပိုၼ်းမၢၼ်ႈယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ထုၵ်ႇမႅၼ်ႈတႄႉတႄႉၶႃႈၼေႃႈ။ ဢၼ်ၼႆႉၵေႃႈ ထုၵ်ႇမႅၼ်ႈတႄႉတႄႉၶႃႈ။ ယွၼ်ႉသင်ဢၼ်ၼႆႉ တႆးႁဝ်းၶႃႈၼႆႉ ၵမ်ႈပႃႈၼမ်ၼမ်ၼႆႉ ဢမ်ႇမီးႁူင်းႁဵၼ်းၸၼ်ႉငဝ်ႈ တေႃႇထိုင်ၸၼ်ႉၸွမ်ၶႃႈၼႃႇၼေႃႈ။ ယဝ်ႉၵေႃႈ မီးၵေႃႈ သမ်ႉပူၵ်းပွင်ႁူင်းႁဵၼ်းလဵၵ်ႉ ႁူင်းႁဵၼ်းဢွၼ်ႇ ယဝ်ႉၵေႃႈ ႁဵတ်းၸုမ်းၽႂ်ၸုမ်းမၼ်း ၸုမ်းၼႆႉၸွႆႈၸုမ်းၼႆႉ ၸုမ်းၼၼ်ႉႁဵတ်းပၼ် ၵေႃႇတင်ႈပၼ် ၸိူင်ႉၼၼ်ၸိူင်ႉၼႆ ၼႆၵူၺ်းၶႃႈၼႃႇၼေႃႈ။ ၵူႈၸုၵူႈမူႇၵူႈၸုမ်းၼၼ်ႉ ပႆႇမႃးပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ မႃးႁူမ်ႈႁွမ်းၵၼ်သေလႄႈ ပူၵ်းပွင်ႁႂ်ႈမၼ်းပေႃးပဵၼ်ႁူင်းႁဵၼ်းယႂ်ႇ ႁူင်းႁဵၼ်းလူင် ပဵၼ်ၸိုဝ်ႈသဵင်တွၼ်ႈတႃႇမိူင်းတႆးႁဝ်းၶႃႈ ၼၼ်ႉၼႆ ပႆႇမီးၶႃႈၼႃႇၼေႃႈ။ ပႆႇႁၼ်ၽႂ်ၶႃႈၼႃႇၼေႃႈ။ ပႆႇႁၼ်ၸုမ်းလႂ်သေ ဢွၼ်ႁူဝ်ထူဝ်းၼႃႈသေ ႁဵတ်းသၢင်ႈၶိုၼ်ႈမႃးၶႃႈၼႃႇၼေႃႈ။ ဢၼ်ၼႆႉၵေႃႈ တေထုၵ်ႇမႅၼ်ႈယူႇၼႆၶႃႈဢေႃႈ။ ပေႃးမိူဝ်ႈလဵဝ်တႄႉ ပႆႇလၢင်ႉလႆႈမူတ်းဢၼ်ၵွၼ်ႇၶႃႈ။ တႆးႁဝ်းၶႃႈ ၵမ်ႈၽွင်ႈၵေႃႈ တိုၵ်ႉႁဵၼ်းလိၵ်ႈတႆး လၢတ်ႈၵႂၢမ်းတႆး သွၼ်လိၵ်ႈတႆးယူႇၶႃႈၼေႃႈ။ ၵူၺ်းၵႃႈ ၵမ်ႈပႃႈၼမ်ၼမ်တႄႉ ၶႂ်ႈပဵၼ်လိၵ်ႈမၢၼ်ႈ ၵႂၢမ်းမၢၼ်ႈၵႂႃႇပႅတ်ႈၵမ်ႈၼမ်ယဝ်ႉၶႃႈၼေႃႈ မိူင်းတႆးႁဝ်းၶႃႈၼႃႇၼေႃႈ။ ၶႃႈယိင်းတႄႉ တေလၢတ်ႈသိုဝ်ႈသိုဝ်ႈၶႃႈၼႃႇ။ ၵႂၢမ်းမၢၼ်ႈတႄႉ ဢမ်ႇႁူႉဢူၺ်းၶေႃၶႃႈ။ ၶႃႈယိင်းတႄႉ မေႃၵႂၢမ်းတႆးဢေႃႈ မေႃၵႂၢမ်းတႆး မေႃလိၵ်ႈတႆးၶႃႈၼေႃႈ။ ဢၼ်ၼႆႉၵေႃႈ ယႃႇပေဝႃႈ တႆးႁဝ်းၼႆႉ ဢမ်ႇႁူႉၵႂၢမ်းပိူၼ်ႈ ဢမ်ႇမေႃလိၵ်ႈပိူၼ်ႈ ဢမ်ႇတၢင်းႁူႉ ဢမ်ႇတဵမ်ထူၼ်ႈလႄႈ ဢမ်ႇႁဵတ်းလႆႈၵၢၼ်ဝၢၼ်ႈမိူင်းၼႆ ဢမ်ႇၸႂ်ႈၶႃႈ။ တႆးၵူႈၵေႃႉ မီးသုၼ်ႇလႆႈသုၼ်ႇပဵၼ်၊ တႆးၵူႈၵေႃႉ မီးသုၼ်ႇလႆႈသုၼ်ႇႁဵတ်း။ ပီႈၼွင်ႉတႆးၵူႈၵေႃႉ ၸၢဝ်းၶိူဝ်းၼႂ်းမိူင်းတႆး ၼႂ်းမိူင်းၸိုင်ႈတႆး တင်းမူတ်းတင်းသဵင်ႈ ႁဝ်းၶႃႈ မီးသုၼ်ႇႁဵတ်းလႆႈ မီးသုၼ်ႇပူၵ်းပွင်လႆႈ ဝၢၼ်ႈမိူင်းၸိူဝ်ႉၶိူဝ်းၸဝ်ႈၵဝ်ႇ။ ႁဝ်းၶႃႈႁဵတ်းလႆႈ ဝၢၼ်ႈမိူင်းႁင်းတႆးႁဝ်းၶႃႈ ႁႂ်ႈႁိူင်းပိူင်းသႂ်မႃးလႆႈ။ ဢမ်ႇၸႂ်ႈလႄႈဝႃႈ ႁဝ်းၶႃႈမေႃလိၵ်ႈတႆးၵူၺ်း မၼ်းပႆႇပေႉတူဝ်ၼႆ ပႆႇၸႂ်ႈၶႃႈ။ တႆးႁဝ်းၶႃႈၼႆႉ ပေႃးမေႃလိၵ်ႈတႆးၵေႃႈ ပေႉတူဝ်ဝႃႈ ၵၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ ႁဝ်းၶႃႈ လၢတ်ႈသိုဝ်ႈသိုဝ်ႈၶႃႈၼႃႇ၊ ၵၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ ႁဝ်းၶႃႈဢဝ်လိၵ်ႈတႆးပဵၼ်ယႂ်ႇ။ ယွၼ်ႉပိူဝ်ႈသင်ဢႃႈၼႆ ႁဝ်းၶႃႈပဵၼ်တႆးၼႃႇ ႁဝ်းၶႃႈဢဝ်လိၵ်ႈတႆးၵႂၢမ်းတႆးပဵၼ်ယႂ်ႇၶႃႈ။ ပေႃးၶႃႈ ၵုမ်ႇဢဝ်လိၵ်ႈပိူၼ်ႈၵႂၢမ်းပိူၼ်ႈပဵၼ်ယႂ်ႇၼႆ တႆးႁဝ်းၶႃႈၼႆႉ တေၵႂႃႇမီးတီႈလႂ်ဢေႃႈၶႃႈ။ ၸိုဝ်ႈသဵင်တႆးဢၼ်ဝႃႈၼၼ်ႉ တေၵႂႃႇဢဝ်တီႈလႂ်သေ ၵေႃႈမႃးႁဵတ်းသႂ်ႇၸိုဝ်ႈဝႃႈတႆးၼႆၶႃႈၼေႃႈ။ ဢမ်ႇၸႂ်ႈတႆးဢေႃႈၶႃႈ။ ပေႃးႁဝ်းၶႃႈၵုမ်ႇဢဝ်လိၵ်ႈပိူၼ်ႈၵႂၢမ်းပိူၼ်ႈပဵၼ်ယႂ်ႇၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈပွင်ႇၸႂ်ၶႃႈ။ ၵူႈၵေႃႉမီးသုၼ်ႇလႆႈသုၼ်ႇပဵၼ် ၵူႈၵေႃႉမီးသုၼ်ႇလႆႈသုၼ်ႇႁဵတ်းၶႃႈ။ ၵူႈၸၢဝ်းၶိူဝ်း ပေႃးဝႃႈမေႃလိၵ်ႈတႆး ႁူႉၵႂၢမ်းတႆး တီႈၼႂ်းမိူင်းၸိုင်ႈတႆးၼၼ်ႉ ႁဵတ်းလႆႈၵူႈၵေႃႉၶႃႈ။ ႁဵတ်းလႆႈၵူႈၵေႃႉ ႁဵတ်းလႆႈၵူႈၵေႃႉၶႃႈ။ တွၼ်ႈတႃႇၵၢၼ်ဝၢၼ်ႈမိူင်း ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼၼ်ႉ ပူၵ်းပွင်လႆႈၵူႈၵေႃႉၶႃႈ။ ဢၼ်ၼႆႉ ၶႂ်ႈမွၵ်ႇလၢတ်ႈၼႄ ႁႂ်ႈတိုၵ်းသူၼ်းပၼ်ပီႈၼွင်ႉတႆးႁဝ်းၶႃႈ။ ယႃႇပေၵုမ်ႇဝႃႈ ႁဝ်းမေႃလိၵ်ႈ ႁဝ်းမီးၸၼ်ႉထၢၼ်ႈ ႁဝ်းမီးၸၼ်ႉသုင်ၸိူင်ႉၼင်ႇပိူၼ်ႈၼႃႇၼႆ ႁဝ်းႁဵတ်းလႆႈၼႆၼႆႉ ယႃႇပေႁႂ်ႈလႆႈပဵၼ်ၶႃႈ။ ၶႃႈယိင်းၵေႃႈမေႃၶႃႈ လိၵ်ႈမၢၼ်ႈၵႂၢမ်းမၢၼ်ႈ လိၵ်ႈပိူၼ်ႈၵႂၢမ်းပိူၼ်ႈ ၶႃႈယိင်းၵေႃႈမေႃ ၶႃႈယိင်းမေႃလိၵ်ႈတႆးၵႂၢမ်းတႆးၶႃႈၼႃႇ။ တေလၢတ်ႈသိုဝ်ႈသိုဝ်ႈ လိၵ်ႈတႆးၵႂၢမ်းတႆးႁေၵေႃႈ တေလႆႈမေႃလိၵ်ႈဢေႃႈ လိၵ်ႈပိူၼ်ႈၼွၵ်ႈမိူင်း ဢိတ်းဢွတ်းၼႆၶႃႈၼေႃႈ။ ဢိတ်းဢွတ်းသေလႄႈ ၸင်ႇၵွႆႈလဵပ်ႈႁဵၼ်းႁႃတၢင်းႁူႉၽၢႆႇၼွၵ်ႈမၼ်းမႃးထႅင်ႈသေလႄႈ လႆႈမႃးတိုၵ်းသူၼ်းထိုင်ပီႈၼွင်ႉတႆးႁဝ်းၶႃႈ ႁႂ်ႈႁူႉပွင်ႇၵၼ်ၼႆၶႃႈၼေႃႈ။ ႁႂ်ႈပွင်ႇၸႂ်ၼိူဝ်ၵၢၼ်ၸိူဝ်ႉၶိူဝ်းၼႃႇ ၼိူဝ်ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၵႂႃႇၼႆၶႃႈဢေႃႈ။ တိုၵ်းသူၼ်းတႆး ယႃႇပေႁႂ်ႈတႆးယၢၼ်မိူင်း လီၶႃႈ။ ထႆးၼႆႉ တႆးႁဝ်းမႃးယူႇ မီးၶိုင်ႈထႆးယဝ်ႉၶႃႈ ၼႆၶႃႈ။ ဢေႃႈၶႃႈ ပၢင်ႇလၢႆႇၵေႃႉၸၢႆးႁၵ်ႉ ဢၼ်ၼႆႉ ပၼ်တၢင်းႁၼ်ထိုင်မႃးၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ ဢၼ်ပဵၼ်ႁဝ်းဢႃႈ ပဵၼ်ယၢၼ်ႁိူၼ်းယၢၼ်ယေးမႃးယူႇမိူင်းထႆးၼႆႉၵေႃႈ မီးၼမ်ယူႇ။ ၵူၺ်းၵႃႈ မိူင်းတႆးႁဝ်းၶႃႈၵေႃႈ တိုၵ်ႉၼမ်ယူႇၶႃႈၼေႃႈ တိုၵ်ႉမီးယူႇၼႆၶႃႈ။ ၵူၺ်းၵႃႈဝႃႈ ႁဝ်းၶႃႈႁႂ်ႈႁၢမ်ႈဢမ်ႇလႆႈၶႃႈ။ မၼ်းယူႇတီႈႁူဝ်ၸႂ်ၵူၼ်းမိူင်းတႆးႁဝ်းၶႃႈ ႁူႉၵုင်ႇမုၼ်ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ၵႃႈႁိုဝ် ၵႃႈၶၼ်ၽႅၼ်ႇလိၼ်ၸိုင်ႈတႆးလႄႈ ၵႃႈၶၼ်တီႈယူႇတၼ်းသဝ်း ႁဝ်းၶႃႈမေႃဝႆႉၵႃႈၶၼ်ၼမ်ႉလိၼ်ႁိၼ်ၽႃဝၢၼ်ႈမိူင်း တီႈၵိူတ်ႇပဵၼ်ၼၼ်ႉ ၼမ်လႆႈၵႃႈႁိုဝ်ၼႆၶႃႈဢေႃႈ။ ဢၼ်ၼႆႉ ႁဝ်းၶႃႈတေႁႄႉႁၢမ်ႈၼႆၵေႃႈ ဢမ်ႇလႆႈၶႃႈ။ ႁဝ်းၶႃႈဢမ်ႇမီးပၵ်းပိူင်တႃႇတေႁႄႉႁၢမ်ႈၶႃႈၼႃႇ။ ၵူၺ်းၵႃႈ မၼ်းယူႇတီႈၸႂ်ၵူၼ်းမိူင်းတႆး ယူႇတီႈႁူဝ်ၸႂ်ၵူၼ်းမိူင်းတႆးႁဝ်းၶႃႈၵူႈၵေႃႉ ဢၼ်ယူႇတီႈၼႂ်းဢွၵ်းဢေႃလႄႈ ပၢႆးဝူၼ်ႉၸဝ်ႈၵဝ်ႇၼၼ်ႉၼႆၶႃႈၼေႃႈ။ မၼ်းယူႇတီႈၼၼ်ႈၼႃႇၶႃႈ။ ပေႃးဝႃႈတႆးႁဝ်းၶႃႈၼႆႉ ၶႂ်ႈတိုၵ်းသူၼ်း ယႃႇပေႁႂ်ႈဢွၵ်ႇဝၢၼ်ႈဢွၵ်ႇမိူင်းၼႆၵေႃႈလႆႈဢေႃႈ။ ၶႃႈယိင်းတိုၵ်းသူၼ်းလႆႈယူႇ ၵူၺ်းၵႃႈႁဝ်းၶႃႈၵႂႃႇႁႄႉႁၢမ်ႈဝႃႈ ယႃႇပေမႃးၼႆၼႆႉ ဢမ်ႇလႆႈၶႃႈ။ ယႃႇပေၵႂႃႇၼႆၼႆႉ ဢမ်ႇလႆႈၶႃႈ။ ယႃႇပေၵႂႃႇၼႂ်းမိူင်းထႆး ယႃႇပေၵႂႃႇၼွၵ်ႈမိူင်းတီႈတီႈလႃႈၼႆၼႆႉ ႁဝ်းၶႃႈႁႄႉႁၢမ်ႈဢမ်ႇလႆႈၶႃႈ။ ၼၼ်ႉမၼ်းယူႇတီႈႁူဝ်ၸႂ်ၵူၼ်းၶႃႈ၊ မၼ်းယူႇတီႈပၢႆးဝူၼ်ႉၶွင်ၵူၼ်း။ ၵူၺ်းၵႃႈဝႃႈ တီႈတႄႉမၼ်း ပေႃးၶဝ်ႁူႉၵုင်ႇမုၼ်ၽႅၼ်ႇလိၼ်ၸိုင်ႈတႆးၼႆၼႆႉ ၶဝ်ဢမ်ႇဢွၵ်ႇယၢၼ်ၽႅၼ်ႇ ၶဝ်ဢမ်ႇဢွၵ်ႇယၢၼ်ႁိူၼ်းယၢၼ်ယေး ၶဝ်ဢမ်ႇဢွၵ်ႇယၢၼ်ၽၢတ်ႇယၢၼ်မေး ပီႈၼွင်ႉၸိူဝ်ႉၶိူဝ်းလႄႈ လုၵ်ႈမေးၶွင်ၶဝ်ၼႆၶႃႈၼေႃႈ။ ၵူၺ်းၵႃႈ မၢင်ၸိူဝ်းမၢင်လွင်ႈ မၢင်ၸိူဝ်းၼၼ်ႉ မၼ်းတေဢမ်ႇၸႂ်ႈလႄႈဝႃႈ ၶဝ်မီးၸႂ်ၸေႇတၼႃႇသေလႄႈ ၶႂ်ႈဢွၵ်ႇယၢၼ်ႁိူၼ်းယၢၼ်ယေး ဢမ်ႇၸႂ်ႈ၊ ၶဝ်မီးဝႃႇသၼႃႇသေလႄႈ ဢွၵ်ႇယၢၼ်ႁိူၼ်းယၢၼ်ယေး ဢမ်ႇၸႂ်ႈၶႃႈ။ မၼ်းတေမီးတိုဝ်ႉတၢင်းသေလွင်ႈလွင်ႈ မၼ်းတေမီးလွင်ႈသုၵ်ႉသၵ်ႉသေလွင်ႈလွင်ႈသေလႄႈ မီးလွင်ႈသုၵ်ႉသၵ်ႉသေလွင်ႈလွင်ႈ တီႈၼႂ်းၼႃႈႁိူၼ်းၶွင်ၶဝ် ဢမ်ႇၼၼ်ၵေႃႈ တီႈၼႂ်းမိူင်းၶွင်ၶဝ် ၼႂ်းမိူင်းၸိုင်ႈတႆးၶွင်ၶဝ်ၼၼ်ႉသေလႄႈ ဢွၵ်ႇယၢၼ်ႁိူၼ်းၼၼ်ႉယဝ်ႉၼႆၶႃႈ။ ဢၼ်ၼႆႉၶႃႈ ယိင်းပွင်ႇၸႂ်ယူႇၶႃႈၼေႃႈ။ ၵူၺ်းၵႃႈ ၵူၼ်းမိူင်းတႆးႁဝ်းၶႃႈ ၵူႈၵေႃႉၶႃႈၼေႃႈ သင်ဝႃႈပဵၼ်လႆႈၼႆ မိူဝ်ႈလဵဝ်ၼႆႉ ႁဝ်းၶႃႈယူႇၼႂ်းမိူင်းႁဝ်းၶႃႈသေ တိုၵ်းတေႃးဢဝ်ၶိုၼ်းဝၢၼ်ႈမိူင်းႁဝ်းၶႃႈၵေႃႈလႆႈ ယႃႇပေလႆႈယၢၼ်ႁိူၼ်းယၢၼ်ယေးသေ ၽၢတ်ႇဝၢၼ်ႈမိူင်းႁဝ်းၶႃႈသေ ဢွၵ်ႇၵႂႃႇယူႇတီႈတၢင်းၵႆတိၵ်းတိၵ်း။ ပေႃးဝႃႈႁဝ်းၶႃႈယူႇတီႈတၢင်းၵႆတိၵ်းတိၵ်းၵေႃႈ ႁဝ်းၶႃႈဢွၵ်ႇယူႇဝၢၼ်ႈၼွၵ်ႈဝၢၼ်ႈၼွၵ်ႈမိူင်းတိၵ်းတိၵ်းၵေႃႈ မိူင်းတႆးႁဝ်းၶႃႈၼႆႉ ပိူၼ်ႈတေႁိမ်ဢဝ်တိၵ်းတိၵ်း ပိူၼ်ႈတေၸူၼ်ဢဝ်တိၵ်းတိၵ်းဢေႃႈၶႃႈ။ ၽႅၼ်ႇလိၼ်ႁဝ်းၶႃႈၼၼ်ႉၵေႃႈ ပိူၼ်ႈတေထႅၵ်ႇဢဝ်တိၵ်းတိၵ်း ၵမ်းဢိတ်းၵမ်းဢိတ်းဢေႃႈၶႃႈၼႃႇ။ မၢၼ်ႈၶဝ်ၼႆႉ မႃးထႅၵ်ႇဢဝ်ၼႂ်းၽႅၼ်ႇလိၼ် ၼႂ်းမိူင်းၵေးသီးၼႆႉ မၼ်းတႅၵ်ႇၵႂႃႇၼမ်ၶႃႈၼႃႇ။ ၼႂ်းမိူင်းၵေးသီးဝႆႉၵွၼ်ႇၶႃႈလႃႈ။ ၶဝ်ဢဝ်ၵႂႃႇႁဵတ်းတီႈလိၼ်ၼႃႈတပ်ႉဝႃႈ ၸိူင်ႉၼၼ်ၸိူင်ႉၼႆၼႆႉ ၼမ်ၼႃႇဢေႃႈ ၼမ်ဢေႃႈၶႃႈ ၼမ်ဢေႃႈၶႃႈၼႃႇ။ ယႃႇဝႃႈတေဝႃႈတင်းမိူင်းၶႃႈလႃႈ ၼႂ်းဝဵင်းဢွၼ်ႇ ၼႂ်းဝဵင်းၵေႃႈ ၵေႃႈယင်းပဵၼ်ဢေႃႈ။ ၼႂ်းဝဵင်းၵေးသီးၵေႃႈမီးၶႃႈၼႃႇ။ မၢၼ်ႈၶဝ်ၼႆႉ မႃးၸႅၵ်ႇၽႄဢဝ် မႃးၸႅၵ်ႇဢဝ်ၽႅၼ်ႇလိၼ်ႁဝ်းၶႃႈ ၵႂႃႇၼမ်ၼႃႇၶႃႈ။ ၵူၺ်းၵႃႈ သင်ဝႃႈၶႂ်ႈဢွၵ်ႇယၢၼ်ႁိူၼ်းယၢၼ်ယေး တွၼ်ႈတႃႇပၢႆးမၢၵ်ႈမီးဢၼ်ၼႆႉၼႆႉ ဢမ်ႇပဵၼ်သင်ၶႃႈ။ ယၢၼ်ႁိူၼ်းယၢၼ်ယေးလႆႈ ၵူၺ်းၵႃႈ ယႃႇပေပႅတ်ႈ ပိုၼ်ႉပႅတ်ႈၽႅၼ်ႇလိၼ်ၸဝ်ႈၵဝ်ႇ၊ ယႃႇပေပိုၼ်ႉပႅတ်ႈ ပဵၼ်တီႈၽုၵ်ႇသွမ်ႈ တီႈယူႇသၢင်ႈၵိၼ်သဝ်းၸဝ်ႈၵဝ်ႇၼႆႉၶႃႈၼေႃႈ။ မီးငိုၼ်းၵႃႈႁိုဝ်ၵေႃႈ ႁႂ်ႈသိုဝ်ႉၶိုၼ်း သိုဝ်ႉဝႆႉၶိုၼ်း တီႈလိၼ်ၸဝ်ႈၵဝ်ႇ ဢဝ်ဝႆႉၶိုၼ်း တီႈလိၼ်ၸဝ်ႈၵဝ်ႇ။ ယဝ်ႉၵေႃႈ သင်ဝႃႈမီးပီႈၼွင်ႉၼႆၵေႃႈ ႁႂ်ႈပီႈၼွင်ႉပၵ်းမၼ်ႈယူႇဝႆႉသေလႄႈ ဢဝ်ထိင်းသိမ်းဝႆႉပၼ်ၼႆၶႃႈၼေႃႈ။ ႁဝ်းၶႃႈ ပေႃးဝႃႈၵမ်ႈပႃႈၼမ်ၼမ်ၼႆႉ မၢင်ၵေႃႉၵေႃႈ မၢင်ၸိူဝ်းၵေႃႈ ယၢၼ်ဢွၵ်ႇႁိူၼ်းယၢၼ်ယေး ယွၼ်ႉပိူဝ်ႈပၢႆးမၢၵ်ႈမီးၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ပွင်ႇၸႂ်ယူႇၶႃႈ။ သင်ဝႃႈ ယွၼ်ႉပိူဝ်ႈပၢႆးမၢၵ်ႈမီးၼႆၵေႃႈ ဢမ်ႇပဵၼ်သင်ၶႃႈ။ ၶႃႈ ပီႈၼွင်ႉႁဝ်းၶႃႈ ႁႂ်ႈၵူၼ်းၼႂ်းမိူင်းၸိုင်ႈတႆးၶႃႈၼေႃႈ ပဵၼ်ပီႈၼွင်ႉၵၼ်ၼၼ်ႉ ယူႇႁိမ်းၵိၼ်ၸမ်ၵၼ်ၵေႃႈလီ ႁႂ်ႈၵဵပ်းသိမ်းဝႆႉၽႅၼ်ႇလိၼ် ဢၼ်ပီႈၼွင်ႉတႆးႁဝ်းၶႃႈ ဢၼ်ပီႈၼွင်ႉတႆးႁဝ်းၶႃႈ ယၢၼ်ဢွၵ်ႇႁိူၼ်းယၢၼ်ယေးသေလႄႈ လႆႈမႃးႁဵတ်းသၢင်ႈတႃႇပၢႆးမၢၵ်ႈမီးၸဝ်ႈၵဝ်ႇၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶၢဝ်းယၢမ်းမူတ်းၵႂႃႇယဝ်ႉၼေႃႈ လၢတ်ႈၵႂႃႇၵေႃႈၼမ်ယဝ်ႉၼႆၶႃႈ။ သင်ဝႃႈမီးၶေႃႈထၢမ်သင်ဝႆႉၼႆၵေႃႈ ၶႃႈထၢမ်ဝႆႉ တၢင်းလွင်ႈတၢင်းႁၼ်ထိုင်ၼႆၶႃႈၼေႃႈ။ ၸင်ႇၵွႆႈဢွၵ်ႇမႃးပၼ်တၢင်းႁူႉတၢင်းႁၼ်လႄႈ တိုၵ်းသူၼ်းထိုင်ပီႈၼွင်ႉတႆးႁဝ်းၶႃႈ ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶိုၼ်ႈမႃးၼႆၶႃႈၼေႃႈ။ ႁႂ်ႈပီႈၼွင်ႉတႆးႁဝ်းၶႃႈ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇသေလႄႈ ႁူႉပွင်ႇၸႂ်ၼိူဝ်ၵၢၼ်ၸိူဝ်ႉၸၢတ်ႈ ႁၵ်ႉၼိူဝ်ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ ႁၵ်ႉၽႅၼ်ႇလိၼ်ၸိုင်ႈတႆးႁဝ်းၶႃႈသေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ ယူႇတီႈလႂ်သေဢမ်ႇဝႃႈ ႁူႉၵုင်ႇမုၼ်ၽႅၼ်ႇလိၼ်ဝၢၼ်ႈၵိူတ်ႇမိူင်းၼွၼ်းၸဝ်ႈၵဝ်ႇၶိုၼ်းသေ လဵပ်ႈႁဵၼ်းပိုၼ်းၸဝ်ႈၵဝ်ႇသေလႄႈ တိုၵ်းဢဝ်ၶိုၼ်းမိူင်းတႆးႁဝ်းၶႃႈ လွတ်ႈလႅဝ်းသဝ်းၶေႃႁႂ်ႈလႆႈ ႁႂ်ႈမေႃထတ်းသၢင်ဝႃႈ ၵူၼ်းလူင်တႆးႁဝ်းၶႃႈ ဢၼ်ဢွၼ်ႁူဝ်ၼမ်းၼႃႈ ဢွၼ်ႁူဝ်ထူဝ်းၼႃႈႁဝ်းၶႃႈ ယူႇယၢမ်းမိူဝ်ႈလဵဝ်ၼႆႉ ပဵၼ်ၸိူင်ႉႁိုဝ် ၶဝ်ႁဵတ်းသၢင်ႈၸိူင်ႉႁိုဝ်လႄႈ ဝၢၼ်ႈမိူင်းတႆးႁဝ်းၶႃႈ ဢမ်ႇၶိုပ်ႈၼႃႈ ဢမ်ႇၶိုၼ်ႈယႂ်ႇမႂ်ႇသုင်ၶိုၼ်ႈမႃးၼႆၶႃႈၼေႃႈ။ ဢၼ်ၼႆႉၵေႃႈၶႃႈ ပီႈၼွင်ႉတႆးႁဝ်းၶႃႈ တိုၵ်းသူၼ်းထိုင်ပီႈၼွင်ႉတႆးႁဝ်းၶႃႈ ပႃးၵူႈမူႇၵူႈၸုမ်းၵူႈၸၢဝ်းၶိူဝ်းၶႃႈ ႁႂ်ႈၵူၼ်းၼႂ်းမိူင်းတႆး ၵူၼ်းၼႂ်းမိူင်းၸိုင်ႈတႆး တင်းမူတ်းတင်းသဵင်ႈၶႃႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁူမ်ႈႁွမ်းၵၼ် ႁႂ်ႈမီးလူင်ပွင်ၸိုင်ႈ ႁႂ်ႈမီးၽူႈတႅၼ်းၵူၼ်းမိူင်း တူဝ်တႅၼ်းၵူၼ်းမိူင်းၶိုၼ်ႈမႃးသေလႄႈ ႁႂ်ႈၵူၼ်းၼႂ်းမိူင်းၵမ်ႇၽႃႇၼႆႉ ပေႃးႁူႉဝႃႈ ႁဝ်းၶႃႈၵေႃႈမီးဝၢၼ်ႈမီးမိူင်း ဢမ်ႇၸႂ်ႈလႄႈယူႇတႂ်ႈဢမ်းၼၢတ်ႈၶွင်မၢၼ်ႈယူႇ မိူၼ်ၼင်ႇမိူဝ်ႈလဵဝ်ၼႆႉၼႆၶႃႈဢေႃႈ။ ပေႃးဝႃႈ ႁဝ်းၶႃႈမီးတူဝ်တႅၼ်းၵူၼ်းမိူင်းၶိုၼ်ႈမႃးၼႆႉ ႁဝ်းၶႃႈဢမ်ႇလႆႈယၢပ်ႇၸႂ်သင်ဢေႃႈၶႃႈ။ ႁဝ်းၶႃႈမီးတူဝ်တႅၼ်းၵူၼ်းမိူင်းၶိုၼ်ႈမႃး မီးလူင်ပွင်ၸိုင်ႈၶိုၼ်ႈမႃးၼႆႉ မိူင်းတႆးႁဝ်းၶႃႈၵေႃႈ လွတ်ႈလႅဝ်းသဝ်းၶေႃယဝ်ႉၶႃႈ။ ထိုင်ဝႃႈမၢၼ်ႈဢမ်ႇမၵ်းမၼ်ႈပၼ်ႁဝ်းၶႃႈၵေႃႈ ႁဝ်းၶႃႈမၵ်းမၼ်ႈဢဝ်ႁင်းၵူၺ်းႁဝ်းၶႃႈၵေႃႈလႆႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈပႆႇမီးလူင်ပွင်ၸိုင်ႈ ပႆႇမီးတူဝ်တႅၼ်းၵူၼ်းမိူင်းၶိုၼ်ႈမႃးလႄႈ ႁဝ်းၶႃႈဢမ်ႇၸၢင်ႈမၵ်းမၼ်ႈဝႃႈ မိူင်းတႆးၼႆႉပဵၼ်မိူင်းတႆးႁဝ်းၶႃႈတႄႉတႄႉၼႆ ဢၼ်ၼႆႉပႆႇၸႂ်ႈၶႃႈၼေႃႈ ပႆႇမၵ်းမၼ်ႈလႆႈၼႆၶႃႈ။ ၵူၺ်းၵႃႈ ၼင်ႇႁိုဝ်မၼ်းတေမၵ်းမၼ်ႈလႆႈၼၼ်ႉၼႆ ပီႈၼွင်ႉတႆးႁဝ်းၶႃႈၵေႃႈ ၶႃႈႁႂ်ႈ တိုၵ်းသူၼ်းထိုင်ပီႈၼွင်ႉတႆးႁဝ်းၶႃႈၵူႈၵေႃႉ ဢမ်ႇဝႃႈၼုမ်ႇႁၢႆးၸၢႆးယိင်းႁဝ်းၶႃႈ သၢမ်ပၢၼ်ၸဵတ်းသႅၼ်း ႁႂ်ႈႁူႉလဵပ်ႈႁဵၼ်းၶိုၼ်းပိုၼ်းၸဝ်ႈၵဝ်ႇ ႁႄႉႁဵတ်းၵၢၼ်တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းသေလႄႈ ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶိုၼ်ႈမႃး ပူၵ်းပွင်ဝၢၼ်ႈမိူင်းႁဝ်းၶႃႈ ႁႂ်ႈႁိူင်းပိူင်းသႂ်ၶိုၼ်ႈမႃးသေ ၶိုၼ်ႈယႂ်ႇမႂ်ႇသုင်သေလႄႈ ၸုင်ၸၼ်ဢဝ်ႁဝ်းၶႃႈ ဢွတ်ႇလွတ်ႈ ပူၼ်ႉလွတ်ႈလႆႈ လွင်ႈၶီႈၼဵၵ်းတဵၵ်းတဵင် ဢၼ်မၢၼ်ႈႁဵတ်းႁၢႆႉႁဝ်းၶႃႈယူႇမိူဝ်ႈလဵဝ်ၼၼ်ႉ ၵူႈၸၢဝ်းၶိူဝ်းၼႂ်းမိူင်းၸိုင်ႈတႆးၼႆၶႃႈဢေႃႈၼေႃႈ။ ဢမ်ႇဝႃႈၼွၵ်ႈမိူင်းၼႂ်းမိူင်း တင်းမူတ်းတင်းသဵင်ႈၶႃႈၼေႃႈ။ ၶေႃႈၵႂၢမ်းဢၼ်ၽၢၵ်ႇထိုင်ပီႈၼွင်ႉတႆးႁဝ်းၶႃႈၵေႃႈ မီးၸိူင်ႉၼင်ႇၼႆၼႆၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈၵိုတ်းလိုဝ်ႈၵၼ်ၵႃႈၼႆႉၵူၺ်းၶႃႈၼေႃႈ။ ၶၢဝ်းယၢမ်းၵေႃႈ ပူၼ်ႉလိူဝ်ၵႂႃႇယဝ်ႉမွၵ်ႈ 5 ၼႃးထီး 6 ၼႃးထီးၼႆၶႃႈၼေႃႈ။ 5 မိၼိတ်ႉ 6 မိၼိတ်ႉၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၵိုတ်းလိုဝ်ႈၵႃႈၼႆႉၵူၺ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၶႃႈၼေႃႈ။